ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ၊ လိူၼ် 10 မိူင်း ၶိုၼ်ႈမႃးဝႃႈလႆႈယူႇ 3 ၶမ်ႈ၊ ပီၶရိတ်ႉ ဝၼ်းထီႉ 28 လိူၼ်ၸူႇလၢႆႇ ပီ 2025 ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈမႃးထိုင် ၶမ်ႈၶိုၼ်းဝၼ်းထူၼ်ႈ 9 တီႈဢၼ်ႁဝ်းဢွၼ်ၵၼ် သိုပ်ႇယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ လႄႈ ႁဝ်းပေႃးတေလႆႈၵၢၵ်ႇသေႃး တေလႆႈၽုၺ်ႇၶဝ်ႈလႆႈၼၼ်ႉၼႆၵေႃႈ ၸၢင်ႈမႃးလွႆးလွႆး ၼမ်ၵေႃႈၵႄႇ ႁဝ်းၵေႃႈတေႁူႉလႄႈ ပွင်ႇၸႅင်ႈလႅင်းၸႂ်မႃးၽွင်ႈ။ ပဵၼ်တွၼ်ႈၵၢၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၶၢဝ်းယၢမ်း 6 မူင်း တေႃႇထိုင် 8 မူင်း ပၢႆးၶမ်ႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ။ လႄႈၵေႃႈ ပိူဝ်ႈၼၼ်ၼႆ မိူဝ်ႈၼႆႉၵေႃႈ တူၵ်းလိုၼ်းၵႂႃႇဢိတ်းၼိုင်ႈ ပိူဝ်ႈ တိုၵ်ႉဢတ်းႁဵတ်းတြႃး ဢၼ်တီႈလႆႈႁေႃးဝႆႉမႃး ၵူႈတီႈၵူႈတၢင်း ၼႂ်းဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ်ႁဝ်းဢေႃႈ။ ဢဝ်တင်ႈတႄႇပီ 2016 တင်ႈတႄႇ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ 2016၊ 2017၊ 18၊ 19 ယဝ်ႉၵေႃႈ 2020 တေႃႇထိုင် 2025 တီႈမိူင်းတႆးပွတ်းၸၢၼ်း တီႈထမ်ႈပွင်ႇၼႃးယိူင်း ဢၼ်ၼႆႉၵေႃႈ တင်းမူတ်း တင်းပိုၵ်းတင်းသဵင်ႈ ၼႂ်းၶၢဝ်းတၢင်း 2016 တေႃႇထိုင် 2025 ၼႆႉၼႆၵေႃႈ လႆႈႁုပ်ႈႁူဝ်တြႃးမၼ်း မီးယူႇ 458 ပုၵ်ႈ၊ ၼိုင်ႈပုၵ်ႈၵေႃႈ မၼ်းၸမ် 1 ၸူဝ်ႈမူင်း ၸူဝ်ႈမူင်း တီႈလႆႈႁေႃးဝႆႉ။ ယဝ်ႉၵေႃႈ ဢၼ်ယင်းပႆႇလႆႈသႂ်ႇတိူဝ်ႉၵေႃႈ ၶိုဝ်းတင်းတီႈၵၢတ်ႇၵူႇ တီႈဢၼ်ပိုတ်ႇပၢင်တြႃးၵမ်းၼႆႉ ပွၵ်ႈထူၼ်ႈ 25 ၼႆႉ ယဝ်ႉၵေႃႈ တီႈၸဵင်းတုင်ၵေႃႈ ပႆႇလႆႈသႂ်ႇတိူဝ်ႉ၊ ဢၼ်ႁဝ်းႁေႃးယူႇမိူဝ်ႈလဵဝ်ၼႆႉၵေႃႈ ပႆႇလႆႈသႂ်ႇတိူဝ်ႉ။ ဢၼ်ၼႆႉၵေႃႈ မၢင်ၵေႃႉ တၵ်ႉၵႃႇႁဝ်းၶဝ် ၶႂ်ႈလႆႈၼႆၵေႃႈ ၵွပ်ႈပိူဝ်ႈ မႅမ်ႇၵေႃႈ ၵႃႈႁႃမႃးထိုင်ဝၼ်းၼႆႉၼႆႉ ၼႅတ်ႈႁဵတ်းဢဝ်သႂ်ႇဝႆႉၼႂ်းမႅမ်ႇ ၵွပ်ႈပိူဝ်ႈမၼ်းၸႂ်ႉၶၢဝ်းယၢမ်း 15 မိၼိတ်ႉ သၢဝ်း ၸိူင်ႉၼႆ မၼ်းၸင်ႇတေၶဝ်ႈသဵင်။ ၵိၵ်ႉမၼ်းၵေႃႈ ပဵၼ် 30 ပၢႆ မၼ်းၸင်ႇတေၶဝ်ႈ မၼ်းၸင်ႇတေတဵမ်ထိုင်သဵင်။ ၵွပ်ႈပိူဝ်ႈၼၼ်ၼႆႉ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းလိုၼ်းၵႂႃႇဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်ၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်းၼႆႉ ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ႁႂ်ႈယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ်ဢွၵ်ႇ လူႉပွင်ၵိူတ်ႇ ယၢပ်ႇတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸူဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆ။ တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ ၶဝ်ႈယဝ်ႉယႃႇပေဢွၵ်ႇၵေႃႈဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းလႄႈၼႆၵေႃႈဢမ်ႇဝႃႈလႆႈ၊ ပွင်းယဝ်ႉယႃႇပေဝႅပ်ႈလႄႈၼႆၵေႃႈဢမ်ႇဝႃႈလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလူးၼႆၵေႃႈဢမ်ႇဝႃႈလႆႈ။ ဢၼ်ၼႆႉမၼ်းမွၵ်ႇၼႄလွင်ႈတၢင်းတီႈဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢမ်ႇမီးဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈတႄႉ။ ပေႃးမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၵေႃႈတၢႆ၊ ပေႃးပွင်းယဝ်ႉ ဢမ်ႇဝႅပ်ႈၵေႃႈတၢႆ၊ ပေႃးဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈၼႆ တီႈတႄႉမၼ်းၵေႃႈ ၶႂ်ႈႁႂ်ႈႁဝ်းႁူႉ ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်း ယုပ်ႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ၊ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆ ၵွပ်ႈပိူဝ်ႈသင်လႄႈပဵၼ်ၼႆၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ၵႃႈၼႆႉ သၢမ်မႃးၼႆ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းၵူဝ်ဢၼ်တုၵ်ႉၶ မၼ်းၸိူၵ်ႈဢၼ်သုၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈ ယႃႇပေၵူဝ်မၼ်း၊ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ဢုပဵၵ်ႉၶႃႇမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၶၢၼ်ႉတိူဝ်ႉ။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢုပဵၵ်ႉၶႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ တၢၼ်ႇႁဝ်းတေၽိုၵ်းႁူႉႁၼ် လွင်ႈသၽႃႇဝပဵၼ်ဢၼတ်ႉတ ဝႃႈၼၼ်။ ၵွပ်ႈပိူဝ်ႈဢၼတ်ႉတၼႆႉၼႆႉ မၼ်းပဵၼ်ဝႃႇတၽြႃးပဵၼ်ၸဝ်ႈ၊ မၼ်းပဵၼ်ၶေႃႈသင်ႇၵႂၢမ်းၽြႃးပဵၼ်ၸဝ်ႈ ၵူႈသူႇၵူႈသူႇ။ ၽြႃးပဵၼ်ၸဝ်ႈ သူႇလႂ်ပႃးလႂ် တီႈပွင်ႉမႃးၼႆႉၵေႃႈ ဢဝ်ဢၼတ်ႉတၼႆႉ မႃးႁေႃးၼင်ႇၵဝ်ႇ။ တင်ႈတႄႇၽြႃးပဵၼ်ၸဝ်ႈ ၼႂ်းမႁႃႇၽတ်ႉတၵပ်ႈ ၼႂ်းလူၵ်ႈၵုၼ် ဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈပွင်ႉမႃးယူႇ သီႇသူႇ သီႇတူၼ် သီႇပႃး။ ဢဝ်တင်ႈတႄႇၽြႃးပဵၼ်ၸဝ်ႈၵၵုသၼ်ႇ၊ ၽြႃးပဵၼ်ၸဝ်ႈၵေႃးၼၵၼ်ႇ၊ ၽြႃးပဵၼ်ၸဝ်ႈၵတ်ႉသပ၊ ယဝ်ႉၵေႃႈ ႁွတ်ႈထိုင်မႃး ၽြႃးပဵၼ်ၸဝ်ႈၵေႃးတမၶွင်ႁဝ်း။ ဢၼ်ၼႆႉ ၽြႃးပဵၼ်ၸဝ်ႈ သူႇလႂ်ပႃးလႂ်ၼႆၵေႃႈ တေႁေႃးဢၼတ်ႉတၼႆႉၵူၺ်းၼႃႇ။ ၵမ်းၼႆႉ တၢင်းၼႃႈၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈဢရိယမဵတ်ႉတႆႇ တီႈပွင်ႉမႃးၼၼ်ႉၵေႃႈ မၼ်းၸဝ်ႈတေႁေႃးလွင်ႈဢၼတ်ႉတၼႆႉ တိုၼ်းတေလႆႈႁေႃးဢၼတ်ႉတ ၵူႈသူႇၵူႈသူႇ။ ဢွၼ်တၢင်းၼႆႉ တိုၼ်းတေလႆႈႁေႃးထမ်ႇမသဵတ်ႈၸႃႇ ဢွၼ်တၢင်း။ ထမ်ႇမသဵတ်ႈၸႃႇၼႆႉ ဝႃႈၵပ်းၵၢႆႇလူၺ်ႈလွင်ႈတုၵ်ႉၶ။ ဢရိယသဵတ်ႈၸႃႇသီႇပိူင်ၼၼ်ႉ ဢၼ်ႁဝ်းလႆႈၵိူတ်ႇလႄႈသင် ထဝ်ႈလႄႈသင် ပဵၼ်လႄႈသင် တၢႆလႄႈသင် ဢၼ်မႃးၼႂ်းထမ်ႇမသဵတ်ႈၸႃႇၼၼ်ႉ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼႃႇပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢၼ်ၼႂ်းပႃႇလိၼႃႇ ၵၢၼ်ၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ပဵၼ်တုၵ်ႉၶ၊ ၵိူတ်ႇမႃးယဝ်ႉၵေႃႈ ထဝ်ႈၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ်ၼႆၵေႃႈ ပဵၼ်တုၵ်ႉၶ၊ တေတၢႆမႃးၼႆၵေႃႈ ပဵၼ်တုၵ်ႉၶ၊ သမ်ႉလႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆၼႆၵေႃႈ ပဵၼ်တုၵ်ႉၶ၊ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးၸိူၵ်ႈ ၼႆၵေႃႈ ပဵၼ်တုၵ်ႉၶ။ ၼႆၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶ ဢၼ်ဝႃႈၼၼ်ႉ သမ်ႉပဵၼ်ႁိုဝ်။ ၵိူတ်ႇမႃးတႄႇပတိသၼ်ႇထေႇ ၼႂ်းတွင်ႉမႄႈ ဢၼ်ၼၼ်ႉ ပိူၼ်ႈႁွင်ႉၸႃႇတိဝႃႈ။ မၢင်ပွၵ်ႈ ႁဝ်းတေဢမ်ႇၶဝ်ႈၸႂ်ဝႃႈ ပေႃးၵိူတ်ႇၼႆႉ ပိူၼ်ႈႁွင်ႉၸႃႇတိ ဢမ်ႇၸႂ်ႈ။ ဢၼ်ၵိူတ်ႇၼႆႉ ပိူၼ်ႈႁွင်ႉထဝ်ႈယဝ်ႉဢႃႈ။ ၵိူတ်ႇမႃးဝၼ်းၵေႃႈ ထဝ်ႈဢၼ်ၼၼ်ႉ။ ၸႃႇတိ ဢၼ်ဝႃႈၼၼ်ႉ မႃးတႄႇပတိသၼ်ႇထေႇ ၼႂ်းတွင်ႉမႄႈ။ ၼႂ်းၶၢဝ်းတၢင်းဢၢၼ်ႇႁူဝ် 9 လိူၼ် 10 လိူၼ် ၼႆႉ ႁဝ်းၵေႃႈ ဝူၼ်ႉထတ်းသၢင်တူၺ်းလီလီ။ ၵူၼ်းၸၢႆးတႄႉ တေဢမ်ႇႁူႉ၊ ဢၼ်မႄႈဢွၵ်ႇၶဝ် ဢၼ်ယၢမ်ႈမီးလုၵ်ႈတႄႉ ႁူႉလီ။ လုၵ်ႈဢွၼ်ႇမႃးတႄႇပတိသၼ်ႇထေႇၼႆႉ ပဵၼ်ၸိူင်ႉႁိုဝ် မၢင်ၵေႃႉၵေႃႈ ဢမ်ႇမိူၼ်ၵၼ်ၼေႃႈ။ ပေႃးၶႂ်ႈၵိၼ် ပေႃးဢမ်ႇလႆႈၵိၼ်ၼႆႉ မိူၼ်တေတၢႆဢႃႈ။ ၵူၺ်းၵႃႈ ပေႃးၵိၼ်ၵေႃႈ သမ်ႉပဵၼ်ၼင်ႇၵဝ်ႇ။ ပိူၼ်ႈႁွင်ႉဝႃႈ လူမ်းတွင်ႉမၼ်းႁဵတ်းၼၼ်ႉၼႃႇၼေႃႈ။ ၶႂ်ႈၵိၼ်သူမ်ႈဢႃႈ ၶႂ်ႈၵိၼ်ဢၼ်မဵဝ်းၼၼ်ႉမဵဝ်းၼႆႉၼႆႉ ပေႃးလႆႈၵိၼ်ယဝ်ႉၵေႃႈ ပေႉယိၼ်းမၼ်းၼႃႇ။ ပေႃးဢမ်ႇလႆႈၵိၼ်ၼႆၵေႃႈ ၸႂ်ဢမ်ႇလီဢႃႈ။ ဢၼ်ၼၼ်ႉ မၼ်းပဵၼ်လူမ်း ၸပ်းတွင်ႉၸပ်းသင်ၼၼ်ႉ။ တွၼ်ႈၼင်ႇဢၼ်ႁဝ်းလႆႈဝႅၵ်ႇမႃးၵေႃႈ ၸႂ်ႉၶၢဝ်းယၢမ်း ပေႃးပဵၼ်ၵႃႈႁိုဝ်ဢဝ်ၼၼ်ႉၼႃႇ တႃႇတေလုမ်းလႃးမၼ်း တႃႇတေတူၺ်းမၼ်း တေၵိၼ်သင်တႄႉတႄႉၵေႃႈ ဢမ်ႇၸၢင်ႈၵိၼ်၊ တေႁဵတ်းသင်တႄႉတႄႉၵေႃႈ ဢမ်ႇၸၢင်ႈႁဵတ်းၼႆ တေလႆႈထိင်းသိမ်းတႄႉတႄႉၼၼ်ႉၼႃႇ။ ၼင်ႇႁိုဝ်လႄႈ လုၵ်ႈၼႂ်းတွင်ႉၼၼ်ႉ မၼ်းတေၵိူတ်ႇၶိုၼ်ႈမႃးႁိုဝ် ပေႃးမီးဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈ။ မႄႈၼႆႉၵေႃႈ ပဵၼ်ၵေႃႉဢၼ်လုမ်းလႃး ပႃးယွမ်းၵႃႈၼႆႉၵေႃႈ သမ်ႉတေလႆႈ ၸႅင်ႈၵိၼ် ၸႅင်ႈဝႃႈ ၸႅင်ႈယူႇ ၸႅင်ႈသဝ်းတင်း ဢၼ်ပဵၼ်ပေႃႈတႄႉၵေႃႈ ပဵၼ်ၵူၼ်းႁႃဝႆႉၼင်ႇၵဝ်ႇ။ ၸွင်ႇဝႃႈ ၵုင်ႇၵျေးၸူးမႄႈၼႆႉ ၼမ်လိူဝ်သေပေႃႈ။ ၵွပ်ႈပိူဝ်ႈသင်ဢႃႈ မႄႈၼႆႉ မၼ်းမီးၵဝ်ႈ ပေႃႈၼႆႉမီးၸဵတ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၵဝ်ႈၸႅၼ်ႇၶႃႈၵုၼ်ပဵၼ်လႅၼ်း သႅၼ်ၸႅၼ်ႇၶႃႈၵုၼ်ပဵၼ်ၶႃႈ ၼၢတ်ႈ 500 ၸၢတ်ႈပဵၼ်ပရိယေႃးသၢၼ်ၼၼ်ႉၼႃႇ ၵႂၢမ်းထႆးမိူင်းပိူၼ်ႈဝႃႈဝႆႉၼၼ်ႉ။ ပေႃးၽၢႆႇပေႃႈႁမ်ႉ ၸဵတ်းၸႅၼ်ႇပဵၼ်လႅၼ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၵုမ်ႇၵျေးၸူးပေႃႈၼႆႉ မီးၸဵတ်းဝႃႈ၊ ၵုမ်ႇၵျေးၸူးပေႃႈမႄႈၼႆႉ မီးၵဝ်ႈ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈသင်ၼႃႇ ၵုမ်ႇၵျေးၸူးမႄႈၼႆႉ ပဵၼ်ၼိူဝ်ႉပဵၼ်လိူတ်ႈ လႆႈလုမ်းလႃး ဢုမ်ႈႁွပ်ႇမႃး။ ၵွပ်ႈပိူဝ်ႈၼၼ်ၼႃႇ ပေႃးတေဝႃႈ လွင်ႈဢဝ်ၸိူဝ်ႉဢဝ်ၶိူဝ်းဝႃႈၼႆ ၶိူဝ်းပေႃႈၼႆႉ သမ်ႉသုင်။ ပေႃးတေဢဝ်လွင်ႈၵုမ်ႇၵျေးၸူးဝႃႈၼႆ ၼႂ်းၶိူဝ်းမႄႈၼႆႉ သမ်ႉၼမ်ဝႃႈ၊ ၵုမ်ႇၵျေးၸူးမႄႈၼႆႉ ၼမ်လိူဝ်သေ ၵုမ်ႇၵျေးၸူးပေႃႈဝႃႈ။ ပေႃးတေဝႃႈတႄႉတႄႉၵေႃႈ မၼ်းၵေႃႈမိူၼ်ၵၼ်ၵူၺ်းၼင်ႇၵဝ်ႇ၊ ၵူၺ်းၵႃႈ ဢၼ်လုမ်းလႃးယၢပ်ႇ လႆႈလုမ်းလႃးထိုင်မၼ်းၼႆႉ မႄႈၼႆႉ တုၵ်ႉၶလိူဝ်သေ ပေႃႈၼၼ်ႉၵႃႈ။ ပေႃႈၼႆႉၵေႃႈ လူဝ်ႇၵႂႃႇႁဵတ်းၵႂႃႇႁႃမႃး။ ပေႃးမိူၼ်မိူဝ်ႈၵူႈပွၵ်ႈၵႃႈႁဝ်းဝႃႈ မိူဝ်ႈလဵဝ်တႄႉ ဢမ်ႇႁူႉဢႃႈ။ ဢၼ်လုမ်းလႃးလုၵ်ႈၵေႃႈ တေပဵၼ်မႄႈၼႆႉ၊ ဢၼ်ႁဵတ်းႁႃၵေႃႈ သမ်ႉတေပဵၼ်မႄႈၼႆႉ၊ ဢၼ်လဵင်ႉလူလုမ်းလႃး တေႃႇထိုင်ယႂ်ႇၵေႃႈ တေပဵၼ်မႄႈၼႆႉၵေႃႈ ၸၢင်ႈမီးၼင်ႇၵဝ်ႇ။ မၢင်ၵေႃႉ သမ်ႉပေႃးတႄႇၼႃႈႁေႃတေႃႇႁိူၼ်းမႃးတႄႉ ပေႃးမီးလုၵ်ႈမီးလၢင်းမႃး သမ်ႉပေႉလူင်း တူၺ်းလႆႈ ဢမ်ႇထိုင်လႆႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ မၼ်းတေလီၵႂႃႇ ၵူႈၸိူဝ်ႉၵူႈလွင်ႈ၊ တႄႇဝႃႈ မီးလုၵ်ႈမႃးယဝ်ႉလႄႈ တေၸွႆႈၵၼ်လဵင်ႉ မၼ်းၵေႃႈ ဢမ်ႇပဵၼ်လႆႈမူတ်းမူတ်းဢႃႈ။ မၢင်ၵေႃႉၵေႃႈ မၼ်းဢမ်ႇလဵင်ႉၼႃႇ၊ ပွႆႇဝႆႉၵႃႈၼႃႇ၊ ဢၼ်လႆႈလဵင်ႉလူလုမ်းလႃးတႄႉတႄႉ ဢဝ်ပဵၼ်မႄႈၵႃႈၼႃႇ။ မၢင်ပွၵ်ႈၼႆႉ ပေႃႈမႄႈၵေႃႈ ဢမ်ႇလဵင်ႉ ဢဝ်ပၼ်ပူႇပၼ်ၼၢႆးလဵင်ႉ၊ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ တႃႇတေႁႂ်ႈမႃးတႅၵ်ႈၵုမ်ႇၵျေးၸူးပေႃႈမႄႈလႆႈၼႆႉ မၼ်းဢမ်ႇတႅၵ်ႈလႆႈဝႃႈ။ ပေႃးဢမ်ႇမီးပေႃႈ ဢမ်ႇမီးမႄႈၵေႃႈ ႁဝ်းဢမ်ႇၵိူတ်ႇမႃးပဵၼ်ၵူၼ်းဝႃႈ။ ၵွပ်ႈပိူဝ်ႈမီးပေႃႈမီးမႄႈၼႆႉလႄႈ ႁဝ်းၸင်ႇလႆႈၵိူတ်ႇပဵၼ်ၵူၼ်းဝႃႈ။ ၵွပ်ႈပိူဝ်ႈၼၼ်လႄႈ ၵုမ်ႇၵျေးၸူးပေႃႈလႄႈမႄႈၼႆႉ မၼ်းယႂ်ႇၼႃႇ။ ပေႃးတေဢဝ်တႅၵ်ႈၼိူင်းၼႆတႄႉၵေႃႈ ႁႂ်ႈလဵင်ႉလူလုမ်းလႃး ႁႂ်ႈယူႇမူၼ်ႈယူႇပျေႃႇ။ ၽၢႆႇၼိုင်ႈၼႆႉ ယူႇႁူဝ်ဝႃႇၽၢႆႇသၢႆႉ၊ ၵွင်ႉယူႇႁူဝ်ဝႃႇၽၢႆႇၶႂႃ။ လဵင်ႉလူလုမ်းလႃးယူႇတီႈၼႆႈ ႁႂ်ႈမၼ်းယူႇၼိူဝ်ႁူဝ်ဝႃႇႁဝ်းၼႆႉ တင်းပီတင်းၸူဝ်ႈ။ ၵိၼ်ၵေႃႈပၼ်ၵိၼ်တီႈၼႆႈ၊ ၶီႈၵေႃႈပၼ်ၶီႈတီႈၼႆႈ၊ ယဵဝ်ႈၵေႃႈပၼ်ယဵဝ်ႈတီႈၼႆႈၼႆၵေႃႈ တေႃႇၸူဝ်ႈသုတ်းပၢၼ် ဢၼ်ႁူဝ်ပၢၵ်ႇၸၢၵ်ႈမၼ်းၵေႃႈ ဢမ်ႇၸႂ်ႈဝႃႈ တုၵ်ႉၵုမ်ႇၵျေးၸူးပေႃႈမႄႈလႆႈဝႃႈ။ ပေႃးတေႁႂ်ႈမၼ်းသုတ်းၼႆႉ ဢမ်ႇသုတ်းလႆႈငၢႆႈငၢႆႈဝႃႈ။ ၵုမ်ႇၵျေးၸူး ဢၼ်လဵင်ႉလူလုမ်းလႃးႁဝ်းမႃး တေႃႇထိုင်ႁဝ်းပေႃးယႂ်ႇၶိုၼ်ႈမႃး မီးႁူလီတႃလီ မီးဢဵင်ႇၵလႃႇလၵ်ႉၶၼႃႇတဵမ်ထူၼ်ႈၼႆၵေႃႈ ဢၼ်ၼႆႉပေႃး ထုၵ်ႇလီတၢင်ႇၵုမ်ႇၵျေးၸူးပေႃႈမႄႈ။ ဢၼ်ႁဝ်းမၢၵ်ႈမီးလီပဵၼ်တႄႉ ဢၼ်ၼၼ်ႉဢဝ်ဝႆႉၵမ်းၵွၼ်ႇ မၼ်းပဵၼ်လွင်ႈယႂ်ႇ။ ပေႃးႁဝ်းၵႆႉၵေႃႈ ႁဝ်းမီးဝႆႉၼင်ႇၵဝ်ႇ၊ မၼ်းမီးတီႈႁဝ်းႁဵတ်း မီးတီႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း မီးတီႈႁဝ်းၵႆႉ။ ပေႃးၶၢၼ်ႉတႄႉၵေႃႈ မၼ်းဢမ်ႇမီးၼႃႇ။ ပေႃႈမႄႈႁႃငိုၼ်းမႃးၵေႃႈ ၵေႃႈႁူႉဝႃႈ မၼ်းၸိပ်းႁၢႆမူတ်းမူတ်းၵႄႈ။ ႁဝ်းသမ်ႉၶိုၼ်းသိုပ်ႇ ၶိုၼ်းသၢႆႈၶိုၼ်းၼႆၼႃႇ။ ပေႃႈမႄႈတႄႉၵေႃႈ ဢီးလူႁဝ်း ႁၵ်ႉႁဝ်း ပတ်းပူလုမ်းလႃး ၸွႆႈထိုင်ႁဝ်း ၼင်ႇႁိုဝ်ႁဝ်းဢမ်ႇလႅတ်း ဢမ်ႇသႅဝ်းၼၼ်ႉ ဢွၼ်ႁႂ်ႈႁဝ်းၵႂႃႇႁဵၼ်းလိၵ်ႈႁဵၼ်းလၢႆး ဢွၼ်ႁႂ်ႈႁဝ်းၵႂႃႇႁႃတၢင်းႁူႉတၢင်းမေႃ။ ထိုင်တီႈႁဝ်းမီးတၢင်းႁူႉတၢင်းမေႃ မေႃလိၵ်ႈမေႃလၢႆးမႃးယဝ်ႉၼႆ တႃႇၶိုၼ်းတေမႃးတွပ်ႇၵုမ်ႇၵျေးၸူးပေႃႈမႄႈၼႆႉ မၼ်းၵႄႇၼႃႇ ၶႃႈပၢၼ်မိူဝ်ႈလဵဝ်ၼႆႉ ၵမ်ႈၼမ်ၼႆႉ မၼ်းမႃးယွၼ်းဢဝ်တိၵ်းတိၵ်းၵၼ်ၼႃႇ။ ဢၼ်ၼၼ်ႉၼႃႇ မၼ်းထုၵ်ႇၼီႈဢႃႈ ထုၵ်ႇၼီႈပေႃႈ ထုၵ်ႇၼီႈမႄႈဢႃႈ။ ၼႂ်းမင်ႇၵလႃႇ 38 ၼၼ်ႉၵေႃႈ မီးဝႆႉၼႃႇ။ ပေႃႈမႄႈၼႆႉ တေလႆႈလုမ်းလႃးလုၵ်ႈလၢင်းဝႃႈ မိူဝ်ႈၶဝ်ဢမ်ႇပႆႇပေႉတူဝ် မိူဝ်ႈၶဝ်တိုၵ်ႉလဵၵ်ႉယူႇၼႂ်းတွင်ႉၼၼ်ႉၵေႃႈ တေလႆႈလုမ်းလႃး ၼင်ႇႁိုဝ်လႄႈ ပေႃးတေဢွၵ်ႇမႃးပဵၼ်တူဝ်ၵူၼ်း ၼင်ႇႁိုဝ်ပေႃးတေမီးႁူလီတႃလီ ဢဵင်ႇၵႃႇလၵ်ႉၶၼႃႇတဵမ်ထူၼ်ႈၼၼ်ႉ ၵမ်းပေႃးယူႇယူႇ ၶႃႁၵ်းပႅတ်ႈၵေႃႈ ဢမ်ႇသင်ထုၵ်ႇၼၼ်ႉၼေႃႈ။ ပေႃးမီးလုၵ်ႈၶႃႁၵ်း မီးလုၵ်ႈတႃမွတ်ႇ ၸိူင်ႉၼႆ ပေႃးမၼ်းၵိူတ်ႇပႃးမႃးတႄႉၵေႃႈ ဢမ်ႇၸၢင်ႈဝႃႈၼႃႇ။ ယူႇယူႇလႄႈ ပေႃးမၼ်းၵိူတ်ႇမႃး သမ်ႉမႃးပဵၼ်ၼၼ်ႉၵေႃႈ ပေႃးႁဝ်းဢမ်ႇလုမ်းလႃး ဢမ်ႇတူၺ်းထိုင်ၵေႃႈ ၵွပ်ႈပိူဝ်ႈၼၼ် မိူဝ်ႈၶဝ်ယင်းပႆႇပေႉတူဝ်ၼၼ်ႉၵေႃႈ လူဝ်ႇလႆႈလုမ်းလႃးတူၺ်းထိုင်ၶဝ် လႄႈ ၶဝ်တေ ဢင်ႇၵႃႇလၵ်ႉၶၼႃႇၶဝ်ၼၼ်ႉ ပေႃးတေတဵမ်ထူၼ်ႈ။ ထိုင်တီႈလဵၵ်ႉမႃး ယႂ်ႇမႃးယဝ်ႉၵေႃႈ လူဝ်ႇတူၺ်းထိုင်ၶဝ် မွၵ်ႈၵႃႈႁိုဝ်ၼႆႉ ၽိုၵ်းႁႂ်ႈၶဝ်ၶွမ်ႈ ၽိုၵ်းႁႂ်ႈၶဝ်ၵၢၼ်း ၽိုၵ်းႁႂ်ႈၶဝ်ပႆ ၽိုၵ်းႁႂ်ႈၶဝ်ဢုပ်ႇ ၽိုၵ်းႁႂ်ႈၶဝ်လၢတ်ႈ ပေႃးၶဝ်မေႃလၢတ်ႈမေႃၸႃမႃးယဝ်ႉ ၼင်ႇႁိုဝ်ၶဝ်ပေႃးတေလႅတ်းတေသႅဝ်း တေမေႃပိင်ႇၺႃႇတၢင်းႁူႉၼၼ်ႉၼႆၵေႃႈ မၼ်းသမ်ႉမီးၼႃႈတီႈပုၼ်ႈၽွၼ်းတႃႇပေႃႈမႄႈၼၼ်ႉ တေတူၺ်းထိုင်ၶဝ်ဢႃႈ။ တေႃႇထိုင်ၶဝ်ပေႃးႁဵၼ်းလိၵ်ႈႁဵၼ်းလၢႆးယဝ်ႉၵႂႃႇ ႁဵတ်းၵၢၼ်ႁဵတ်းငၢၼ်းယဝ်ႉၵႂႃႇၵေႃႈ လႆႈဝႃႈပုၼ်ႈၽွၼ်းပေႃႈမႄႈၼႆႉယဝ်ႉ။ တီႈတႄႉမၼ်း ပေႃးၶဝ်ႁဵၼ်းလိၵ်ႈႁဵၼ်းသင် ၶဝ်ႁူႉၵၢၼ်ႁူႉငၢၼ်း ပေႃးပူၼ်ႉ ပေႃးတေဝႃႈတႄႉ ပေႃး 18 လိူဝ်ၵေႃႈယဝ်ႉဢႃႈ ပုၼ်ႈၽွၼ်းပေႃႈမႄႈၼႆႉ မၼ်းလူဝ်ႇမီးယၢင်ႇထၢင်ႇဝႃႈ ပေႃးၶဝ်ၸူပ်းလိၵ်ႈၸူပ်းလၢႆးယဝ်ႉၵေႃႈ ဢၼ်ၼၼ်ႉၵေႃႈ ၶဝ်တေႁဵတ်းႁႃၵိၼ်ၸိူင်ႉႁိုဝ် ၶဝ်တေဢဝ်ပိင်ႇၺႃႇတၢင်းမေႃၶဝ်လႄႈ ႁဵတ်းႁႃၵိၼ်ၸိူင်ႉႁိုဝ်ၼႆၵေႃႈ မၼ်းပဵၼ်ပုၼ်ႈၽွၼ်းလုၵ်ႈဢႃႈၼႃႇ။ ပုၼ်ႈၽွၼ်းပေႃႈမႄႈတႄႉယဝ်ႉဢႃႈ။ ပေႃးလုၵ်ႈဢွင်ႇလိၵ်ႈပေႉလိၵ်ႈၵေႃႈ ၶဝ်လူဝ်ႇမေႃႁဵတ်းမေႃႁႃႁင်းၶဝ်ဢႃႈ။ ၵေႃႈၼႆ ပေႃးလုၵ်ႈလၢင်းမေႃႁဵတ်းမေႃႁႃယဝ်ႉ ၼင်ႇႁိုဝ်လႄႈ ၶိုၼ်းတေတွပ်ႇၵုမ်ႇၵျေးၸူးပေႃႈမႄႈၶိုၼ်းၼၼ်ႉ ပိူင်လူင်မၼ်းၼၼ်ႉ ဢမ်ႇပႆႇမီးငိုၼ်း ဢမ်ႇပႆႇႁဵတ်းႁႃလႆႈသင်တိူဝ်ႉၵေႃႈ လွင်ႈတၢင်းမႆႈၸႂ် တီႈႁႂ်ႈပေႃႈမႄႈမႆႈၸႂ်ၼႆႉ မၼ်းမီး။ ပေႃႈမႄႈၵေႃႈ ဢမ်ႇႁူမ်ၸူမ်း၊ ပေႃႈမႄႈၵေႃႈ ၸႂ်ႈဝႃႈ မုင်ႈမွင်းသူးတွင်း ၶႂ်ႈႁႂ်ႈလုၵ်ႈလၢင်းၼၼ်ႉၼႃႇ မႃးပၼ်မႃးလဵင်ႉ မႃးပၼ်ငိုၼ်းပၼ်ၶမ်း ဢမ်ႇမီး။ ၸႂ်ပေႃႈမႄႈၼႆႉ။ ပေႃးလုၵ်ႈဝႃႈငၢႆႈထွမ်ႇၵမ်းၼႆႉ ဢမ်ႇႁဵတ်းႁႂ်ႈပေႃႈမႄႈၼၼ်ႉမႆႈၸႂ်ၼႆၵေႃႈ ပေႃႈမႄႈၵေႃႈပေႃးႁူမ်ၸူမ်းဢႃႈ။ ပေႃးမီးၼႆလႄႈ မႃးပၼ်ၼိုင်ႈဢိတ်းၼိုင်ႈဢေႇ မႃးတူၺ်းတႄႉၵေႃႈ ၶႅၼ်းၸူမ်းႁႃတီႈဝႃႈမၼ်းဢမ်ႇမီး။ ပေႃးပေႉတူဝ်လႄႈ တေႃႈတႄႉ မေႃယူႇမေႃၵိၼ် မေႃသဝ်းၵႂႃႇ။ ၸွင်ႇဝႃႈ တႃႇတေႁဵတ်းႁႂ်ႈပေႃႈမႄႈႁဝ်းသိူဝ်းၸႂ် ၸူမ်းၸႂ်လႄႈလႄႈ ၶိုဝ်းပေႃႈမႄႈႁဝ်း ဢမ်ႇတုၵ်ႉၶၸႂ်ယွၼ်ႉႁဝ်းၼၼ်ႉၼႆ ႁဝ်းလူဝ်ႇပဵၼ်ၵူၼ်းလီၼၼ်ႉ ပဵၼ်မဵဝ်းႁိုဝ်ၵေႃႈယဝ်ႉ။ ပေႃးပဵၼ်မဵဝ်းၼႆၼႆႉ ပိူၼ်ႈဝႃႈ လႆႈဝႃႈတွပ်ႇပုမ်ၵျေးၸူးၼင်ႇၵဝ်ႇ။ ထိုင်ဝႃႈႁဝ်းဢမ်ႇလႆႈလဵင်ႉလူလုမ်းလႃးၼႆၵေႃႈ ႁဝ်းဢမ်ႇမီးငိုၼ်းလဵင်ႉၼႆၵေႃႈ ႁဝ်းဢဝ်ၸႂ်လဵင်ႉ ႁဝ်းဢဝ်တူဝ်ႁဝ်းလုမ်းလႃးထိုင်ၼႆၵေႃႈ ပေႃႈမႄႈၵေႃႈ မုင်ႈမွင်းၶႃႈၼၼ်ႉၵူၺ်းၼင်ႇၵဝ်ႇ။ တီႈတေဢမ်ႇမီးငိုၼ်းၼေႃႈ တေၸၢင်ႈႁဵတ်းထိုင်လႃႇ။ ပေႃးမီးတႄႉၵေႃႈ ပေႃးမၼ်းမီးၵေႃႈ လူဝ်ႇပၼ်ၼၼ်ႉၼႃႇ လူဝ်ႇတူၺ်းထိုင်ၼၼ်ႉၼႃႇ။ မႄႈႁဝ်းၸိူၵ်ႈၵိၼ်သင် ပေႃႈႁဝ်းၸိူၵ်ႈၵိၼ်သင် မႄႈႁဝ်းယူႇယၢပ်ႇႁႃႉ ယူႇဢမ်ႇယၢပ်ႇႁႃႉ မၼ်းပဵၼ်ႁိုဝ်ၽွင်ႈ ဢၼ်ၼႆႉၵေႃႈ ႁဝ်းလူဝ်ႇမေႃတူၺ်းထိုင်ဝႃႈ ယႃႇပေယူႇၸရိူဝ်ႈၸရႃႇ။ လူဝ်ႇလႆႈမေႃတူၺ်းထိုင်ပေႃႈထိုင်မႄႈဝႃႈ။ ဢၼ်ၼႆႉၸင်ႇတေဝႃႈ ပေႃႈမႄႈႁဝ်းၼႆႉ လုမ်းလႃးႁဝ်းမႃးပေႃးယႂ်ႇဢွၼ်ႇ ထိုင်တီႈႁဝ်းပေႃးတႄႇၼႃႈႁေႃတေႃႇႁိူၼ်း ထိုင်ႁဝ်းပေႃးမီးလုၵ်ႈမီးလၢင်းယဝ်ႉၼႆ ႁဝ်းသမ်ႉၶိုၼ်းသိုပ်ႇ လိုမ်းပေႃႈလိုမ်းမႄႈပႅတ်ႈ ၸိူင်ႉၼႆၵေႃႈ ဢမ်ႇလီပဵၼ်ဝႃႈ။ ႁဝ်းႁဵတ်းသင်ၵေႃႈ တေဢမ်ႇၶိုၼ်ႈယႂ်ႇဝႃႈၼၼ် ပေႃးႁဝ်းလိုမ်းပေႃႈလိုမ်းမႄႈ။ ႁဝ်းဝႃႈ တီႈၵႄႇသုတ်းမၼ်းၼႆႉ ၽိင်ႈထုင်းမၼ်းမီးယူႇၼႃႇ။ ပေႃးထိုင်မိူဝ်ႈဝၼ်းဢယေးယႂ်ႇလမ်ႇလွင်ႈ ႁဝ်းဝႃႈ ဝၼ်းပီမႂ်ႇလႄႈသင် ဝၼ်းဢွၵ်ႇဝႃႇၶဝ်ႈဝႃႇလႄႈသင် ၸိူင်ႉၼႆၵေႃႈ ႁဝ်းလူဝ်ႇၶုၵ်းၸႂ်လႄႈ ပေႃႈမႄႈႁဝ်းဢွၼ်တၢင်းဝႃႈ။ ႁဝ်းလူဝ်ႇမႃးဝႆႈမႃးသႃ မႃးၵၼ်ႇတေႃးပေႃႈမႄႈႁဝ်း။ ႁဝ်းယူႇၸွမ်းၵၼ်မႃးလႄႈသင် ယူႇၵႆလႄႈသင် ယူႇၸမ်လႄႈသင် မၢင်ပွၵ်ႈမၢင်ၽဝ်ႇၼႆၵေႃႈ ႁဝ်းၵေႃႈၸၢင်ႈၽိတ်းၸၢင်ႈပိူင်ႈ ၸၢင်ႈလၢတ်ႈၵႂၢမ်းမၼ်းတုမ်ႉတိူဝ်ႉသႂ်ႇပေႃႈမႄႈႁဝ်းလႄႈသင် ၸၢင်ႈႁဵတ်းႁႂ်ႈမၼ်းတုမ်ႉတိူဝ်ႉသႂ်ႇပေႃႈမႄႈလႄႈသင်ၼႆၵေႃႈ မၼ်းၸၢင်ႈပဵၼ်ဢပျတ်ႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈၵၼ်ႇတေႃး သင်ဝႃႈၶႃႈလုၵ်ႈ လႆႈဝူၼ်ႉဢမ်ႇလီတေႃႇပေႃႈမႄႈလႄႈသင် လႆႈလၢတ်ႈဢမ်ႇလီတေႃႇပေႃႈမႄႈလႄႈသင် လႆႈႁဵတ်းဢမ်ႇလီတေႃႇပေႃႈမႄႈလႄႈသင် လႆႈမၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇၼႆႉ ၶႅၼ်းတေႃႈပေႃႈႁဝ်းမႄႈႁဝ်း ယႃႇပေပၼ်တၢင်းၽိတ်းၶႃႈၶမ်းၶႃႈ။ ၵွပ်ႈပိူဝ်ႈၶႃႈဢမ်ႇႁူႉလႄႈ လႆႈဝူၼ်ႉလႆႈလၢတ်ႈလႆႈႁဵတ်းၵႂႃႇ ၶႅၼ်းတေႃႈပေႃႈႁဝ်းမႄႈႁဝ်း ဢၼုၺၢတ်ႈ ယႃႇပေႁႂ်ႈလႆႈမီးၽေးမီးၽႆး တေႃႇလုၵ်ႈသေၵမ်းၼႆၵေႃႈ ဢၼ်ၼႆႉယူႇလႆႈလႄႈ ႁဝ်းလူဝ်ႇၵၼ်ႇတေႃးၼၼ်ႉၼႃႇ။ ႁဝ်းလူဝ်ႇလႆႈသူင်ႇမႃးၵၼ်ႇတေႃးၼၼ်ႉၼႃႇ။ ၽိင်ႈထုင်းဢၼ်ၼႆႉၵေႃႈ ၵွပ်ႈပိူဝ်ႈပိူၼ်ႈၶႂ်ႈႁႂ်ႈႁူႉၵုင်ႇၵျေးၸူးပေႃႈမႄႈ သမ်ႉၶိုၼ်းၶုၵ်းၸႂ်လႆႈတူဝ်ၸဝ်ႈၵဝ်ႇ။ သင်ဝႃႈမိူဝ်ႈလဵၵ်ႉလဵၵ်ႉလႄႈ ပေႃႈမႄႈႁဝ်းလႆႈလုမ်းလႃးႁဝ်းမႃး လႆႈပူဝ်ၶီႈပူဝ်ယဵဝ်ႈ လႆႈလုမ်းလႃးႁဝ်းတေႃႇထိုင်ပေႃးယႂ်ႇမႃးၼႆၵေႃႈ ႁဝ်းၵေႃႈသမ်ႉလူဝ်ႇၶုၵ်းၸႂ်လႆႈၼၼ်ႉ။ ၵတ်ႉၵႃႈလႄႈ ၶဝ်လႆႈတူၺ်းထိုင်ႁဝ်းမႃးၼႆၵေႃႈ ႁဝ်းၵေႃႈပေႃးပဵၼ်ၵူၼ်းမႃး ပေႃးမီးၶႃမီးမိုဝ်းမီးႁူမီးတိၼ် မီးပိင်ႇၺႃႇတၢင်းမေႃ တႄႇၼႃႈႁေႃတေႃႇႁိူၼ်းၵႂႃႇ။ ဢၼ်ၼႆႉ ႁဝ်းလူဝ်ႇၶုၵ်းၸႂ်လႆႈယူႇ တိုၼ်းဝၼ်းဝၼ်းဝႃႈၼႆ။ ၶုၵ်းၸႂ်လႆႈမဵဝ်းၼႆႉၼႆႉ မၼ်းလီယူႇဝႃႈ။ ဢမ်ႇၸႂ်ႈလူဝ်ႇၵႂႃႇၶုၵ်းၸႂ်လႆႈ လွင်ႈပေႃႈလွင်ႈမႄႈ၊ မႄႈႁဝ်းပေႃႈႁဝ်းၼႆႉ ဢမ်ႇႁၵ်ႉႁဝ်း မီးငိုၼ်းၵေႃႈ ဢမ်ႇၶႂ်ႈပၼ်ႁဝ်း၊ ႁၵ်ႉလုၵ်ႈၵေႃႈ ဢမ်ႇၽဵင်ႇၵၼ် ပၼ်ႁဝ်းဢိတ်းသမ်ႉ ပၼ်ပီႈႁဝ်းၼမ်ၼမ်ဝႃႈ၊ ပၼ်ပီႈႁဝ်းၵေႇၵေႇ သမ်ႉပၼ်ၼွင်ႉႁဝ်းၼမ်ၼမ်ဝႃႈ ၸိူင်ႉၼႆ မၼ်းဢမ်ႇလီပဵၼ် ၶႂ်ႈသေလၢႆဝႃႈ။ လွင်ႈတၢင်းၼၼ်ႉၼႃႇ ပေႃးႁဝ်းယင်းတိုၵ်ႉမီးၶႃမီးမိုဝ်းယူႇ ပေႃးတိူၵ်ႈတိူၵ်ႈမၼ်းၼႆႉ ႁဝ်းဝႃႈသိုဝ်ႈသိုဝ်ႈမၼ်း ႁဝ်းဢမ်ႇမီးငိုၼ်းမီးသင် ပေႃးႁဝ်းဢမ်ႇမီးလွင်ႈတၢင်းၼမ်ႉၵတ်ႉၼႆၵေႃႈ တိူၵ်ႈတိူၵ်ႈမီးၵွၵ်းဢၼ်ၼိုင်ႈၼႆၵေႃႈ မိူဝ်းယူႇၸွမ်းတႃႈၸွမ်းတၢင်း မိူဝ်းယွၼ်းၵိၼ်ၶဝ်ႈၵေႃႈယဝ်ႉ တႃႇတေမႃးမႆႈၸႂ်ပေႃႈမႄႈၼႆႉ ယင်းတေလီဝႃႈၼၼ် ယင်းတေဢမ်ႇႁႃပဵၼ်တၢင်းၽိတ်းတေႃႇပေႃႈမႄႈဝႃႈ။ တီႈတေမီးၶႃမီးမိုဝ်းၼႆႉ ပေႃႈမႄႈႁဵတ်းပၼ်ၼၼ်ႉၼႃႇ၊ ႁူၵေႃႈမီး တႃၵေႃႈမီး မိုဝ်းၵေႃႈမီး ၶႃၵေႃႈမီးၼၼ်ႉၼႃႇ။ ပေႃးယႂ်ႇမႃးယဝ်ႉ ပေႃးတႄႇၼႃႈႁေႃတေႃႇႁိူၼ်းမႃးယဝ်ႉၼႆ သမ်ႉတိုၵ်ႉမီးလွင်ႈတၢင်းမႆႈၸႂ် လွင်ႈၶိုဝ်းပေႃႈမႄႈၸႂ်မႆႈၸႂ်ယူႇၼႆႉ ႁဵတ်းသင်ၵေႃႈ မၼ်းဢမ်ႇၶိုၼ်ႈယႂ်ႇပွၵ်ႈဝႃႈ။ ၸၢတ်ႈၼႆႉထိုင်ၸၢတ်ႈ လိူဝ်သေၼၼ်ႉမႃး ဝၢႆးမႃး သမ်ႉတူၵ်းၼရၢႆးတင်းၼၼ်ႉ။ ပေႃးႁဵတ်းႁႂ်ႈပေႃႈမႄႈႁဝ်းမႆႈၸႂ်တိၵ်းတိၵ်းၼႆႉ ထိုင်တီႈၵမ်းလိုၼ်းသုတ်းၼႆႉ ၸၢတ်ႈၼႃႈမႃးၵေႃႈ သမ်ႉတုၵ်ႉၶလိူဝ်ၼႆႉထႅင်ႈဝႃႈ။ ထၢင်ႇဝႃႈမၼ်းတေလီလိူဝ်ၼႆႉ ဢမ်ႇၸႂ်ႈ၊ မၼ်းၶႅၼ်းႁၢႆႉလိူဝ်ၼႆႉထႅင်ႈဝႃႈ။ ႁဝ်းသမ်ႉတေၵႂႃႇၵိူတ်ႇၺႃးတီႈပေႃႈဢမ်ႇလီမႄႈဢမ်ႇလီဝႃႈ ၵမ်းၼႆႉ ႁဝ်းမႃးၺႃးၵိူတ်ႇၺႃးပေႃႈလီမႄႈလီၼႆႉ ႁဝ်းဢမ်ႇလုမ်းလႃးၼၼ်ႉၼႃႇ။ ၵမ်းၼႆႉ ထိုင်တီႈႁဝ်းတၢႆၵႂႃႇ ႁဝ်းတေၵႂႃႇၺႃးပေႃႈဢမ်ႇလီမႄႈဢမ်ႇလီဝႃႈ။ ထိုင်တီႈၵိူတ်ႇမႃးၼႆႉၵေႃႈ ပိူၼ်ႈဢမ်ႇၶႂ်ႈလဵင်ႉဝႃႈ၊ ပိူၼ်ႈဢဝ်ၵႂႃႇဝိုတ်ႉပႅတ်ႈတီႈယူႇယႃႈယုၵ်ႉယၵ်ႉဢေႃႈ၊ ဢဝ်ၵႂႃႇပႅတ်ႈၵူႈတီႈၵူႈတၢင်းဢေႃႈ။ ပေႃးပိူၼ်ႈၵိူတ်ႇမႃးၵေႃႈ ပိူၼ်ႈဢမ်ႇမီးၸႂ်ၶႂ်ႈတူၺ်းႁဝ်းဝႃႈၼၼ်၊ ဢမ်ႇမီးၸႂ်ၶႂ်ႈႁၵ်ႉႁဝ်းဝႃႈ။ ပေႃးၵိူတ်ႇမႃးၵေႃႈ ပိူၼ်ႈဢမ်ႇပေႉလုမ်းလႃးႁဝ်းၼၼ်ႉၼႃႇ။ ပေႃးပဵၼ်ၼၼ်မႃးၵေႃႈ လုၵ်ႈၽႂ်ၵေႃႈဢမ်ႇႁူႉ ၸိူင်ႉၼႆၵေႃႈ ႁဝ်းႁၼ်တင်းၼမ်ဢၼ်ၼၼ်ႉ။ ဢၼ်ၼၼ်ႉၵေႃႈ ပိူဝ်ႈဝႃႈ ႁဵတ်းႁႂ်ႈပေႃႈမႄႈတုၵ်ႉၶၸႂ်လႆႈပဵၼ်ဢၼ်ၼၼ်ႉ။ ၸၢတ်ႈၼႆႉႁဝ်းဢမ်ႇလႆႈၺႃးၵေႃႈ ၸၢတ်ႈၼႃႈတႄႉ မၼ်းတိုၼ်းၺႃးမၼ်းမႃး။ ၵွပ်ႈပိူဝ်ႈၼၼ်ၼႃႇ ပိူင်လူင်မၼ်း ဢၼ်တီႈႁဝ်းဝႃႈ တႃႇဢၼ်ပေႃႈမႄႈႁဝ်းလုမ်းလႃးယႂ်ႇတူဝ်ၶိုၼ်ႈမႃး ပုၼ်ႈၽွၼ်းႁဝ်းၵေႃႈ သမ်ႉလူဝ်ႇႁဵတ်းႁႂ်ႈပေႃႈမႄႈႁဝ်းၼၼ်ႉ ၵတ်းယဵၼ်သၢမ်းသႃႇ ပုၼ်ႈတႃႇတူဝ်ႁဝ်းၼင်ႇႁိုဝ်လႄႈ ပေႃႈမႄႈႁဝ်းတေဢမ်ႇမႆႈဢူၵ်းမႆႈၸႂ်ယွၼ်ႉႁဝ်းၼၼ်ႉ ယႃႇပေၶႂ်ႈႁႅၵ်ႇတႃႇသေလၢႆ။ လွင်ႈဢၼ်ၶူဝ်းၶွင်ဢီႈသင်ပေႃႈမႄႈၼၼ်ႉၼႆၵေႃႈ ႁဝ်းလူဝ်ႇဢဝ်ၼမ်ႉၵတ်ႉတူဝ်ၸဝ်ႈၵဝ်ႇႁႂ်ႈလႆႈႁဵတ်းၵႂႃႇ။ ပေႃးတူဝ်ၸဝ်ႈၵဝ်ႇႁဵတ်းလႆႈပဵၼ်လႆႈတႄႉၵေႃႈ မီးၼမ်မီးၵႄႇၵေႃႈ မၼ်းတိုၼ်းတူၺ်းယူႇဢႃႈ ပေႃႈမႄႈဝႃႈတႄႉ။ ပေႃးလုၵ်ႈဢမ်ႇပေႉတူဝ်ၵေႃႈ လွမ်မႆႈၸႂ်ယူႇၼင်ႇၵဝ်ႇ။ ပေႃးႁဵတ်းတႄႉၼႆၵေႃႈ ဢမ်ႇမီး ပေႃႈမႄႈဢမ်ႇတူၺ်းၵေႃႈ ပီႈၼွင်ႉ ဢၼ်ပိူၼ်ႈႁၼ်ၵေႃႈ ပိူၼ်ႈၵေႃႈဢမ်ႇၸႂ်ႈတႃမွတ်ႇ ပိူၼ်ႈၵေႃႈတႃလီယူႇ။ ဢၼ်လႂ်ထုၵ်ႇလီၸွႆႈဢမ်ႇၸွႆႈ ဢၼ်လႂ်ထုၵ်ႇလီႁဵတ်းဢမ်ႇႁဵတ်းၵေႃႈ ပိူၼ်ႈၵေႃႈၸွႆႈထိုင်ယူႇ။ ၵူၺ်းၵႃႈ ပေႃးႁဝ်းႁဵတ်းလၢႆးမၼ်းဢမ်ႇၸႂ်ႈၼႆ ၸွႆႈၵိူဝ်ႈၵေႃႈ မိူၼ်ၼင်ႇႁူးလဝ်ႈၼႃႇ ဝိုတ်ႉၶဝ်ႈ လၼ်ႇလူင်းဢၼ်ၼႆႉတႄႉၵေႃႈ မၼ်းတေၵႂႃႇထုရႁၢင်ႈဝႃႈ မိူၼ်ၼင်ႇမႅင်းမဝ်ႈဝိၼ်ၶဝ်ႈၾႆးၼႃႇ မိူၼ်ၼင်ႇၼမ်ႉၸိုမ်းသၢႆးၼၼ်ႉၼႃႇ ပၼ်ၵိူဝ်ႈၵေႃႈႁၢႆဢဝ် ႁၢႆဢဝ်ၸိူင်ႉၼႆတႄႉ မၼ်းၸႂ်ႈမဵဝ်းမၼ်းၼေႃႈလူး။ ပေႃးပဵၼ်ၸိူင်ႉၼၼ်ၵေႃႈ ၽႂ်ၵေႃႈဢမ်ႇၶႂ်ႈတူၺ်း ၽႂ်ၵေႃႈဢမ်ႇၶႂ်ႈတူၺ်းထိုင်ဢႃႈ။ မၼ်းမႆႈယဝ်ႉမႆႈထႅင်ႈ တုၵ်ႉၶယဝ်ႉတုၵ်ႉၶထႅင်ႈ သမ်ႉႁႃတၢင်းဢမ်ႇလီသႂ်ႇတူဝ်ႁဝ်းထႅင်ႈတိၵ်းတိၵ်းဢႃႈ မၼ်းၵေႃႈဢမ်ႇလီၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ဢၼ်ၵၢၼ်ဢၼ်ႁဝ်းလူလႄး လုမ်းလႃးထိုင် တၢၼ်ႇပေႃႈမႄႈ မီးၼႃႈတီႈပုၼ်ႈၽွၼ်း တၢၼ်ႇတေလုမ်းလႃးထိုင်လုၵ်ႈလၢင်း ထိုင်တီႈလုၵ်ႈလၢင်း သမ်ႉလူဝ်ႇလုမ်းလႃးထိုင်ပေႃႈမႄႈ။ ဢၼ်ၼႆႉၵေႃႈ မၼ်းၵေႃႈတေလႆႈတွပ်ႇၵၼ် ၵႂႃႇတွပ်ႇၵၼ်မႃးၼၼ်ႉၼႃႇ။ ၸွင်ႇဝႃႈ ၵၢၼ်ဢၼ်တႃႇတေတွပ်ႇၵုင်ႇၵျေးၸူးပေႃႈမႄႈ ႁႂ်ႈမၼ်းပေႃးမူတ်းသဵင်ႈလႆႈၼၼ်ႉၼႆႉ လူဝ်ႇပၼ်ႁႅင်းဝႃႈၼႆ။ ပေႃးပေႃႈမႄႈႁဝ်းမႃးႁဵတ်းၵၢၼ်တြႃး ယႃႇပေၵႂႃႇႁႄႉၵႂႃႇႁၢမ်ႈဝႃႈ။ ပေႃးႁဝ်းမီးၼႆ ၵၢၼ်တၢင်းႁေႃတၢင်းႁိူၼ်းၼႆႉ ႁဝ်းယင်းလူဝ်ႇတူၺ်းဢႃႈၼႆ။ ပေႃးပေႃႈမႄႈႁဝ်းမီးဝႃႇသၼႃႇ ၶႂ်ႈႁဵတ်းၵၢၼ်တြႃးၼႆႉ ပၼ်ႁႅင်းတိၵ်းတိၵ်း။ ဢၼ်ၼၼ်ႉၼႆႉ မေႃတွပ်ႇၵုင်ႇၵျေးၸူးပေႃႈမႄႈပူၼ်ႉလႆႈဝႃႈ။ ပေႃးပေႃႈမႄႈႁဝ်းလႆႈမႃးႁဵတ်းၵၢၼ်တြႃး ၸႂ်ၵတ်းယဵၼ်ၼႆသင် ဢမ်ႇသင်ထုၵ်ႇလႆႈလႆႈတြႃးၵႂႃႇၼႆ ၵုသူဝ်ႇႁဝ်းၼႆႉ ဢမ်ႇသင်ဝႃႈမၼ်း မၼ်းႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင်ဢႃႈ။ ၼႂ်းၽဝၸၢတ်ႈၼႆႉလႄႈ ၸၢတ်ႈၼႃႈ ပွင်ႇဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ဢမ်ႇသုမ်းၸၢတ်ႈၵူၼ်းဢႃႈ။ ႁဝ်းမီးပေႃႈမီးမႄႈၵေႃႈ ႁဝ်းဢမ်ႇထုၵ်ႇၼီႈပေႃႈၼီႈမႄႈ ႁဝ်းမႃးသၢႆႈၶိုၼ်းမူတ်းမူတ်းယဝ်ႉ။ ဢၼ်ၼႆႉ တွပ်ႇၵုင်ႇၵျေးၸူးပေႃႈမႄႈသုတ်းယူႇၼင်ႇၵဝ်ႇဢႃႈ။ ၼၼ်ႉၵေႃႈ ဢဝ်ၶေႃႈထမ်းတြႃး တီႈဢၼ်ႁဝ်းလႆႈထွမ်ႇ လႆႈၽိုၵ်း လႆႈၵျၢင်ႉ လႆႈတိုဝ်း လႆႈၵမ်ၼၼ်ႉ လူဝ်ႇဢဝ်မေႃမွၵ်ႇမေႃၵၢဝ်ႇၶဝ်ၽွင်ႈဝႃႈ။ မဵဝ်းပေႃႈမဵဝ်းမႄႈၼႆႉၵေႃႈ မၢင်ပွၵ်ႈၵေႃႈ ႁဝ်းဢမ်ႇႁူႉသင် ပၵ်းၵတိုဝ်းၼင်ႇၵဝ်ႇ။ ၵုမ်ႇၵႂႃႇၵႂႃႇႁႃလႄႇယူႇ ၼႂ်းၵၢတ်ႇၼႂ်းသင်တိၵ်းတိၵ်းၵၼ်လႄႈ တိုၵ်ႉထဝ်ႈၵေႃႈ တိုၵ်ႉႁဵတ်းၵၢၼ်ယူႇၵေႃႈ လီဢီးလူ။ ပေႃးပဵၼ်ဝၢၼ်ႈၼွၵ်ႈၼႃးပၢင်ႇၼၼ်ႉ တိုၵ်ႉထဝ်ႈၵေႃႈ ယင်းတိုၵ်ႉဢဝ်လုၵ်ႈဢဝ်လၢၼ် ယင်းတိုၵ်ႉႁဵတ်းႁႆႈႁဵတ်းသူၼ်ယူႇၼႆႉ မၼ်းလီဢီးလူၼႃႇ။ ဢၼ်ႁဝ်းသမ်ႉ ဢဝ်လုၵ်ႈဢဝ်လၢင်းႁဝ်း ပွႆႇဝႆႉပၼ်ပိူၼ်ႈ တူဝ်ႁဝ်းသမ်ႉ ၶႂ်ႈႁဵတ်းၸိူင်ႉႁိုဝ်ႁဵတ်း ၶႂ်ႈၵႂႃႇၸိူင်ႉႁိုဝ်ၵႂႃႇ ၶႂ်ႈပျေႃႇၸိူင်ႉႁိုဝ်ပျေႃႇ လိုမ်းၼႃႈလိုမ်းလင်ပႅတ်ႈမူတ်းမူတ်း။ ဢၼ်ၼႆႉၼႆႉ မၼ်းလီပဵၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းပဵၼ်တြႃးသွၼ်တူဝ်သွၼ်ၸႂ် ၼႂ်းမင်ႇၵလႃႇ 38 ၼၼ်ႉ ၽြႃးပဵၼ်ၸဝ်ႈပဵၼ်ၵူၼ်းႁေႃးဝႆႉၵမ်းလဵဝ်ၼႃႇ။ ဢၼ်ၼႆႉ ပေႃးႁဝ်းႁဵတ်းၸွမ်းမင်ႇၵလႃႇၼႆႉ ပွင်ႇဝႃႈ မၼ်းၸင်ႇတေပဵၼ်မင်ႇၵလႃႇဝႃႈၼၼ်။ ၵႂၢမ်းထႆးၼႆႉ ႁွင်ႉဝႃႈပဵၼ်မူင်းၶူၼ်းဝႃႈ။ ၵႂၢမ်းတႆးႁဝ်းၼႆႉ ႁွင်ႉမင်ႇၵလႃႇဝႃႈ။ ႁဝ်းသမ်ႉ ၵမ်ႈၼမ်ၼႆႉ ႁဝ်းသမ်ႉ ႁိူၼ်းႁဝ်းၼႆႉ မၼ်းၶိုၼ်ႈယႂ်ႇလူး၊ ႁိူၼ်းႁဝ်းၼႆႉ ႁဵတ်းသင်ၵေႃႈ လူႉၵေႃႈသုမ်း ၼႆၼႃႇ။ တီႈတႄႉ မၼ်းၵပ်းၵၢႆႇလူၺ်ႈၵူၼ်းႁိမ်းႁွမ်း ၵပ်းၵၢႆႇလူၺ်ႈတူဝ်ႁဝ်းဢႃႈ၊ မၼ်းဢမ်ႇၸႂ်ႈၵပ်းၵၢႆႇလူၺ်ႈလွင်ႈႁိူၼ်း။ ႁိူၼ်းၼႆႉ မၼ်းယူႇႁင်းမၼ်းၸိူင်ႉၼၼ်။ ဢမ်ႇသင်ထုၵ်ႇ ႁဝ်းသမ်ႉၵႂႃႇပၢင်းပိူၼ်ႈမႃးမင်ႇၵလႃႇ။ ပေႃးပိူၼ်ႈပၢင်းၸဝ်ႈၶဝ်မႃးမင်ႇၵလႃႇၼႆ မၼ်းတေၵႃႉဢွင်ႇၶၢႆမၢၼ် ၵႃႉယၢၼ်တၼ်းၶိုၼ်ႈဢေႃႈ၊ ႁဵတ်းသင်ၵေႃႈတေၶိုၼ်ႈဢေႃႈ၊ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼႆႉၵေႃႈ တေႁၢႆဢေႃႈ ၼႆ။ ဢၼ်ၼႆႉ ႁဝ်းယုမ်ႇၽိတ်းဝႃႈၼၼ်၊ မၼ်းဢမ်ႇၸႂ်ႈမင်ႇၵလႃႇဝႃႈၼၼ်။ ၼႂ်းမင်ႇၵလႃႇ ဢၼ်တႄႉတႄႉၼၼ်ႉၼႆႉ ၵႃႇရဝေႃး ၸ ၼိဝႃႇတေႃး ၸ သၼ်ႇတုတိ ၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိတိ ၸ ဢေႇတမင်ႇၵလမုတ်ႉတမင်ႇ ဝႃႈ။ ၵႃႇလၶၢဝ်းယၢမ်းလႂ်ၵေႃႈယဝ်ႉဝႃႈ ပေႃးႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇမိူဝ်ႈလဵဝ်ၼႆႉ ၶၢဝ်းယၢမ်းၵႃႇလၼၼ်ႉၼၼ်ႉ ပဵၼ်မင်ႇၵလႃႇ။ ပတိလူဝ်ႇသဝသေႃး ၸ ပုပ်ႉပေႇ ၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိတိ ၸ ဢေႇတမင်ႇၵလမုတ်ႉတမင်ႇ။ ဢွင်ႈတီႈ တီႈဢၼ်ႁဝ်းလႆႈႁဵတ်းၵၢၼ်တြႃး ႁဵတ်းတၢင်းလီ တၢင်းထွတ်ႈတၢင်းမျၢတ်ႈၼၼ်ႉ ဢွင်ႈတီႈၼၼ်ႉ ပဵၼ်မင်ႇၵလႃႇဝႃႈ။ ႁိူၼ်းႁဝ်းၼႆႉ ၶႂ်ႈပၢင်းၸဝ်ႈရႁၢၼ်းတႃႇမႃးၵေႃႈယဝ်ႉ၊ ပၢင်းၽြႃးပဵၼ်ၸဝ်ႈမႃးၵေႃႈယဝ်ႉ၊ ပၢင်းၸဝ်ႈဢရိယႃႇၶဝ်မႃး ၵူႈဝၼ်း ၵူႈဝၼ်း ႁဝ်းသမ်ႉႁဵတ်းၵၢၼ်မိူဝ်ႈၵူႈတိၵ်းတိၵ်းတႄႉ မၼ်းမင်ႇၵလႃႇဝႃႈၼၼ်။ မၼ်းပဵၼ်ဢမင်ႇၵလႃႇပႅတ်ႈဝႃႈ၊ မၼ်းသၢၼ်ၶတ်းၵၼ်ဝႃႈ။ ဢၼ်ပိူၼ်ႈဝႃႈ ပိူၼ်ႈသမ်ႉမႃးဝႃႈ ၵမ်ႇမင်ႇၵလႃႇ၊ ဢၼ်ႁဝ်းႁဵတ်းသမ်ႉ မၼ်းမင်ႇၵလႃႇၼႃႇ။ ဢၼ်ၼၼ်ႉၵေႃႈ မၼ်းၸႂ်ႈလၢႆးမၼ်းၼင်ႇၵဝ်ႇဢၼ်ၼၼ်ႉ၊ မၼ်းမီးတီႈပုၼ်ႈၸဝ်ႈၶဝ်မႃးႁေႃးလၢတ်ႈပလိၵ်ႈၵၼ်လႄႈ မၼ်းတေမူတ်းၶေႃႈမူတ်းၼၢမ်းသဵင်ႈသဵင်ႈ မၼ်းပဵၼ်လႆႈဝႃႈ။ ပေႃးတူဝ်ႁဝ်းယင်းဢမ်ႇပဵၼ် ၸႂ်ႁဝ်းယင်းဢမ်ႇပဵၼ်ၼႆ ၽြႃးပဵၼ်ၸဝ်ႈၵေႃႈ ဢမ်ႇၶျွတ်ႈလႆႈ။ ယႃႇပေဝႃႈ ၵူၼ်းယူဝ်းယူဝ်း ထမ်ႇမတႃႇၵူၺ်းၼေႃႈ၊ ဢမ်ႇမီးၽႂ်တႃႇတေၶျွတ်ႈလႆႈ။ ၵွပ်ႈပိူဝ်ႈၼၼ် ၼႆႉႁႂ်ႈႁဝ်းပေႃးလႆႈႁူႉဝႆႉ ဢွင်ႈတီႈ တီႈဢၼ်မင်ႇၵလႃႇလႄႈသင်၊ ၵႃႇလၶၢဝ်းယၢမ်း တီႈဢၼ်မၼ်းပဵၼ်မင်ႇၵလႃႇလႄႈသင်။ ၼၼ်ႉၵေႃႈ ဢသေႇဝၼႃႇၸ ဝႃႈ၊ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ဢသေႇဝၼႃႇၸ ၼႆႉ ယႃႇပေႁဵတ်းၵေႃႉၵူၼ်းမိူၵ်ႈဝႃႈ။ ၵူၼ်းႁဝ်းၼႆႉ မၢင်ပွၵ်ႈလီလီယူႇ၊ ပေႃးၵႂႃႇႁဵတ်းၵေႃႉၵူၼ်းမိူၵ်ႈ တႆးၵေႃႉဢမ်ႇလီ ၸိူင်ႉၼႆၵေႃႈ မိူၵ်ႈဢႃႈ။ ပေႃးႁဵတ်းၵူၼ်းမဵဝ်းႁိုဝ်ၵေႃႈ ပဵၼ်မဵဝ်းၼၼ်ႉၼႃႇ။ ပေႃးႁဝ်းယူႇၸမ်ၵူၼ်းမဵဝ်းႁိုဝ်ၵေႃႈ ပဵၼ်မဵဝ်းၼၼ်ႉၼႃႇ။ ပေႃးယူႇၸမ်ၵူၼ်းၶီႈဢဝ်ၶီႈလႅဝ် ၶီႈဢဝ်ၶီႈလႄႈဢႃႈ။ ပေႃးယူႇၸမ်ၵူၼ်းဢၼ်မေႃတေႃႇၽၢႆႉတေႃႇလွင်းၵေႃႈ တေႃႇၽၢႆႉတေႃႇလွင်းဢႃႈ။ ပေႃးယူႇၸမ်ၵူၼ်းတီႈဢၼ်မေႃၵိၼ်လဝ်ႈၵိၼ်ယႃႈၼႆၵေႃႈ ၵိၼ်ၸွမ်းၶဝ်ဢႃႈ။ ဢၼ်ၼၼ်ႉပွင်ႇဝႃႈ ၵူၼ်းမဵဝ်းၼၼ်ႉၼႃႇ မၼ်းပဵၼ်ဢသေႇဝၼႃႇဝႃႈ။ ပဵၼ်ၵူၼ်းဢမ်ႇလီဝႃႈ ဢသေႇဝၼႃႇၸ ဝႃႈၼၼ်။ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမ်ႇမင်ႇၵရမုတ်ႉတမင်ႇ။ လူဝ်ႇႁဵတ်းၵေႃႉၵူၼ်းလီဝႃႈ ယႃႇႁဵတ်းၵေႃႉၵူၼ်းမိူၵ်ႈဝႃႈ။ ပေႃးႁဵတ်းၵေႃႉၵူၼ်းလီၼႆၵေႃႈ ႁဝ်းတေလႆႈပဵၼ်ၵူၼ်းလီၼၼ်ႉၼႃႇ။ မၢင်ပွၵ်ႈၼႆႉ ႁဝ်းထိင်းတူဝ်ထိင်းၸႂ်ႁဝ်းဢမ်ႇလႆႈ။ ၵမ်းၼႆႉ ႁဝ်းသမ်ႉဝႃႈ ဢေႃႈ ပိူၼ်ႈၵေႃႈႁဵတ်းလႆႈ ၵဝ်ၵေႃႈႁဵတ်းလႆႈ ပိူၼ်ႈၵေႃႈၵတ်းယဵၼ်။ လွင်ႈမဵဝ်းၼႆႉၼႆႉ မၼ်းတုၵ်ႉၶယူႇသေတႃႉၼႆၵေႃႈ မၼ်းသမ်ႉပဵၼ်လွင်ႈတၢင်းလီၼႆႉ လီတုၵ်ႉၶယူႇဝႃႈၼႆၼႃႇ။ ႁဝ်းမႃးၼင်ႈတြႃးယူႇ ယႃႇပေထၢင်ႇဝႃႈ မၼ်းပဵၼ်လွင်ႈတၢင်းတုၵ်ႉၶဝႃႈ။ တုၵ်ႉၶ တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်မင်ႇၵလႃႇဝႃႈၼႆ။ ၵွပ်ႈပိူဝ်ႈမၼ်းပဵၼ်တၢင်းလီၼႆႉ တုၵ်ႉၶၼႆႉ လီပဵၼ်တုၵ်ႉၶယူႇ လီယွမ်းႁပ်ႉယူႇဝႃႈ။ ပေႃးမၼ်းပဵၼ်လွင်ႈတၢင်းလီ ပေႃးလွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း လွင်ႈၵိၼ် လွင်ႈဢႅဝ်ႇ လွင်ႈလႄႇ ၸိူဝ်းၼႆႉ မၼ်းပျေႃႇမၼ်းမူၼ်ႈယူႇသေတႃႉၼႆၵေႃႈ ဢၼ်ႁဝ်းႁဵတ်းယူႇၼၼ်ႉ မၼ်းသမ်ႉပဵၼ်လွင်ႈလီဝႃႈ။ မၢင်ပွၵ်ႈၼႃႈႁိူၼ်းၸၢင်ႈယုပ်ႈ မၢင်ပွၵ်ႈၼႃႈႁိူၼ်းၸၢင်ႈတႅၵ်ႇ မၢင်ပွၵ်ႈလုၵ်ႈလၢင်းၼႆႉ ပေႃႈမႄႈသမ်ႉၸၢင်ႈၽိတ်းၸၢင်ႈထဵင်ၵၼ်။ မီးငိုၼ်းၵေႃႈသဵင်ႈငိုၼ်း မီးႁိူၼ်းၵေႃႈသဵင်ႈႁိူၼ်း မီးလူတ်ႉၵေႃႈသဵင်ႈလူတ်ႉ မီးမေးၵေႃႈပဵၼ်မေးပိူၼ်ႈ မီးၽူဝ်ၵေႃႈပဵၼ်ၽူဝ်ပိူၼ်ႈ။ ပေႃးဝႃႈၼႃႈႁိူၼ်းသုၵ်ႉယုင်ႈမႃးၼႆႉ ဢၼ်လႂ်ၵေႃႈ မၼ်းဢမ်ႇတဵမ်ထူၼ်ႈ မၼ်းပဵၼ်ဢမင်ႇၵလႃႇသဵင်ႈသဵင်ႈဢႃႈ။ ႁဝ်းၶႂ်ႈပၢင်းဝုၼ်ၸဝ်ႈမႃး ၵူႈဝၼ်းမႃးဝၼ်း မႃးႁေႃးပိလိၵ်ႈ မႃးမင်ႇၵလႃႇပၼ်တူဝ်ႁဝ်း ႁိူၼ်းႁဝ်းၵေႃႈယဝ်ႉဢႃႈ မၼ်းဢမ်ႇၸွႆႈလႆႈ။ ပေႃးႁဝ်းယင်းဢမ်ႇပဵၼ်တူဝ်ပဵၼ်ၸႂ် ဢမ်ႇပဵၼ်ဢၵျၢင်ႉႁဝ်းၼႆႉ ဢၼ်ၼႆႉၵေႃႈ ပိူဝ်ႈၽြႃးပဵၼ်ၸဝ်ႈသွၼ်ဝႆႉၼႆႉ မၼ်းသွၼ်ဝႆႉလီလီယဝ်ႉၼႃႇ ႁဝ်းလူဝ်ႇမေႃမႃးၸႂ်ႉၵူၺ်း။ ဢမ်ႇၸႂ်ႈဝႃႈ ႁဝ်းမႃးႁေႃးလွတ်ႈလွၵ်ႇလွၵ်ႇလၢႆလၢႆလႄႈ ပဵၼ်ပႃႇလိလွၵ်ႇလွၵ်ႇလၢႆလၢႆ ဢထိပ်ႉပႄႇလၢၵ်ႈၼၢၵ်ႈမၼ်းပဵၼ်ႁိုဝ်ၼႆၵေႃႈ ႁဝ်းဢမ်ႇႁူႉၼႃႇ။ မၼ်းတေသုမ်းမႃးလၢႆဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းလူဝ်ႇႁူႉဢထိပ်ႉပႄႇ ႁူႉလၢၵ်ႈၼၢၵ်ႈမၼ်း။ ၸွင်ႇဝႃႈ ဢၼ်ႁဝ်းႁူမ်ႈငဝ်းဢၼ်လႂ်လႂ် မၼ်းၵတ်းယဵၼ်။ ၼိုင်ႈဝႃႈ ႁူမ်ႈငဝ်းတူၼ်ႈမႆႉၼႆႉ ၵတ်းယဵၼ်ဝႃႈ။ သွင်မႃးၼႆႉ ႁူမ်ႈငဝ်းပေႃႈမႄႈၼႆႉ ၵတ်းယဵၼ်ဝႃႈ။ သၢမ်မႃး ႁူမ်ႈငဝ်းသြႃႇၼႆႉ ၵတ်းယဵၼ်ဝႃႈ။ သီႇမႃး ႁူမ်ႈငဝ်းၶုၼ်ၼႆႉ ၵတ်းယဵၼ်ဝႃႈ။ ႁႃႈမႃး ႁူမ်ႈငဝ်းသႃႇသၼႃႇၼႆႉ ၵတ်းယဵၼ်ဝႃႈ။ ဢၼ်ႁဵတ်းႁႂ်ႈႁဝ်းၵတ်းယဵၼ်ၸႂ်လႆႈၼႆႉ မီးႁႃႈပိူင်ဝႃႈ။ မၢင်ပွၵ်ႈ ၸဵၼ်းၸႃးတူၺ်းလေႃႇ ပေႃးႁဝ်းႁွၼ်ႉႁဝ်းမႆႈမႃးၸိူင်ႉၼႆ ပေႃးပဵၼ်ၶၢဝ်းယၢမ်းႁွၼ်ႉ ၶၢဝ်းယၢမ်းၽူၼ်ၼႆႉ ႁဝ်းဢမ်ႇဝႃႈၼေႃႈ၊ ပေႃးၵႂႃႇယူႇၼႂ်းႁူမ်ႈမႆႉၵေႃႈ ၽူၼ်ႁူဝ်ႈၼင်ႇၵဝ်ႇၼေႃႈ။ ၵူၺ်းၵႃႈ ပေႃးၶၢဝ်းမႆႈမႃးၸိူင်ႉၼႆၵေႃႈ ႁဝ်းဝႃႈ တီႈလႂ်မၼ်းမီးတူၼ်ႈမႆႉၵေႃႈ ႁဝ်းလူဝ်ႇယူႇႁူမ်ႈမၼ်းၼၼ်ႉလႄႈ။ ပေႃးဢမ်ႇမီးတူၼ်ႈမႆႉၼႆ တူၺ်းလူး ၼႂ်းဝၢၼ်ႈၼႂ်းမိူင်းၼႂ်းဝဵင်းၼႆႉ မၼ်းမႆႈၼႃႇလူး။ လူမ်းပေႃးဢမ်ႇမီးၼႃႇ ၽတ်ႉလူမ်းၵေႃႈ ႁဵတ်းၵႂႃႇႁဵတ်းမႃး မႆႈပႅတ်ႈယဝ်ႉၼႃႇ။ ဢၼ်ၼၼ်ႉၼႃႇ ႁူမ်ႈငဝ်းတူၼ်ႈမႆႉၼႆႉ ၵတ်းယဵၼ်လိူဝ်ပိူၼ်ႈဝႃႈ။ ပေႃးဢဝ်တၢမ်သၽႃႇဝဝႃႈ ယူႇလၢႆပိူၼ်ႈၸိူၵ်ႈပုၵ်ႇတူၼ်ႈမႆႉတူၼ်ႈတွၵ်ႇၼၼ်ႉၼႃႇ ယႃႇပေၽၼ်းတူၼ်ႈမႆႉတူၼ်ႈတွၵ်ႇဢႃႈ။ ၽြႃးပဵၼ်ၸဝ်ႈၵေႃႈ ပၼ်ႁႅင်း ယႃႇပေၵႂႃႇယႃႉဝႃႈ တူၼ်ႈမႆႉတူၼ်ႈတွၵ်ႇၼႆႉ။ တေလႆႈပုၵ်ႇၵွၼ်ႇဝႃႈ ပေႃးၵႂႃႇယႃႉယင်းၽိတ်းၵွၼ်ႇၼေႃႈ၊ ပေႃးၵႂႃႇၽၼ်းလႃႈလီႈ ၵႂႃႇၽၼ်းဢမ်ႇလႆႈ တူၼ်ႈမႆႉၵေႃႈ ပေႃးပဵၼ်ၸဝ်ႈသင်ႇၶႃႇရႁၢၼ်း ၶႅၼ်းႁၢႆႉဢႃႈ။ ၸိုဝ်ႈလႄႈဝႃႈၸိူင်ႉၼၼ်ၼႆ တူၼ်ႈမႆႉၼႆႉ ပေႃးမွၵ်ႈၶႅၼ်ၼိုင်ႈၵေႃႈ မၼ်းမီးၽီၶဝ်ပႂ်ႉဢႃႈ၊ ပိူၼ်ႈႁွင်ႉဝႃႈ ၽီလုၵ်ႉၶတေႇဝလႃႇၼၼ်ႉ။ မၼ်း ၶဝ်ပေႃးမႃးပႂ်ႉဝႆႉဢႃႈ ပေႃးႁဝ်းၵႂႃႇၽၼ်းၼႆ မၼ်းၵႂႃႇၽၼ်းႁေႃၶဝ် ၽၼ်းႁိူၼ်းၶဝ်ပႅတ်ႈဝႃႈၼၼ်။ ယူႇလၢႆၽြႃးပဵၼ်ၸဝ်ႈႁၢမ်ႈဝႆႉၵမ်းလဵဝ် ယႃႇပေၵႂႃႇၽၼ်းတူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆႉ ယင်းလူဝ်ႇလႆႈပုၵ်ႇ လူဝ်ႇလႆႈတႅၼ်းၶိုၼ်းၵွၼ်ႇ။ ပေႃးဝႃႈပဵၼ်ပုၼ်ႈတႃႇသင်ႇၶႃႇၵႃႈ ပုၼ်ႈတႃႇၸဝ်ႈသင်ႇၶႃႇရႁၢၼ်းၸိူဝ်းၼႆႉ ၸင်ႇဝႃႈ ႁူမ်ႈတူၼ်ႈမႆႉၼႆႉ ၵတ်းယဵၼ်ဝႃႈ။ သွင်မႃးၼႆႉ ႁူမ်ႈပေႃႈႁူမ်ႈမႄႈၼႆႉ ၵတ်းယဵၼ်ဝႃႈ။ ႁူမ်ႈပေႃႈမႄႈပီႈၼွင်ႉၸိူဝ်ႉၶိူဝ်းၼၼ်ႉ ၵတ်းယဵၼ်ဝႃႈ။ ႁဝ်းၼႆႉပဵၼ်သင်ၵေႃႈယဝ်ႉယႃႇ ဢၼ်ႁဝ်းတႄႇၼႃႈႁေႃတေႃႇႁိူၼ်းဢွၵ်ႇၵႂႃႇ ပဵၼ်လုၵ်ႈပႂ်ႉလုၵ်ႈၶိူၺ်ပိူၼ်ႈၸိူဝ်းၼႆႉ ပေႃးမိူဝ်ႈလီၵေႃႈလီယူႇ ပေႃးမိူဝ်ႈဢမ်ႇလီမႃး ၽိတ်းၵၼ်မႃးၼႆတႄႉ ဢမ်ႇၸၢင်ႈပေႃးႁဵတ်းၸိူဝ်ႉ ပွၵ်ႈၶိုၼ်းမႃးႁႃပေႃႈမႄႈ ပွၵ်ႈၶိုၼ်းမႃးႁႃပီႈၼွင်ႉၶိုၼ်းၵူၺ်းၼင်ႇၵဝ်ႇ။ ပေႃႈမႄႈၼႆႉ ပဵၼ်ႁိုဝ်မႃးၵေႃႈ တိုၼ်းဢဝ်မိုဝ်းႁပ်ႉဝႆႉယူႇသေႇသေႇ ဢၼ်ဝႃႈလုၵ်ႈဢၼ်မၼ်းၼၼ်ႉ။ ၸင်ႇဝႃႈ ႁူမ်ႈငဝ်းတူၼ်ႈမႆႉၵေႃႈ ဢမ်ႇၶိုတ်းႁူမ်ႈငဝ်းပေႃႈမႄႈဝႃႈ။ ႁူမ်ႈငဝ်းပေႃႈမႄႈၼႆႉ ၵတ်းယဵၼ်လိူဝ်သေ ႁူမ်ႈငဝ်းတူၼ်ႈမႆႉဝႃႈ။ ၵမ်းၼႆႉ ႁူမ်ႈငဝ်းပေႃႈမႄႈ ဢၼ်ဝႃႈၼႆႉၵေႃႈ ဢမ်ႇပႆႇၶိုတ်းႁူမ်ႈငဝ်းသြႃႇဝႃႈ။ ပေႃႈမႄႈႁဝ်းတႄႉၵေႃႈ ပေႃးၵုမ်ႇၵႃႈၶႂ်ႈယူႇၸွမ်းၼႆလႄႈ ဢမ်ႇၶႂ်ႈၵႂႃႇႁဵၼ်းလိၵ်ႈႁဵၼ်းႁၢႆးၼႆ ၵူဝ်လုၵ်ႈလၢင်းတုၵ်ႉၶၼႆတႄႉၵေႃႈ ဢမ်ႇလီၼင်ႇၵဝ်ႇၼႃႇ။ ႁဵတ်းၵႂႃႇႁဵတ်းမႃးၼႆၵေႃႈ လုၵ်ႈႁဝ်းဢမ်ႇႁူႉသင်မႃးၼႆၵေႃႈ တေဢဝ်သင်လဵင်ႉဢဝ်ၼႃႇ မၼ်းဢမ်ႇလႆႈၼႃႇ။ ပေႃးပဵၼ်ၸိူင်ႉၼၼ် ပေႃးဢမ်ႇသူင်ႇၵႂႃႇႁႃသြႃႇ ဢၼ်ပိူၼ်ႈမေႃသင်ႇမေႃသွၼ်ၼၼ်ႉ။ ၵွပ်ႈပိူဝ်ႈၼၼ် ပၢႆးႁူႉပၢႆးမေႃၼႆႉ မၼ်းလုၵ်ႉတီႈဢၼ်သြႃႇမႃးၼၼ်ႉၼႃႇ၊ လုၵ်ႉတီႈဢၼ်ပဵၼ်ၶူးႁဝ်းမႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁူမ်ႈငဝ်းပေႃႈမႄႈၼႆႉၵေႃႈ ဢမ်ႇပႆႇၶိုတ်းႁူမ်ႈငဝ်းသြႃႇတႄႉဝႃႈ။ သြႃႇၼႆႉ မၼ်းသွၼ်ပၼ်တၢင်းႁူႉတၢင်းမေႃႁဝ်း ၼင်ႇႁိုဝ်လႄႈ ႁဝ်းတေၵတ်ႉၵႅၼ်ႇ ၼင်ႇႁိုဝ်လႄႈ ႁဝ်းတေႁူႉၵုင်ႇၵျေးၸူးပေႃႈမႄႈ။ ဢၼ်ၼၼ်ႉ ၸင်ႇလႆႈႁွင်ႉသြႃႇလီၼင်ႇၵဝ်ႇ။ သြႃႇ ပေႃးၵႂႃႇၺႃးသြႃႇဢမ်ႇလီၵေႃႈ သမ်ႉဢမ်ႇလီၼင်ႇၵဝ်ႇ။ သွၼ်ႁႂ်ႈႁဝ်းၸင်းပေႃႈၸင်းမႄႈ သွၼ်ႁႂ်ႈႁဝ်းၶႃႈပေႃႈၶႃႈမႄႈတႄႉၵေႃႈ မိူၼ်တေႇဝတတ်ႉတႄႉၵေႃႈ ဢမ်ႇလီၼင်ႇၵဝ်ႇၼၼ်ႉ။ ပေႃးၵႂႃႇၺႃးမဵဝ်းၼၼ်ႉၵေႃႈ ၵႂႃႇၺႃးသြႃႇတေႇဝတတ်ႉ ဢၸႃႇတသတ်ႉၼၼ်ႉၵေႃႈ ဢမ်ႇလီၼင်ႇၵဝ်ႇ။ သြႃႇၼႆႉၵေႃႈ မၼ်းဢမ်ႇၸႂ်ႈလီၵႂႃႇၵူႈၵေႃႉ၊ ႁဝ်းလူဝ်ႇလိူၵ်ႈဢဝ် ႁဝ်းမီးပိင်ႇၺႃႇၼေႃႈ။ ပေႃးၺႃးသြႃႇလီၵွၼ်ႇၼႃႇ မၼ်းၸင်ႇတေလီ။ ၵူၺ်းၵႃႈ ႁူမ်ႈငဝ်းသြႃႇၼၼ်ႉၼႆႉၵေႃႈ ဢမ်ႇပႆႇၶိုတ်းႁူမ်ႈငဝ်းၶုၼ်လႄႈဝႃႈ။ ႁူမ်ႈငဝ်းၶုၼ်ဢၼ်ဝႃႈၼၼ်ႉ ပေႃးၶဝ်ၶႂ်ႈယုၵ်ႉယွင်ႈပၼ်ႁဝ်းၼႆ ၵမ်ႉလႆႈဝႃႈၼႆ။ ၶုၼ်မိူင်းဢၼ်ဝႃႈၼၼ်ႉ ပေႃးယုၵ်ႉယွင်ႈႁဝ်းယႂ်ႇ ၶဝ်ၵမ်ႉလႆႈဝႃႈ ႁဝ်းၸၢင်ႈၵတ်းယဵၼ်လႆႈဝႃႈ။ ႁူမ်ႈငဝ်းၶုၼ်ၼၼ်ႉ ၵူၺ်းၵႃႈ ႁူမ်ႈငဝ်းၶုၼ်ၼႆႉ ဢမ်ႇပႆႇၶိုတ်းႁူမ်ႈငဝ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈဢႃႈ။ ႁူမ်ႈငဝ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းတိုၼ်းလၢတ်ႈတွင်းလီတိၵ်းတိၵ်းဢႃႈ။ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ လူဝ်ႇလီတိၵ်းတိၵ်းဢႃႈ ၽြႃးပဵၼ်ၸဝ်ႈသွၼ်ၼႆႉ။ ပိူၼ်ႈၶႂ်ႈငေႃးၵေႃႈငေႃး ႁဝ်းလူဝ်ႇသိုဝ်ႈၸွမ်းပိူၼ်ႈတိၵ်းတိၵ်း။ ပိူၼ်ႈၶႂ်ႈထီႇၵေႃႈထီႇ ႁဝ်းလူဝ်ႇပၼ်ပိူၼ်ႈတိၵ်းတိၵ်းဝႃႈ။ လၢႆးသႃႇသၼႃႇၼႆႉ ယႃႇပေဝႆႉၸႂ် ယႃႇပေဝႆႉပတိၶၢတ်ႈတေႃႇပိူၼ်ႈဝႃႈ။ ဢၵုသူဝ်ႇတင်းမူတ်းတင်းသဵင်ႈၼႆႉ လွင်ႈဢၼ်ၵဝ်ႇၵေႃႈယဝ်ႉ လွင်ႈဢၼ်မႂ်ႇၵေႃႈယဝ်ႉ ယႃႇပေႁဵတ်းဝႃႈ။ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၼၼ်ႉ ၽုၵ်ႇၸႂ်လႆႈလႄႈၼႆ။ ၵုသူဝ်ႇမႂ်ႇ တီႈဢၼ်ႁဝ်းယၢမ်ႈပႆႇဝူၼ်ႉ ပႆႇယၢမ်ႈလၢတ်ႈ ပႆႇယၢမ်ႈႁဵတ်းၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈၼႆ။ ပေႃးႁူမ်ႈငဝ်းသႃႇသၼႃႇၼႆႉ မၼ်းၸၢင်ႈဢွၼ်ႁဝ်းပူၼ်ႉတုၵ်ႉၶ ၼႂ်းသင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ် ၸၢင်ႈႁွတ်ႈၸွတ်ႇထိုင်ၵႂႃႇၼိပ်ႉပၢၼ်ႇၼၼ်ႉၼႃႇ။ ၸင်ႇဝႃႈ ႁူမ်ႈငဝ်း သပ်ႉပႁူမ်ႈငဝ်းၼႆႉ ဢမ်ႇၶိုတ်းႁူမ်ႈငဝ်းပုတ်ႉထသႃႇသၼႃႇ။ ၵွပ်ႈပိူဝ်ႈသင်ၼႆ ႁူမ်ႈငဝ်းတူၼ်ႈမႆႉၼႆႉ ဢမ်ႇသင်ႇထုၵ်ႇမႃး ပေႃးမႆႉမၼ်းယင်းမႃးၵေႃႈ မၼ်းတေႁူမ်ႈငဝ်းသေႇသေႇၵေႃႈ ဢမ်ႇလႆႈၼင်ႇၵဝ်ႇၼေႃႈ။ မၼ်းႁူမ်ႈလႆႈပဵၼ်ပွၵ်ႈပဵၼ်ၵမ်းဢႃႈ။ မိူၼ်ၼင်ႇ ၽူၼ်မႃး ၽႃႉၽႃႇမႃးၵေႃႈ ဢမ်ႇပေႃးလီၵႂႃႇယူႇၼင်ႇၵဝ်ႇ။ ယိင်ႈတူၼ်ႈမႆႉတူၼ်ႈတွၵ်ႇ မၼ်းၵႆႉၽႃႇတူၼ်ႈမႆႉၼၼ်ႉၼႃႇ ဢမ်ႇသင်ႇထုၵ်ႇႁဝ်းတၢႆယွၼ်ႉမၼ်းၼႃႇ။ မၼ်းတေၵတ်းယဵၼ်တေႃႇၸူဝ်ႈၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇဢႃႈ။ ၼၼ်ႉ တူၼ်ႈမႆႉၵေႃႈ တီႈဝႃႈႁူမ်ႈငဝ်းပေႃႈမႄႈၼႆႉၵေႃႈ ပေႃႈမႄႈသမ်ႉယူႇၸွမ်းႁဝ်းတေႃႇၸူဝ်ႈလူးၼေႃႈ။ ၶဝ်ၵေႃႈသမ်ႉမႃးဢွၼ်တၢင်းႁဝ်း ၶဝ်တေတၢႆဝႆႉၼင်ႇၵဝ်ႇ။ ပေႃးဢမ်ႇမီးပေႃႈမႄႈ သမ်ႉတေၵႂႃႇႁူမ်ႈၽႂ်လႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃႈမႄႈၵေႃႈ ဢမ်ႇယိၼ်းယၢဝ်းလႆႈၼင်ႇၵဝ်ႇဢႃႈ။ သင်ဝႃႈႁူမ်ႈငဝ်း သြႃႇသုမႃးၼႆႉၵေႃႈ ၶဝ်ၵေႃႈသမ်ႉဢမ်ႇၸၢင်ႈပၼ်ႁဝ်းလႆႈၼင်ႇၵဝ်ႇ လိူဝ်သေလူဝ်ႇမွၵ်ႇၼႄသဵၼ်ႈတၢင်းႁဝ်းၵူၺ်းၼႃႇ။ မၢင်ၵေႃႉသမ်ႉမွၵ်ႇၽိတ်းၵေႃႈ သမ်ႉၽိတ်းၸွမ်းၼင်ႇၵဝ်ႇ။ ၶဝ်သင်ႇသွၼ်ပၼ်ႁဝ်းသေတႃႉၼႆၵေႃႈ ႁဝ်းသမ်ႉတေပိုင်ႈသြႃႇတိၵ်းတိၵ်းၵႃႈလႄႈ ယၢင်ႇဢိင်ၵေႃႈ လူဝ်ႇထၢမ်ဢဝ်တိၵ်းတိၵ်းၵႃႈလႄႈ ၵေႃႈႁဝ်းပေႃးဢမ်ႇမေႃပေႉတူဝ်တႄႉၵေႃႈ ဢမ်ႇလႆႈၼင်ႇၵဝ်ႇဢႃႈၼၼ်ႉ။ မၼ်းၵေႃႈမီးတီႈမီးတၢင်းမၼ်းၼင်ႇၵဝ်ႇဢႃႈ။ ဢၼ်ထုၵ်ႇလီထၢမ်ၵေႃႈထၢမ် ဢၼ်ထုၵ်ႇလီထၢမ်ၼႆႉ ယႃႇပေထၢမ်ဢႃႈ။ ပေႃးမၼ်းတေပဵၼ်ဢၵျူဝ်းၼႆ ၵွႆႈထၢမ်ဢႃႈ၊ ပေႃးမၼ်းတေပဵၼ်ဢပျၢတ်ႈၼႆ ယႃႇပေထၢမ်ဢႃႈ၊ မၼ်းၸႂ်ႈမဵဝ်းထၢမ်ဢႃႈ။ မဵဝ်းသြႃႇၼၼ်ႉၵေႃႈ သမ်ႉလူဝ်ႇမေႃႁူထွမ်ႇ။ ပေႃးဢမ်ႇပဵၼ်သင်ထုၵ်ႇမႃး မိူၼ်ဢင်ႇၵုလိမၢၼ်းၼင်ႇၵဝ်ႇ သြႃႇတႄႉၵေႃႈလီဢႃႈ တပႄးၵေႃႈလီဢႃႈ ၶတ်းၸႂ်ႁဵတ်းၵၢၼ်သွၼ်ဢဝ်ပိင်ႇၺႃႇ တၢင်းႁူႉတၢင်းမေႃ ပေႃးလႆႈမူတ်းလႆႈ ႁဵတ်းၵႂႃႇႁဵတ်းမႃး ပိူၼ်ႈသမ်ႉၶီႈၵႄႉၼင်ႇၵဝ်ႇ ၵမ်းၼႆႉ တႆးၵေႃႉၶဝ်ၸိူဝ်းၼၼ်ႉ ဢၼ်ပိူၼ်ႈမီးပိင်ႇၺႃႇမိူၼ်မၼ်းၼၼ်ႉ သမ်ႉၶီႈၵႄႉမၼ်းၼၼ်ႉ ၵမ်းၼႆႉ သမ်ႉႁႃဢပျၢတ်ႈတၢင်းၽိတ်း သႂ်ႇမၼ်းၼၼ်ႉၼႃႇ။ ဝႃႈၸိူဝ်းၵေႃႈ သြႃႇမၼ်းၼႆႉ မၼ်းယုမ်ႇ ၵမ်းလိုၼ်းသုတ်းမႃးၼႆႉၵေႃႈ ပိူဝ်ႈဝႃႈ မၼ်းၵေႃႈသမ်ႉပဵၼ်ၵူၼ်းတိၼ်ဝဝ်မိုဝ်းဝဝ် ဢမ်ႇၶၢၼ်ႉၼၼ်ႉၼႃႇ။ ယူႇၸွမ်းႁေႃၸွမ်းႁိူၼ်း ဢီႈသင်ၶၢတ်ႇလူ ၶၢတ်ႇၽိုၼ်းၶၢတ်ႇၼႆႉ ၼမ်ႉမီးမၼ်းၵေႃႈတၵ်းသႂ်ႇၼႃႇ။ ၵမ်းၼႆႉၵေႃႈ မႄႈသြႃႇလႄႈသင် လုၵ်ႈယိင်းသြႃႇၼၼ်ႉၵေႃႈ ပိူၼ်ႈႁၼ်မၼ်းၵႆႉလူး ပိူၼ်ႈၵေႃႈမီးသင်ၵေႃႈ ဢဝ်မႃးပၼ်ၼၼ်ႉၼႃႇ။ ၵမ်းၼႆႉ ၶဝ်သမ်ႉၸၢင်ႈႁႃတၢင်းၽိတ်းဝႃႈ မႄႈသြႃႇၸဝ်ႈႁဝ်းၼႆႉ ၵပ်းဢင်ႇၵုလိမၢၼ်းၼႆႉ တူၺ်းၼႆႉ မၼ်းၶႂ်ႈၸႂ်လၢႆးမၼ်းယဝ်ႉဝႃႈၼႆ။ ပေႃးပဵၼ်ၼၼ်ၵေႃႈ ယိင်ႈသေႃႇယိင်ႈသူၼ်း တီႈၵေႃႈ ဢဝ်ယုမ်ႇတပႄးမၼ်းပႅတ်ႈယဝ်ႉၼႃႇ။ ၵမ်းၼႆႉ ဢဝ်ၸင်းလုၵ်ႈၼွင်ႉမၼ်းၼႃႇ။ ၼင်ႇႁိုဝ်လႄႈ လုၵ်ႈၼွင်ႉတေတၢႆ ပေႃးတေႁႅမ်တၢႆၵေႃႈ ၸိုဝ်ႈသဵင်သမ်ႉတေလူႉ သမ်ႉမီးလွင်ႈဢၵျွင်းသင်လႄႈ သမ်ႉတေႁႅမ်တၢႆ ၵွပ်ႈပိူဝ်ႈသမ်ႉတေလၢတ်ႈ မၼ်းပေႃးသင်ထုၵ်ႇၼႆလႄႈ မၼ်းၸင်ႇလႆႈႁွင်ႉဢင်ႇၵုလိမၢၼ်းမႃးၼၼ်ႉ ဝႃႈ မိူဝ်ႈလဵဝ်ၼႆႉ ပိင်ႇၺႃႇတၢင်းမေႃၼႆႉ ၵိုတ်းမဵဝ်းၼိုင်ႈ ၵေႃႈဢမ်ႇပႆႇလႆႈသွၼ်ပၼ်တိူဝ်ႉ ပဵၼ်မဵဝ်းလႄႈ သြႃႇ။ ပေႃးမိူဝ်းလႆႈမဵဝ်းၼႆႉမႃးၼႆႉ မိူဝ်းယဝ်ႉဢႃႈ မိူဝ်းဢွင်ႇ ၵၢၼ်ဢၼ်တီႈမိူဝ်းႁဵတ်းယူႇမိူဝ်ႈလဵဝ်ၼႆႉ သမ်ႉတေလႆႈႁဵတ်းႁိုဝ်ၶႃႈ။ မိူဝ်းတေလႆႈၵႂႃႇဢဝ် ၼိဝ်ႉမိုဝ်းၵူၼ်းမႃးတႃႇ 1000။ ပေႃးမိူဝ်းဢဝ်မႃးပၼ်ၵဝ်လႆႈယဝ်ႉၼႆၵေႃႈ မိူဝ်းတေလႆႈ ၵၢၼ်မိူဝ်းဢွင်ႇဢႃႈ ၵဝ်တေသွၼ်ပၼ်မိူဝ်း ဢၼ်ယဝ်ႉတူဝ်ႈၵႂႃႇ။ မၼ်းၵေႃႈယုမ်ႇတႄႉၼၼ်ႉၼႃႇ မၼ်းၵေႃႈၵႂႃႇဢဝ်ၵႂႃႇႁႅမ် ပေႃးၵႂႃႇယွၼ်းလၢႆလၢႆ ပိူၼ်ႈပၼ်ၼူၼ်ႉၼိဝ်ႉမိုဝ်းဢၼ်ဝႃႈၼၼ်ႉ ပေႃးဢမ်ႇၵႂႃႇႁႅမ်ၼႆ ပိူၼ်ႈပၼ်တတ်းၼႃႇၼၼ်ႉ ပေႃးၵႂႃႇတတ်းဢဝ်မႃးႁွႆႈ ဢဝ်ၵူႈပွၵ်ႈမၼ်းပႆႇႁွႆႈၶေႃးတႄႉ ပေႃးတတ်းယဝ်ႉၵေႃႈ ဢဝ်မႃးႁွႆႈဝႆႉၸွမ်းတူၼ်ႈမႆႉ ဢဝ်မႃးသွႆႈၵၼ်ၼႆ မၢင်ဢၼ်ၵေႃႈ ၼိဝ်ႉၼဝ်ႈပႅတ်ႈလႄႈ မၢင်ဢၼ်ၵေႃႈ ၼူၵ်ႉၶဝ်မႃးသၵ်းပႅတ်ႈၵႂႃႇ မၢင်ဢၼ်ၵေႃႈ ၼဝ်ႈပႅတ်ႈလၢႆလၢႆၵေႃႈ မၼ်းတေႁဵတ်းၸိူင်ႉၼႆ မၼ်းၸင်ႇတေဝူၼ်ႉၼႆလႄႈ ဢဝ်သွႆႈလႄႈ ဢဝ်ႁွႆႈၶေႃးဝႆႉၼၼ်ႉၼႃႇ မၼ်းၵႃႈႁဵင်ၼႃႇ လၢႆႁဵင်ၼင်ႇၵဝ်ႇ ၵူၼ်းတၢႆယွၼ်ႉမၼ်းတႄႉၵေႃႈ ဢၼ်ၼၼ်ႉၵေႃႈ ပိူဝ်ႈသင်လႃႇၼႆ ၵေႃႈပိူဝ်ႈၺႃးသြႃႇၽိတ်းဢႃႈ။ ၵူၺ်းၵႃႈ ၵတ်ႉၵႃႈၼေႃႈ ၽြႃးပဵၼ်ၸဝ်ႈႁဝ်းမႃးသွတ်ႇဝႆႉ၊ ပေႃးၽြႃးပဵၼ်ၸဝ်ႈႁဝ်းဢမ်ႇသွတ်ႇဝႆႉ ႁဝ်းၵေႃႈဢမ်ႇမီးဢႃႈ၊ ၵႂႃႇယူႇၸွမ်းတေႇဝတတ်ႈ ဢၸႃႇတသၢတ်ႈၶဝ်ယဝ်ႉ။ ထိုင်တီႈ 99 ၼိဝ်ႉမႃးယဝ်ႉ ၵိုတ်းၼိဝ်ႉလဵဝ်ၵၼ်ၼႃႇ ၵမ်းၼႆႉ။ ၵမ်းၼႆႉၵေႃႈ ၶၢဝ်ႇၼႆႉ လိုဝ်းလင်ၵႂႃႇႁွတ်ႈထိုင်တီႈ ၶုၼ်ႁေႃၶမ်း ပသဵၼ်ႇတိၵုသလမင်း ၼႂ်းမိူင်းသႃႇဝတ်ႉထိၼၼ်ႉ။ မိူဝ်ႈလဵဝ်ၼႆႉ မၼ်းႁၢႆႉၼႃႇ ဢင်ႇၵုလိမၢၼ်းၼႆႉ မၼ်းဢဝ်ပိူၼ်ႈတၢႆယူႇ။ ပေႃးပဵၼ်ၼၼ်ၵေႃႈ ၶဝ်ၵေႃႈ ၸင်ႇတေႁၢင်ႈႁႅၼ်းတပ်ႉသိုၵ်းၶဝ် တႃႇတေမႃးဢဝ်မၼ်း တႃႇတေမႃးႁႅမ်မၼ်း။ ၵမ်းၼႆႉ မႄႈမၼ်းသမ်ႉယူႇၼႂ်းႁေႃလူး၊ မၼ်းၵေႃႈသမ်ႉပဵၼ်ၵူၼ်း ပဵၼ်လုၵ်ႈပုင်ႇၼႃးၼႂ်းႁေႃၼင်ႇၵဝ်ႇ။ မိူဝ်ႈမၼ်းၵိူတ်ႇမႃးၵေႃႈ ဢၼ်ပဵၼ်မဵဝ်း ပဵၼ်လၢပ်ႇ ပဵၼ်ႁွၵ်ႇၼႆႉ ႁိူဝ်ႈၵႂႃႇသဵင်ႈသဵင်ႈဝႃႈ။ ပေႃးပေႃႈမႃးတၵ်ႉတူၺ်းပေႇတၢင်ႇၼႆႉ ဢေႃႈ မၼ်းပဵၼ်လုၵ်ႈၵဝ်ၼႆလူးၼႆ။ ဝၢႆးမႃးၼႆႉ မၼ်းတေႁႅမ်ၵူၼ်း မၼ်းတေဢဝ်ၵူၼ်းတၢႆ မၼ်းတေပဵၼ်ၽေးပဵၼ်ၽႆး။ ၶုၼ်ႁေႃၶမ်းဝႃႈ မၼ်းၸင်ႇတေဢဝ်ၵဝ်တၢႆဝႃႈ ဢမ်ႇဢဝ်တၢႆၼင်ႇၵဝ်ႇ။ ပေႃးဢမ်ႇဢဝ်တၢႆ လဵင်ႉမၼ်းယူႇၼႆႉ ပဵၼ်သင်။ ၶဝ်ၵေႃႈပၼ်မၼ်းယူႇမႃးလႄႈ ထိုင်တီႈမၼ်းပေႃးၵႂႃႇႁဵၼ်းတၢင်းႁူႉတၢင်းမေႃၼေႃႈ။ ၵမ်းၼႆႉ မႄႈမၼ်းၵေႃႈ ၸႂ်ဢမ်ႇလီဢႃႈ။ ၵမ်းၼႆႉ မဵဝ်းဝႃႈမႄႈဝႃႈၼၼ်ႉ ပေႃးလုၵ်ႈတေတၢႆယဝ်ႉၼႆၵေႃႈ ပဵၼ်ႁိုဝ်ၵေႃႈ မၼ်းတေမႃးဝႃႈလုၵ်ႈမၼ်းၵႃႈ ၵဝ်ပဵၼ်မႄႈမၼ်းတင်းၵေႃႉ ပေႃးၵဝ်ဝႃႈၼႆ မၼ်းတေထွမ်ႇယူႇ။ မၼ်းၵေႃႈၼႅတ်ႈမႃး ၽြႃးပဵၼ်ၸဝ်ႈႁဝ်း ၸင်ႇတေဢဝ်တႃသႅင်မၼ်းၸဝ်ႈ မုင်ႈတူၺ်းၼႂ်းလူၵ်ႈလေႃးၵလူင်ၼႆႉ တေၶျွတ်ႈၽႂ်ၼေႃႈ ၸင်ႇတေႁၼ် ဢင်ႇၵုလိမႃႇၼၼ်ႉ ၵိူတ်ႇၶိုၼ်ႈမႃး။ ပေႃးပဵၼ်ၼၼ်မႃးၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇတေၵႂႃႇႁႄႉ မႄႈမၼ်းၵေႃႈ တိုၵ်ႉမႃးလီလီဢႃႈ။ ၵမ်းၼႆႉ ပေႃးမႄႈမၼ်းမႃး မၼ်းၸင်ႇတေႁွင်ႉႁႃလုၵ်ႈမၼ်းၼႃႇ လုၵ်ႈႁၵ်ႉ ဢင်ႇၵုလိမႃႇ ၸႂ်ႈဝႃႈ ၵမ်းၼႆႉတႄႉ မႄႈမၼ်းၵေႃႈ တေဢဝ်တၢႆဝႃႈၼႆ မၼ်းႁူႉပေႃႈႁူႉမႄႈဝႃႈၼႆ။ တၢၼ်ႇၼၼ်ႉမႃး ၵူၼ်းႁဝ်းၼႆႉ ႁူႉၸၵ်းပေႃႈၸၵ်းမႄႈဝႃႈ ၵွပ်ႈပိူဝ်ႈသြႃႇသွၼ်ဝႆႉၸိူင်ႉၼၼ်ၼႃႇၼေႃႈ။ ပေႃးလႆႈသင်ၵေႃႈယဝ်ႉ ၸပ်းဢႃႈ ၵိုတ်းထႅင်ႈၼိဝ်ႉလဵဝ်ၵူၺ်း ပိင်ႇၺႃႇၵဝ်ၼႆႉ တေၸူပ်းဢႃႈ တေယဝ်ႉဢႃႈၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈ ၽုတ်းမႃးယဝ်ႉၼႃႇ ၸပ်းဢႃႈ ၽြႃးပဵၼ်ၸဝ်ႈမႃးယဝ်ႉၵေႃႈ ၵဝ်တေဢဝ်ၽြႃး ၵဝ်တေဢဝ်ၸဝ်ႈၼႆႉ မၼ်းပႆႇႁူႉပဵၼ်ၽြႃးပဵၼ်ၸဝ်ႈတႄႉ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈလိုပ်ႈ တႃႇတေႁႅမ်ဢဝ်ၽြႃးပဵၼ်ၸဝ်ႈၼႆႉ တေဢဝ်ၼိဝ်ႉမိုဝ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈမီးၽုင်းတၶူဝ်းၼႃႇ မၼ်းတေလိုပ်ႈလႅၼ်ႈၼႆႉ တၢင်းဝႆးမၼ်းၼႆႉ ဢမ်ႇငၢႆႈငၢႆႈဝႃႈ မၼ်းလႅၼ်ႈၼႆႉ ဝႆးၼႃႇဝႃႈ။ ၵူၺ်းၵႃႈ မၼ်းလႅၼ်ႈၸိူင်ႉႁိုဝ်ၼႆၵေႃႈ မၼ်းၶိုတ်းၽြႃးပဵၼ်ၸဝ်ႈလႆႈ လႅၼ်ႈပေႃးႁိူဝ်ႉၼၼ်ႉၼႃႇ မၼ်းၸင်ႇလႆႈဝႃႈ ၸဝ်ႈႁဝ်းပဵၼ်ၽႂ်ၼႆႉ ၵိုတ်းၵမ်းၼိုင်ႈလူး ၼႆဝႃႈ။ ၶႃႈလိုပ်ႈပေႃးဢမ်ႇတၼ်းၼႃႇ ၸဝ်ႈႁဝ်းၼႆႉ ၼႆဝႃႈ။ ၵဝ်တႄႉၵိုတ်းယဝ်ႉ မႂ်းဢမ်ႇပႆႇၵိုတ်းဢေႃႈ ၼႆဝႃႈ။ ႁဵတ်းသင် ၸဝ်ႈႁဝ်းပဵၼ်ၼၵ်ႉဝူတ်ႇ ပဵၼ်မုၼ်ၸဝ်ႈၼႆႉ သမ်ႉမႃးဝႃႈ ၵမ်းပႅတ်ႉၵမ်းလႅၼ်ၼႆႉ ၶႃႈဢမ်ႇတွၼ်ႉႁူႉလူး။ ၵူၼ်းပေႃးဝႃႈပဵၼ်သမၼ ဝႃႈၼႆ ပိူၼ်ႈပႅတ်ႉယဝ်ႉဝႃႈ ပိူၼ်ႈမေႃပႅတ်ႉမေႃလႅၼ်ယဝ်ႉ။ ၸဝ်ႈႁဝ်းၼႆႉ သမ်ႉပေႉမႃးမေႃပႅတ်ႉမေႃလႅၼ်ၼႃႇ ပဵၼ်မုၼ်ၸဝ်ႈမဵဝ်းႁိုဝ်ၼႆ ၼႆဝႃႈ။ ဢၼ်ၵဝ်ဝႃႈၵိုတ်းၼႆၼႆႉ ၵဝ်ၵိုတ်းၸၢၵ်ႇၵိလေႇသႃႇ တင်းမူတ်းတင်းသဵင်ႈယဝ်ႉဝႃႈ။ လွင်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ ၵဝ်ဢမ်ႇမီးယဝ်ႉဝႃႈ။ ၵူၺ်းၵႃႈ မိူဝ်ႈၼႆႉ ဢမ်ႇပႆႇၵိုတ်းတိူဝ်ႉဝႃႈ။ မိူဝ်ႈယင်းတိုၵ်ႉၼိပ်ႉၸၢၵ်ႈ ဢသၢၵ်ႈသၢႆၸႂ်ပိူၼ်ႈယူႇ၊ မိူဝ်ႈယင်းတိုၵ်ႉဢဝ်တေႃးသ လေႃးၽ ဢွၼ်ႁူဝ်ၼႆႉ ယင်းၶႂ်ႈဢဝ်ပိူၼ်ႈတၢႆတိၵ်းတိၵ်းၼႆ။ ဢၼ်ၼႆႉၵေႃႈ ပိူၼ်ႈၼၼ်ႉၼႆႉ ၵဝ်ဝႃႈမိူဝ်ႈၼႆႉ ဢမ်ႇပႆႇၵိုတ်းတိူဝ်ႉ၊ ၵဝ်တႄႉၵိုတ်းမူတ်းယဝ်ႉဝႃႈ။ ပေႃးမၼ်းလႆႈယိၼ်းၵႂၢမ်းၶေႃႈၼႆႉ ဢွင်ႈတူၵ်းၸႂ်ၵမ်းၼႆႉ ဢေႃႈ ဢၼ်မႃးယူႇသွင်ႇၼႃႈၶဝ် ဢၼ်ဝႃႈပဵၼ်ၽြႃးပဵၼ်ၸဝ်ႈၵေႃးတမၼႆႉ တေပဵၼ်သူၼႆဝႃႈ။ မၼ်းၵေႃႈယွမ်းတူဝ်မၼ်းၼႆႉ လူၵ်ႉဢၢႆႈၶုပ်ႉၶဝ်ဝႆႉ ဢေႃႈ ၶႃႈတပႄးၽိတ်းၵႂႃႇယဝ်ႉဝႃႈ၊ မီးႁိုဝ်ပဵၼ်ႁိုဝ်ၵေႃႈ ၶႅၼ်းတေႃႈ ၸဝ်ႈႁဝ်းသင်ႇသွၼ်ပၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်မၼ်းၼႆႉၵေႃႈ မၼ်းၵေႃႈတူၵ်းပဵၼ်သေႃးတႃႇပၼ်ႇ။ ပေႃးမၼ်းတူၵ်းပဵၼ်သေႃးတႃႇပၼ်ႇယဝ်ႉၼႆႉၵေႃႈ မၼ်းၵေႃႈယွၼ်းဝူတ်ႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၵမ်းလဵဝ်။ ၽြႃးပဵၼ်ၸဝ်ႈၵေႃႈႁွင်ႉ ဢေႇႁိ ၽိၵ်ႉၶု ၼႆႉၵေႃႈ ယဵၼ်းမိူၼ်ၼင်ႇပဵၼ်ၸဝ်ႈမထေႇ ၼူတ်ႇတီႈဢၼ်မၼ်းယၢဝ်းယၢဝ်း ၸွမ်းတူဝ်ၸွမ်းၶိင်းမၼ်းၼၼ်ႉ ပေႃးမိူၼ်ယၵ်ႉဢႃႈဝႃႈ ဢင်ႇၵုလိမၢၼ်းၼၼ်ႉ ဢဝ်ယဵၼ်းပဵၼ်ၸဝ်ႈမထေႇ မိူၼ်ၼင်ႇဝႃႇသႃမီးယူႇ 50 ဢႃႈ တူၵ်းပဵၼ်သေႃးတႃႇပၼ်ႇၼၼ်ႉၼႃႇ။ သင်ဝႃႈမၼ်းၵႂႃႇၶႃႈတၢႆမႄႈမၼ်းယဝ်ႉတႄႉ ယဝ်ႉဢႃႈ သုမ်းယဝ်ႉဢႃႈ ဢမ်ႇၸၢင်ႈႁဵတ်းလႆႈ ဢမ်ႇၸၢင်ႈပဵၼ်လႆႈ သေႃးတႃႇပၼ်ႇၼႆႉ။ ပေႃးၵႂႃႇတိူဝ်ႉဢၼၼ်ႇတိယၵမ်ႇႁႃႈပိူင် ဢၼ်ဝႃႈၼၼ်ႉ ၼိုင်ႈ ဢဝ်ၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ၊ သွင် ယႃႉသင်ႇၶႃႇတႅၵ်ႇပဵၼ်သွင်၊ သၢမ် မႃးၼႆႉ ၶႃႈၸဝ်ႈရႁၢၼ်းတႃႇ၊ သီႇ မႃးၵၼ်ႉၸၼ် ၸဝ်ႈရႁၢၼ်းတႃႇယိင်းလႄႈသင် ၸဝ်ႈဢၼႃႇၵၢမ်ႇယိင်းလႄႈသင် ၵေႃႈၼႆႉ ဢဝ်ပေႃႈတၢႆမႄႈတၢႆသေၼႆႉ ၼႆႉ ပေႃးတိူဝ်ႉၺႃးသေၼႆၵေႃႈ မၼ်းတိုၼ်းပိၵ်ႉပႅတ်ႈၽၵ်းတူၼိပ်ႉပၢၼ်ႇၵမ်းလဵဝ် ဢမ်ႇလႆႈဢႃႈ တြႃးဢၼ်ဝႃႈၼၼ်ႉ လိူဝ်သေလူဝ်ႇပဵၼ်ပၸ်ႉၸေႇၵပုတ်ႉထႃႉလႄႈ တႃႇတေပဵၼ်သဝႃႇၵၵေႃႈ ဢမ်ႇလႆႈဢႃႈ ဢမ်ႇပဵၼ်လႆႈဢႃႈ။ ဢရိယႃႇ သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇၼႆႉၵေႃႈ ဢမ်ႇပဵၼ်လႆႈဢႃႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၵေႃႈ ၶျွတ်ႈဢဝ်ၵႂႃႇၼၼ်ႉၼႃႇ။ ၵေႃႈၼႆ ပေႃးၵႂႃႇဢဝ်ၵႂႃႇယူႇၼႂ်းဝတ်ႉယဝ်ႉၼႆ ၶုၼ်ႁေႃၶမ်းၶဝ် ႁၢင်ႈႁႅၼ်းၶူဝ်းမႃးလီလီယဝ်ႉၵေႃႈ ၵွပ်ႈပိူဝ်ႈၽၢႆႇမႃးတီႈႁိမ်းဝတ်ႉၽြႃးပဵၼ်ၸဝ်ႈၼႆၵေႃႈ ၶဝ်ၵေႃႈဢဝ်ၶိူင်ႈၼၵ်းၼၵ်းၶဝ်ဝႆႉတၢင်းၼွၵ်ႈ ဢၼ်ၼႆႉ ဝႆႈသႃၽြႃးပဵၼ်ၸဝ်ႈ။ ပေႃးဝႆႈယဝ်ႉ ယူႇတီႈၼိုင်ႈ ၽြႃးပဵၼ်ၸဝ်ႈထၢမ်ဝႃႈ တၵႃႇၶုၼ် မီးလွင်ႈသင်ၼႃႇ တေၵႂႃႇတၢင်းလႂ်ၼႃႇၼႆ လုၵ်ႉတီႈလႂ်မႃး သမ်ႉတေၵႂႃႇတၢင်းလႂ်။ လုၵ်ႉမႃးၵေႃႈ ဝႃႈလွင်ႈဢင်ႇၵုလိမၢၼ်းၼၼ်ႉၼႃႇ။ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၸိူင်ႉၼႆ တေမႃးယၢပ်ႇဢင်ႇၵုလိမၢၼ်းၼႃႇ။ ပေႃးပဵၼ်ၼၼ်ၵေႃႈ သင်ဝႃႈ ပေႃးမၼ်းဝူတ်ႇယဝ်ႉလူး တၵႃႇၶုၼ်ႁဝ်း ၸင်ႇတေယၢပ်ႇႁႃႉ၊ သင်ဝႃႈ မၼ်းဝူတ်ႇၼႂ်းသႃႇသၼႃႇၼႆႉ တီႈတႄႉမၼ်းၵေႃႈ ယူႇတီႈၼၼ်ႈၼႃႇ။ ဢင်ႇၵုလိမၢၼ်းၵေႃႈ ယူႇလႄႈ ထွမ်ႇၽြႃးပဵၼ်ၸဝ်ႈၼၼ်ႉ ဢဝ် ၶႅၼ်းလီၶႃႈလူးၼႆ ၶႃႈၶႅၼ်းသႃႇထု ဢဝ်ၶႃႈတေႁဵတ်းတၵႃႇၵွၼ်ႇၼႃႇ ပေႃးမၼ်းဝူတ်ႇတႄႉၼႆ။ ပေႃးပဵၼ်ၼၼ်ၼႆ လူး ၼင်ႈယူႇတီႈၼႆႈၼႃႇ ၼႆဝႃႈ။ ဢဝ် တူၵ်းၸႂ် ပေႃးသၼ်ႇၵႂႃႇမူတ်းဢႃႈ ပေႃးလႆႈႁၼ် ဢင်ႇၵုလိမၢၼ်းၼႆႉ ၽုင်းတၶူင်းၵေႃႈယႂ်ႇၵၼ်ၼၼ်ႉၼႃႇ ၵေႃႈၸူမ်းၼႆႉ ၵေႃႈလႆႈပွၵ်ႈၵႂႃႇၼၼ်ႉၼႃႇ။ ဝၢႆးသေၼၼ်ႉ ဢင်ႇၵုလိမၢၼ်း ႁဵတ်းၵၢၼ်တြႃး မိူၼ်ၼၼ်ၵေႃႈ ပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉ ၵတ်ႉၵႃႈ ၵွပ်ႈပိူဝ်ႈၺႃးသၢမ်လီ ၵူၺ်းၵႃႈ သမ်ႉဝၢႆးမႃး ၵွပ်ႈပိူဝ်ႈၵုသူဝ်ႇ ၵၢမ်ႇပႃႇရမီႇၵေႃႈ ႁဵတ်းဝႆႉၼင်ႇၵဝ်ႇ။ ဢင်ႇၵုလိမၢၼ်းၼႆႉ လႆႈသၢင်ႈပႃႇရမီႇယူႇ မႃးယူႇ 100,000 ၵမ်ႇၽႃႇၼင်ႇၵဝ်ႇ၊ မႃးပဵၼ်မႁႃႇသႃႇဝၵ ၵေႃႉၼိုင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းထုၵ်ႇတီႈလႆႈတြႃးၼၼ်ႉၵႃႈ။ ၽြႃးပဵၼ်ၸဝ်ႈၵေႃႈ သွတ်ႇၵႂႃႇ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ႁူမ်ႈသြႃႇသၼႃႇ ႁူမ်ႈသြႃႇသုမၢၼ်းၼၼ်ႉ ပေႃးၺႃးသႃႇၽိတ်းၵေႃႈ လီၵူဝ်ၼင်ႇၵဝ်ႇ၊ ပေႃးၺႃးသႃႇလီၵေႃႈ ၶႅၼ်းလီၼၼ်ႉ။ ၵေႃႈၼႂ်းႁူမ်ႈၸဝ်ႈႁူမ်ႈၶုၼ်ၼေႃႈ မဵဝ်းၶုၼ်ဢၼ်ဝႃႈၼၼ်ႉ မိူဝ်ႈမၼ်းလီတႄႉၵေႃႈ မၼ်းယုၵ်ႉယွင်ႈပၼ်ယူႇ။ ပေႃးဢမ်ႇမႅၼ်ႈမေႃမႃးၼႆ ပေႃးမၼ်းလီမႃးၼႆၵေႃႈ သမ်ႉၸၢင်ႈပၼ်ဢပျတ်ႈၼင်ႇၵဝ်ႇ။ ၼႆဝႃႈ ႁူမ်ႈၶုၼ်ဢၼ်ဝႃႈၼႆၵေႃႈ ပေႃးဢမ်ႇမေႃၸွမ်းၸႂ်ၶုၼ်ၵေႃႈ ဢမ်ႇလႆႈၼင်ႇၵဝ်ႇ။ မဵဝ်းၶုၼ်ၼႆႉ မၼ်းဝႃႈၵမ်းလႂ်ၵမ်းၼၼ်ႉၼႃႇ၊ ပေႃးဝႃႈၵေႃႈ လူဝ်ႇလႆႈႁဵတ်းၼၼ်ႉၼႃႇ၊ ပေႃးဢႃႇၼႃႇလူင်းမႃးၵေႃႈ တေလႆႈႁဵတ်းၸွမ်းၼၼ်ႉၼႃႇ၊ ပေႃးၵႂႃႇၶတ်းၵေႃႈ ၵွႆဢႃႈ တၢႆ။ မဵဝ်းႁဵတ်းၵေႃႉၶုၼ်ၼႆႉၵေႃႈ ပေႃးမီးၵေႃႈမီးတႄႉ၊ ပေႃးၽၢၼ်ၵေႃႈၽၢၼ်တႄႉဢႃႈ။ ပေႃးဢမ်ႇမေႃယူႇမေႃႁဵတ်းၸွမ်းၼႆၵေႃႈ ၵွပ်ႈပိူဝ်ႈၼၼ်ၼႆ ႁူမ်ႈၶုၼ်ၼႆႉ တေဝႃႈၵတ်းယဵၼ်သိူဝ်းသႃႇတႄႉတႄႉၵေႃႈ ဢမ်ႇပႆႇၵတ်းယဵၼ်ဝႃႈ။ ႁူမ်ႈဢၼ်ၵတ်းယဵၼ်တႄႉတႄႉၼႆႉ ႁူမ်ႈၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉဝႃႈ ၵတ်းယဵၼ် ၵတ်းယဵၼ်ၵေႃႈ မိူၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉၼႃႇ ဢၢပ်ႇမိူၼ်ၼင်ႇ ပေႃးဢမ်ႇမီးသင်ဢႃႈ ၼႂ်းႁေႃၼႂ်းႁိူၼ်းႁဝ်းၼႆႉ ႁၢႆၵႂႃႇမူတ်း ဢၢပ်ႇသုၵ်ႉသၵ်ႉတူဝ် သုၵ်ႉသၵ်ႉၸႂ်ႁင်းလူး။ ပေႃးပွင်ႇၸႅင်ႈလႅင်းၸႂ်တြႃး ပေႃးပွင်ႇၸႅင်ႈလႅင်းၸႂ် တီႈဢၼ်ႁဝ်းႁဵတ်းယူႇၵၼ်ၼေႃႈ။ ၵူၺ်းၵႃႈ ပေႃးဢမ်ႇပွင်ႇတႄႉၵေႃႈ ဢမ်ႇၸၢင်ႈဝႃႈၼင်ႇၵဝ်ႇ၊ မုင်ႈမွင်းဝၼ်းမၼ်းယူႇၼင်ႇၵဝ်ႇ။ မိူဝ်ႈၼႆႉ ပေႃးထိုင်မႃး 9 ဝၼ်းဢၼ်လူၼ်ႉၼႆႉ မိူဝ်ႈၽုၵ်ႈၵေႃႈယဝ်ႉ မိူဝ်ႈႁိုဝ်းၵေႃႈ တေလႆႈၼႅတ်ႈပွၵ်ႈဢႃႈ။ ဢၼ်ၼၼ်ႉတႄႉၵေႃႈ ဢမ်ႇတၢၼ်ႇၼင်ႇၵဝ်ႇၼေႃႈ။ ႁူမ်ႈငဝ်းသႃႇသၼႃႇၼႆႉ ႁိုင်ပေႃးၵတ်းယဵၼ်ၵႂႃႇ။ ဢၼ်ႁဝ်းမႃးယူႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁဝ်းၵတ်းယဵၼ်တူဝ် ၵတ်းယဵၼ်ၸႂ် ဢမ်ႇမီးလွင်ႈတၢင်းသုၵ်ႉယုင်ႈ ဢမ်ႇမီးလွင်ႈတၢင်းဢူၼ်မေႃး။ ႁဝ်းယူႇၵေႃႈ ႁဝ်းမေႃယူႇမေႃသဝ်း မေႃၵႂႃႇမေႃပႆ မေႃဢုပ်ႇမေႃလၢတ်ႈ မၼ်းၵေႃႈၵတ်းယဵၼ်ၼၼ်ႉၼႃႇ။ ႁူမ်ႈသႃႇသၼႃႇၼႆႉ ဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈ။ ၵပ်းၵၢႆႇလူၺ်ႈလွင်ႈဢၼ်ၼႆႉ ဢၼ်ႁူမ်ႈငဝ်းဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းသမ်ႉယွၼ်ႉပွၵ်ႈမိူဝ်းၶိုၼ်းတီႈမိူဝ်ႈၸဝ်ႉ တီႈလွင်ႈတၢင်းသဵတ်ႈၸႃႇတြႃး တီႈၽြႃးပဵၼ်ၸဝ်ႈႁေႃးႁေႃးဝႆႉၼၼ်ႉ ၵၢၼ်ၵိူတ်ႇဢၼ်ႁဝ်းဝႃႈမိူဝ်ႈၸဝ်ႉၼၼ်ႉ ထဝ်ႈမႃးၼႆႉၵေႃႈ 1 ဝၼ်းၵေႃႈထဝ်ႈဢႃႈ၊ 10 ဝၼ်းၵေႃႈထဝ်ႈဢႃႈ၊ 1 လိူၼ်ၵေႃႈထဝ်ႈဢႃႈ။ ၵွပ်ႈပိူဝ်ႈသင် တုၵ်ႉၶ မၼ်းၸၢင်ႈၽိုၼ်ႉၸၢင်ႈၶွမ်ႈႁင်းၵူၺ်းမၼ်း။ ၵႃႈၸူဝ်ႈမၼ်းတေၽိုၼ်ႉတေၶွမ်ႈၵေႃႈ ဢမ်ႇငၢႆႈငၢႆႈ၊ ၵႃႈၸူဝ်ႈမၼ်းတေၵၢၼ်းၵေႃႈ ဢမ်ႇငၢႆႈငၢႆႈ၊ ၵႃႈၸူဝ်ႈမၼ်းတေပႆၵေႃႈ ဢမ်ႇငၢႆႈငၢႆႈ၊ ၵႃႈၸူဝ်ႈမၼ်းတေလၢတ်ႈၵႂၢမ်းလႆႈ ၵႃႈၸူဝ်ႈမၼ်းတေယႂ်ႇမႃးၵေႃႈ ဢမ်ႇငၢႆႈငၢႆႈလူး။ မၼ်းၵေႃႈတုၵ်ႉၶ မိူၼ်ၼင်ႇလုၵ်ႈဢွၼ်ႇၼၼ်ႉၼႃႇ တႃႇတေၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းပႆ။ ၵေႃႈၼႆ ပေႃးပဵၼ်မၢဝ်ႇပဵၼ်သၢဝ်မႃးၵေႃႈ တုၵ်ႉၶမိူၼ်မၢဝ်ႇမိူၼ်သၢဝ်၊ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်း။ တူၺ်းတေႃႇၵူၼ်းတီႈဢၼ်လႆႈတႄႇၼႃႈႁေႃတေႃႇႁိူၼ်း မီးလုၵ်ႈမီးလၢင်းၼႆ တုၵ်ႉၶၼႃႇလူး၊ ပေႃးဢမ်ႇတၼ်းႁဵတ်းသင် ၸဝ်ႉဢမ်ႇၸဝ်ႉ ပေႃးတေၵႂႃႇႁႃငိုၼ်းႁႃၶမ်းဢဝ်ၼႃႇ လႄႈ လုၵ်ႈႁဝ်း ပေႃးတေလႆႈၵိၼ်လႆႈဝႃႈၼႆ ဢၶိင်ႇၶႃႈၶၢဝ်းယၢမ်းၵေႃႈ ပူၼ်ႉမႃးတိၵ်းတိၵ်းၼၼ်ႉၼႃႇ။ ပေႃးၵတ်ႉၵႃႈလႆႈ ႁဝ်းဢမ်ႇႁိမ်ဢဝ်ဢႃႈ၊ ပေႃးႁဝ်းဢမ်ႇႁိမ်ဢဝ်ၵေႃႈ ႁဝ်းၵေႃႈတေသုမ်းလၢႆဢႃႈ။ မၢင်ပွၵ်ႈမၢင်မဵဝ်း ႁဝ်းၵေႃႈယင်းယွမ်းၽႃႈဝၢင်းဢၼ်ၼႆႉ မႃးႁဵတ်းၵၢၼ်တြႃးၼႆႉ ဢၼ်ၼႆႉပွင်ႇဝႃႈပဵၼ်ၵူၼ်းလႅတ်းဢႃႈ။ ပေႃးဢမ်ႇၸႂ်ႈၼႆ ၵုမ်ႇၵႃႈပျေႃႇယူႇၸွမ်းဢႃႇယုၵမ်ႇမၵုင်ႇ ၵုမ်ႇၵႃႈပျေႃႇၸွမ်းၽူဝ်ၸွမ်းမေး ပျေႃႇၸွမ်းလုၵ်ႈၸွမ်းလၢၼ် မီးၶိင်ႇမီးၶၢဝ်း မီးယၢမ်းႁဵတ်းၵၢၼ်တၢင်းလီၼႆႉၵေႃႈ မၼ်းတေသုမ်းလွၵ်းလွၵ်းလၢႆလၢႆၼႆႉ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းသုမ်းဢႃႈ။ ၵမ်းၼႆႉ ပေႃးထိုင်တီႈထဝ်ႈတီႈၵႄႇမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးလူး ၼၼ်ႉၼႃႇ။ တုၵ်ႉၶ ဢမ်ႇတုၵ်ႉၶၵေႃႈ ဝူၼ်ႉတူၺ်းလီလီဢႃႈ။ တေႃႇထိုင်ပေႃးတၢႆဢႃႈ ၵေႃႈတုၵ်ႉၶ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ။ ပေႃးၵူၼ်းၼုမ်ႇပဵၼ် ၸဵဝ်းႁၢႆ၊ ၵူၼ်းထဝ်ႈပဵၼ် သမ်ႉၸဵဝ်းတၢႆ။ ၵွပ်ႈပိူဝ်ႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ပိူၼ်ႈၶေႉၶဵင်ႇၵၼ် လွင်ႈပၢႆးမၢၵ်ႈမီးဢႃႈ။ ပိူၼ်ႈတိုၵ်းတေႃးၵၼ်ၼႃႇ။ မၼ်းၶိုတ်းၵႃႈဝႃႈ လွင်ႈတိုၵ်းလွင်ႈတေႃးၼၼ်ႉ ပေႃးတေဝႃႈတႄႉ ပိူၼ်ႈႁဵတ်းလွင်ႈတၢင်းပၢႆးမၢၵ်ႈမီး ပိူၼ်ႈၶေႉၶဵင်ႇၵၼ် လွင်ႈပၢႆးမၢၵ်ႈမီး။ ၵွပ်ႈပိူဝ်ႈၼၼ်လႄႈ ၵူႈၸိူဝ်ႉၵူႈလွင်ႈ ဝႃႈပဵၼ်မၢၵ်ႇမႆႉမၢၵ်ႇတွၵ်ႇ ဝႃႈပဵၼ်ၶဝ်ႈဢႃႇႁႃႇရတၢင်းၵိၼ် ပိူၼ်ႈသႂ်ႇယႃတိၵ်းတိၵ်းၼႃႇ ပေႃးတေၸဵဝ်းလႆႈယႂ်ႇဝႆး ၸဵဝ်းလႆႈၶၢႆဝႆး။ ၵမ်းၼႆႉ ႁဝ်းသမ်ႉၵိၼ်ၼႆႉ ယဵတ်ႈၶဝ်ႈ ယဵတ်ႈၶဝ်ႈ တိၵ်းတိၵ်းၵေႃႈ မၼ်းတေၵႂႃႇလိူဝ်လႆႈလႃႇ။ မိူဝ်ႈလဵဝ် လုၵ်ႈဢွၼ်ႇၵူၺ်း လွင်ႈဢႃႇယု 11 12 ပေႃးမိူၼ်ဝၢဝ်ႇၼႃႇ ၵူၺ်းၵႃႈ တူဝ်တႄႉယႂ်ႇ ၸႂ်ဢမ်ႇယႂ်ႇ။ ၵွပ်ႈပိူဝ်ႈလႆႈၵႂႃႇၵိၼ်ၺႃးတိူဝ်ႉ ႁဝ်းလႄႈ ႁဝ်းဢမ်ႇလွတ်ႈၵၼ်သေၵေႃႉၼၼ်ႉ လႆႈၵိၼ်မူတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ယေႃးၵႃႇၵေႃႈ မၼ်းၵေႃႈပဵၼ်မႃး ၵူႈသၢမ်သႅၼ်းပိူင်ဢႃႈ။ ၵမ်းပဵၼ်တႆပဵၼ်ၼိူဝ် ၵမ်းပဵၼ်သီးသူဝ်ႇဝႃႈ လိူတ်ႈသုင်ဝႃႈ ပဵၼ်ယဵဝ်ႈဝၢၼ်ဝႃႈ ပဵၼ်ၵႅၼ်ႇသိူဝ်ႇဝႃႈ ပဵၼ်ၶႆမၼ်းၼႂ်းလိူတ်ႈဝႃႈ ၶႆမၼ်းၼႂ်းတပ်ဝႃႈ ၶႆမၼ်းၼႂ်းသႆႈဝႃႈ ဢၼ်ၼႆႉ မၼ်းၵဵဝ်ႇၵပ်းလွင်ႈၶွင်ၵိၼ်ႁဝ်းမူတ်းဢႃႈ။ ပေႃးပဵၼ်ၼၼ်ၼႆ ယေႃးၵႃႇၼႆႉ မၼ်းၼေႃႇမႃး မၼ်းပေႃႇမႃးတိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ၵူၼ်းထဝ်ႈ ပေႃးပဵၼ်ၵူၼ်းၼုမ်ႇ မၼ်းၸဵဝ်းယႂ်ႇၼႃႇ မၼ်းၵႂႃႇလဵင်ႉမၼ်းမူတ်းလူး၊ မၼ်းၵႂႃႇလဵင်ႉႁႂ်ႈမၼ်းၸဵဝ်းယႂ်ႇၼႃႇ၊ လဵင်ႉလုၵ်ႈ လဵင်ႉဢဵၼ် လဵင်ႉၼိူဝ်ႉမၼ်းယႂ်ႇဝႆးၼၼ်ႉၼႃႇ။ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ယႂ်ႇဝႆးယႂ်ႇဢႃႈ သုင်ဝႃႈသုင်ဢႃႈ။ ၵူၼ်းထဝ်ႈၵိၼ်ၼမ်ႉၸဵဝ်းတၢႆၼၼ်ႉၼႃႇ၊ ပေႃးဢမ်ႇယႃၵေႃႈတၢႆၼၼ်ႉၼႃႇၼေႃႈ။ ပေႃးယႃၵေႃႈသမ်ႉ ယေႃးၵႃႇသမ်ႉၼမ်ၼႃႇ ၵမ်းၼႆႉ ၵမ်းပဵၼ်မဵဝ်းၸပ်းမဵဝ်းၼၼ်ႉၼႃႇ။ ၵူၺ်းၵႃႈ ဢၼ်တေပေႉလႆႈၼႆႉ ႁဝ်းဢဝ်တြႃးယႃၼေႃႈ။ ႁဝ်းၵိၼ်ယႃၵေႃႈ ၵိၼ်မႃးၸွတ်ႇမႃးၸဵဝ်းလူး မၼ်းၵေႃႈဢမ်ႇႁၢႆ။ ႁၢႆမဵဝ်းၼိုင်ႈ မၼ်းၵေႃႈပေႃႇမဵဝ်းၼိုင်ႈဢႃႈ။ ႁဝ်းဝႃႈၵိၼ်ယႃႁူဝ်ၶႆႈလႄႈသင် ၵိၼ်ယႃယဵဝ်ႈဝၢၼ်လႄႈသင် ၵိၼ်ယႃတပ်းယႃပွတ်ႇလႄႈသင် ပေႃးမၼ်းၵိၼ်ၶဝ်ႈၵႂႃႇ မၼ်းၵေႃႈယူႇတီႈသႆႈတိၵ်းတိၵ်းလူး။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး သႆႈၼႆႉ မၼ်းပွင်ႇပႅတ်ႈၵေႃႈမီး၊ ပဵၼ်ဢသႃႇဢဵင်ႇပႅတ်ႈၵေႃႈမီး။ ၵွပ်ႈပိူဝ်ႈၵိၼ်ယႃပူၼ်ႉၼႃႇ။ မၢင်ၸိူဝ်ႉမၢင်မဵဝ်းတႄႉၵေႃႈ တူၺ်းမဵဝ်းမၼ်းၼၼ်ႉၼႃႇ၊ ပေႃးႁဝ်းယူႇႁႂ်ႈၵိၼ်ႁႂ်ႈၼင်ႈႁႂ်ႈၼွၼ်းၼႆႉ ဢီႈသင်ၵေႃႈသမ်ႉဢမ်ႇႁဵတ်းလႄႈ ၼႆၵေႃႈ မၼ်းၵေႃႈၸဵပ်းသိမ်းႁွမ်ယေႃးၵႃႇတိၵ်းတိၵ်းၼႃႇၼၼ်ႉ။ ၵမ်းၼႆႉ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းသမ်ႉ ပေႃးႁဝ်းမႃးၶၢမ်ႇၸဵပ်း ၶၢမ်ႇသႅပ်ႇ ၶၢမ်ႇမႆႈၼႆႉ တၢင်းၼႂ်းၼႆႉ မၼ်းတေႁဵတ်းၵၢၼ်ဢႃႈ၊ ဢၼ်ၼႆႉ ၼမ်ႉလူမ်းၾႆးလိၼ်မၢၼ်ႇ။ ယိင်ႈႁဝ်းႁၼ်တုၵ်ႉၶၼမ် ယိင်ႈႁၼ်ၸဵပ်းၼမ်ၼႆႉ ဢၼ်မၼ်းယူႇၼႂ်းတူဝ်ၼႂ်း တၢင်းၼႂ်းႁဝ်း ဢၼ်မဵဝ်းဢမ်ႇယႃလႆႈၼၼ်ႉ မၼ်းဢဝ်ဢွၵ်ႇမႃးမူတ်းဢႃႈ။ ပေႃးတေဝႃႈ ၵပ်းၵၢႆႇလူၺ်ႈလွင်ႈယေႃးၵႃႇၼၼ်ႉၼႆႉၵေႃႈ မၼ်းၵေႃႈပဵၼ်ပၢႆးယူႇလီဢၼ်ၼိုင်ႈဢႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ။ ၵူၺ်းၵႃႈ ႁဝ်းဢမ်ႇဝႆႉပဵၼ်ပိူင်လူင်မၼ်း၊ ၵမ်းပေႃးဢမ်ႇပဵၼ်ၸိူင်ႉၼၼ် ပေႃးၽႂ်ၶႂ်ႈမႃး ပေႃးၽႂ်ၶႂ်ႈႁႃယေႃးၵႃႇ မႃးႁဵတ်းၵၢၼ်တြႃးလႄႈၼႆႉ ဢၼ်ၼၼ်ႉႁၵ်ႉတူဝ်ၼႃႇ မၼ်းၵေႃႈသမ်ႉဢမ်ႇလီၼင်ႇၵဝ်ႇၼေႃႈ၊ ႁၵ်ႉတူဝ်ၵူဝ်တၢႆဢႃႈ။ ၵွပ်ႈပိူဝ်ႈ ၵူဝ်ပဵၼ်ယေႃးၵႃႇ မႃးႁဵတ်းၵၢၼ်တြႃး၊ ပေႃးမႃးႁဵတ်းၵၢၼ်တြႃးၼႆႉ ယေႃးၵႃႇတေႁၢႆ မၼ်းဢမ်ႇၸႂ်ႈ။ ဢၼ်လမ်ႇလွင်ႈၼႆႉ မၼ်းလူဝ်ႇဢဝ်ယေႃးၵႃႇၵိလေႇသႃႇႁၢႆၼေႃႈ။ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်လွင်ႈလဵၵ်ႉ၊ လွင်ႈၸဵပ်း လွင်ႈဝေႇတၼႃႇၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼႆႉ ပဵၼ်ၵိလေႇသႃႇတူဝ်ၼႆႉ ႁဝ်းလူဝ်ႇဢဝ်ၵွႆပႅတ်ႈ မၼ်းၸင်ႇတေပူၼ်ႉ။ ၵေႃႈၼႆ လွင်ႈတၢႆၵေႃႈ မိူၼ်ၼၼ်ၼႃႇ၊ မူၼ်ႈၸဵၼ်းၸႃးတူၺ်းလီလီ။ ၵူၼ်းတေတၢႆၼႆႉ ဢမ်ႇၸႂ်ႈတၢႆငၢႆႈငၢႆႈ၊ ၶီပေႃးလၼ်ႇ ယဵဝ်ႈပေႃးလၼ်ႇၼေႃႈ တေတၢႆၼိုင်ႈပွၵ်ႈၼႆႉ ၶီပေႃးလၼ်ႇယွၼ်ႉမၼ်းၼေႃႈ။ ၵေႃႈၼႆ ဢၼ်ႁဝ်းမီးလုၵ်ႈမီးလၢင်းၼႆႉၼႃႇ ၽၢတ်ႇလိၵ်ႈၵေႃႈၽၢတ်ႇတၢႆၼႆႉၵေႃႈ ပဵၼ်တုၵ်ႉၶၼၼ်ႉၼႃႇ။ လုၵ်ႈဝႃႈငၢႆႈထွမ်ႇ ၵမ်းသမ်ႉၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ သမ်ႉပႂ်ႉႁႂ်ႈပေႃႈမႄႈယူႇႁေႃယူႇႁိူၼ်းႁင်းၵူၺ်းၸိူင်ႉၼႆ။ ႁိုဝ် သမ်ႉလႆႈၺႃးၵၼ်ၼိုင်ႈပွၵ်ႈ ၼႆၵေႃႈလႄႈဝႃႈ ပေႃးဢဝ်လိုၵ်ႉလိုၵ်ႉဝႃႈၵေႃႈ သမ်ႉတုၵ်ႉၶၼင်ႇၵဝ်ႇ။ ၵူၼ်းမိူဝ်ႈလဵဝ်ၼႆႉ မၼ်းၵေႃႈယူႇၽႂ်ယူႇမၼ်းၼၼ်ႉၼႃႇၼေႃႈ၊ မီးႁိူၼ်းဝၢၼ်ႈ မီးႁိူၼ်းၵူႈဝၢၼ်ႈၵူႈမိူင်းဢဝ်ၼႃႇ၊ မီးၵူႈတီႈၵူႈတၢင်းဢဝ်ၼႃႇ။ ပေႃးႁဵတ်းလိၵ်ႈႁဵတ်းလၢႆးၼမ် ပေႃးပိင်ႇၺႃႇၼမ်ၵေႃႈ ဝၢၼ်ႈမိူင်းႁဝ်းၶဝ်ဢမ်ႇၶႂ်ႈယူႇဢဝ် ၶႂ်ႈၵႂႃႇယူႇတီႈမိူင်းဢၼ်ၶိုၼ်ႈယႂ်ႇမႂ်ႇသုင်။ ၵူၺ်းၵႃႈ ႁဝ်းသမ်ႉလီဝူၼ်ႉထတ်းသၢင်တူၺ်းၼင်ႇၵဝ်ႇ၊ ပေႃးမၼ်းၶိုၼ်ႈယႂ်ႇမႂ်ႇသုင် ၼႂ်းရူႇပထမ်း ၶိုၼ်ႈယႂ်ႇမႂ်ႇသုင် လွင်ႈဢၼ်ၸႂ်ႉဢၼ်သွႆၵေႃႈတႄႉ ဢမ်ႇပေႃးၶႅမ်ႉ ၸႂ်မၼ်းဢမ်ႇပေႃးၶိုၼ်ႈယႂ်ႇ။ ပေႃးၶိုၼ်ႈယႂ်ႇၼၼ်ႉ တူဝ်ၵေႃႈလူဝ်ႇၶိုၼ်ႈယႂ်ႇ ၸႂ်ၵေႃႈလူဝ်ႇၶိုၼ်ႈယႂ်ႇ၊ ၶွင်ၸႂ်ႉၶွင်သွႆၵေႃႈလူဝ်ႇၶိုၼ်ႈယႂ်ႇ၊ ၸႂ်ႁဝ်းၼၼ်ႉၵေႃႈလူဝ်ႇၶိုၼ်ႈယႂ်ႇ။ တၢင်းၼွၵ်ႈၶိုၼ်ႈယႂ်ႇ တၢင်းၼႂ်းဢမ်ႇၶိုၼ်ႈယႂ်ႇ မၼ်းဢမ်ႇမီးဢထိပ်ႉပႄႇၼႃႇ။ ႁဝ်းၵိူတ်ႇမႃးၵေႃႈ ဢမ်ႇထိုင် 100 ပီ၊ ၼႂ်းၸူဝ်ႈဢသၢၵ်ႈႁဝ်းယူႇၼႆႉ ဢၼ်လႂ်မၼ်းတေႁဵတ်းႁႂ်ႈႁဝ်းသၢမ်းသႃႇၸႂ် ႁဵတ်းႁႂ်ႈႁဝ်းၵတ်းယဵၼ်ၸႂ် ႁဵတ်းႁႂ်ႈႁဝ်းမၼ်းဢမ်ႇႁွၼ်ႉၸႂ်ၼႆႉ ႁဝ်းလူဝ်ႇႁႃမဵဝ်းၼၼ်ႉ။ မၼ်းၸင်ႇတေဝႃႈ ၵိုင်ႇတၢၼ်ႇၼႃႇ ႁဝ်းလႆႈမႃးၵိူတ်ႇပဵၼ်ၵူၼ်း သုမ်းၸၢတ်ႈၵူၼ်းဢႃႈ။ ၼႆႉၼႃႇ မၢင်ၵေႃႉႁႂ်ႈမၼ်းတိုၵ်ႉယႂ်ႇ တိုၵ်ႉႁၢင်ႈလီႁၢင်ႈငၢမ်း ၽုတ်းပေႃႇမႃး ဢဝ်တၢႆပႅတ်ႈဢႃႈ။ ၼႆႉပိူၼ်ႈႁွင်ႉၽၢတ်ႇတၢႆၼႃႇ။ ဢၼ်ၽၢတ်ႇလိပ်း မၼ်းၵေႃႈပဵၼ်ၶူၺ်ပဵၼ်ပႂ်ႉ ပိူၼ်ႈၵေႃႈယူႇဝၢၼ်ႈပိူၼ်ႈမိူင်းပိူၼ်ႈ ၸိူင်ႉၼႆၵေႃႈ ႁွင်ႉၽၢတ်ႇလိပ်းၼၼ်ႉ။ ၵေႃႈၼႆ ၵူၼ်းဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼႆႉ ႁႂ်ႈလႆႈယူႇၸမ်ႁိမ်းႁွမ်းႁဝ်းတိၵ်းတိၵ်းၼႆႉ ပဵၼ်ယၢၼ်ႇသူႇတၢင်းၼႂ်းယူႇတိၵ်းတိၵ်းၼႃႇ။ ႁဵတ်းႁႂ်ႈလႆႈမီးသူပ်းမီးၵႂၢမ်းၵၼ် ႁဵတ်းလႆႈၽိတ်းလႆႈထဵင်ၵၼ် ႁဵတ်းႁႂ်ႈလႆႈမေႃးမႄးၵၼ်ယူႇ တင်းဝၼ်းတင်းဝၼ်းၼႆႉၵေႃႈ ဢမ်ႇတုၵ်ႉၶၼႆႉ တုၵ်ႉၶ။ ၼႆႉႁွင်ႉဝႃႈ ဢပိယေႇႁိ ဝိပယေႃးၵေႃး ဢပိယေႇႁိ သမ်ပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းထမ်ႇမသဵတ်ႈၸႃႇၼၼ်ႉ ဢွၼ်တၢင်းတီႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းသမ်ႉၶိုၼ်းယၢင်ႈၵႂႃႇ၊ ၵွပ်ႈပိူဝ်ႈႁဝ်းႁေႃးၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇ ၽြႃးပဵၼ်ၸဝ်ႈႁဝ်းႁေႃးဝႆႉ မိူဝ်ႈလိူၼ် 8 မူၼ်း ထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈ။ ၵွပ်ႈပိူဝ်ႈၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းၶုၼ်ၵဝ်ႈ ဢၼ်ႁဝ်းတေႁေႃးသိုပ်ႇၵႂႃႇ ၼႂ်းတွၼ်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ဢဝ်ဢၼတ်ႉတဝၢႆးသေ ႁေႃးထမ်ႇမသဵတ်ႈၸႃႇယဝ်ႉၼႆၵေႃႈ ၵွပ်ႈပိူဝ်ႈၶုၼ်ၽီၶုၼ်သၢင်ၶဝ်ၼၼ်ႉ ပေႃးၶဝ်တေမႃးထွမ်ႇလွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼိသၢၼ်ၼႆႉ ၶဝ်ဢမ်ႇပွင်ႇၸႂ်။ ၽီၶဝ်ၼႆႉ ပိူၼ်ႈဢမ်ႇမီးၸဵပ်း မီးၵူၼ်ႉ မီးၶိုၼ်ႈ မိူၼ်ႁဝ်း၊ ဢမ်ႇမီးၸဵပ်း မီးၵူၼ်ႉ မီးၶိုၼ်ႈ မီးမိူၺ်ႈ ဢမ်ႇမီး။ မိူင်းၽီၼႆႉ ႁူင်းယႃယႃၵေႃႈဢမ်ႇမီး၊ ႁူင်းၶဝ်ႈႁူင်းၽၵ်းၵေႃႈဢမ်ႇမီး၊ ၵၢတ်ႇၵေႃႈဢမ်ႇမီး၊ သူၼ်ၵေႃႈဢမ်ႇမီး မိူင်းၽီၼၼ်ႉ။ ပေႃးၶႂ်ႈၵိၼ်ၼႆၵေႃႈ မၼ်းပဵၼ်ၵုသူဝ်ႇၽႂ်ၵုသူဝ်ႇမၼ်းၼႃႇ မၼ်းၽုတ်းဢွၵ်ႇမႃးႁႂ်ႈမၼ်း။ မိူင်းၽီၼၼ်ႉ မၼ်းဢမ်ႇမီးဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ မိူၼ်ႁဝ်းဢမ်ႇမီး။ မီးဝေႇတၼႃႇ မီးပျေႃႇ မီးမူၼ်ႈ၊ ပေႃးၵိူတ်ႇယဝ်ႉၵေႃႈ မီးထဝ်ႈ၊ ထဝ်ႈၵေႃႈ မီးတၢႆၼႆႉ။ ဢၼ်ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈဝႃႈ ၵမ်းႁူဝ်ၸဵပ်းဝႃႈ ၵမ်းဢႅဝ်ၸဵပ်းဝႃႈ မိူၼ်ႁဝ်းဢမ်ႇမီးၼႃႇ။ ပေႃးတေမႃးထွမ်ႇတြႃးဢၼတ်ႉတ မႃးထွမ်ႇတြႃးဝိပသ်သၼႃႇ လွၼ်ႉလွၼ်ႉၼႆႉ ၶဝ်ဢမ်ႇၶဝ်ႈၸႂ်။ ၶဝ်ဢမ်ႇပွင်ႇၸႂ်တႄႉတႄႉဝႃႈ ထၢတ်ႈလိၼ်ၼမ်ႉလူမ်းၾႆးပဵၼ်ႁိုဝ်ၵေႃႈ ၶဝ်ဢမ်ႇပွင်ႇဝႃႈ။ ၶဝ်ႁူႉဢၼ်ပျေႃႇဢၼ်မူၼ်ႈၵႅၼ်ႇၼႃႇ မၼ်းၸုင်လႆႈဝႃႈ။ သင်ဝႃႈမၼ်းႁပ်ႉလႆႈတႄႉ ၽြႃးပဵၼ်ၸဝ်ႈတႄႉ တေဢမ်ႇမႃးၵိူတ်ႇမိူင်းၵူၼ်းၼင်ႇၵဝ်ႇ၊ ၵိူတ်ႇမိူင်းၽီၵေႃႈယဝ်ႉ။ မၼ်းၶႅမ်ႉၼေႃႈ ၵိူတ်ႇမိူင်းသၢင်ၵေႃႈယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈၵူႈသူႇသူႇၼႆႉ တိုၼ်းတေလႆႈမႃးၵိူတ်ႇၼႂ်းမိူင်းၵူၼ်း။ ၵွပ်ႈပိူဝ်ႈမိူင်းၵူၼ်းၼႆႉ ၶၼ်ႇထႃႇႁႃႈပိူင်ၼႆႉ မၼ်းၸုင်ဢႃႈ။ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈတုၵ်ႉၶၶၢၼ်ၸႂ် လွင်ႈတၢင်းဢၼ်ဢမ်ႇမၼ်ႈၵိုမ်း ဢၼိၸ်ႉၸၵေႃႈ ႁၼ်လႆႈလီလီ၊ တုၵ်ႉၶၵေႃႈ ႁၼ်လႆႈလီလီ၊ ဢၼတ်ႉတသၽေႃးၼၼ်ႉၵေႃႈ ႁၼ်လႆႈလီလီ။ ၸင်ႇတေဝႃႈ မႃးလိူၵ်ႈၵိူတ်ႇၼႂ်းမိူင်းၵူၼ်း။ ၽြႃးပဵၼ်ၸဝ်ႈၵူႈသူႇၼႆႉ တိုၼ်းတေလႆႈမႃးၵိူတ်ႇၼႂ်းမိူင်းၵူၼ်း။ မီးသူႇလႂ်ဢၼ်မႃးၵိူတ်ႇမိူင်းၵူၼ်း။ တေႃႈၼင်ႇ ပၸ်ႉၸေႇၵပုတ်ႉထၶဝ်ၵေႃႈ တိုၼ်းတေလႆႈမႃးၵိူတ်ႇၼႂ်းမိူင်းၵူၼ်းၼႃႇ၊ တေလႆႈမႃးသၢင်ႈထႅမ်ပႃႇရမီႇ ၼႂ်းမိူင်းႁူင်းၵၢင်ဢႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးလီဝႃႈတႄႉ မိူဝ်ႈလိူၼ် 8 မူၼ်းၼၼ်ႉ ယိူင်းၸူးထိုင်ၽီၶဝ်သၢင်ၶဝ် ၶိုဝ်းပေႃးလႆႈတြႃးၵႂႃႇ။ ဢၼ်တီႈမႃးႁေႃးတြႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ဢဝ်တင်ႈတႄႇမိူဝ်ႈလိူၼ် 8 လွင်ႈ 1 ၶမ်ႈ တေႃႇထိုင်လိူၼ်လွင်ႈ 5 ၶမ်ႈၼႆႉ ၵွပ်ႈပိူဝ်ႈယိူင်းဢၢၼ်းထိုင်ၵူၼ်းၼႃႇ။ ဢၼ်ၼႆႉမၼ်းပဵၼ်ပထမ ဢၼ်တီႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးၵႃႈမီးၶၼ်ယဝ်ႉ ၵွပ်ႈပိူဝ်ႈဝႃႈ မၼ်းမီးလွၼ်ႉမီးၵႅၼ်ႇ မၼ်းပဵၼ်လွင်ႈဢၼ်ငၢႆႈငၢႆႈ မၼ်းဢမ်ႇလႆႈသူႈသီႈသုၵ်ႉသၵ်ႉသင်။ ၶႂၢမ်းဢၼ်ၸႃႉဢၼ်တီႈဝႃႈမႃးၵေႃႈ မၼ်းပႆႇၵိူတ်ႇၶိုၼ်ႈတိူဝ်ႉ ဢၽိထမ်ႇမႃႇ တင်းမူတ်းတင်းသဵင်ႈ ဢၼ်တီႈမၼ်းမီးယူႇ 42,000 ၵေႃႈ မၼ်းပႆႇၵိူတ်ႇတဵမ်တိူဝ်ႉ။ သုတ်ႉတၼ်ႇတႃႇ ဢၼ်တီႈမီးယူႇ 21,000 ၵေႃႈ မၼ်းပႆႇၵိူတ်ႇတိူဝ်ႉ။ ဝိၼယ ဢၼ်မီးယူႇ 21,000 ၵေႃႈ မၼ်းပႆႇၵိူတ်ႇတိူဝ်ႉ။ မိူဝ်ႈၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းပဵၼ်ဢၽိထမ်ႇမႃႇ။ ပေႃးဢမ်ႇပဵၼ်ၼၼ်ၼႆ ပေႃးမၼ်းယူႇယူႇႁိုင်ႁိုင်ၼမ်ၵႂႃႇၼႆ မၼ်းမီးပဵၼ် 84,000 ၼၼ်ႉ မၼ်းၵေႃႈၶယၢပ်ႇပႅတ်ႈ။ ၵွပ်ႈပိူဝ်ႈၼၼ် ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းဝႃႈသိုဝ်ႈသိုဝ်ႈဝႃႈ မၼ်းၵူင်ႉၼၼ်ႉၼႃႇ သဵၼ်ႈတၢင်းမၼ်း မၼ်းထူပ်းလႆႈၼႂ်းတူဝ်ၼႂ်းၸႂ်ႁဝ်းၼႆႉၵမ်းလဵဝ်။ ပေႃးႁဝ်းပွင်ႇၸႅင်ႈလႅင်းၸႂ် မဵဝ်းၽဵတ်းၵေႃႈၽဵတ်းတႄႉဢႃႈ မဵဝ်းၶူမ်ၵေႃႈၶူမ်တႄႉဢႃႈ မၼ်းပေႃးထိုင်ဢူၵ်းထိုင်ၸႂ်ၼၼ်ႉၼႃႇ မဵဝ်းၽႃႇမႆႉၵေႃႈ မၼ်းဝေႇတႃႇၼၼ်ႉၼႃႇ မၼ်းပဵၼ်ၸိူင်ႉၼၼ် ပေႃးၵပ်းၵၢႆႇလူၺ်ႈလွင်ႈဢၼတ်ႉတၼၼ်ႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း ၸင်ႇလႆႈယိူင်းၸူးထိုင် ပၼ်ႇၸဝၵ်ႉၵီႇႁႃႈၸဝ်ႈ ၼင်ႇႁိုဝ်ၶဝ်ပေႃးတေပဵၼ်ၸိူဝ်ႉပဵၼ်ၽၼ်း ၶဝ်တေလႆႈၸွႆႈၽႄသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉၼႆၵေႃႈ ဢဝ်လွင်ႈဢၼတ်ႉတၼၼ်ႉႁေႃးၼၼ်ႉၼႃႇ။ ႁေႃးတင်ႈတႄႇမိူဝ်ႈလိူၼ် 8 လွင်ႈ 1 ၶမ်ႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ မိူၼ်ႁဝ်းႁေႃးပူၼ်ႉမႃးၼၼ်ႉ မိူၼ်ၼင်ႇၸဝ်ႈၵေႃးရၺ်ႇၺၶဝ် ၸဝ်ႈဝပ်ႉပၶဝ် ၸဝ်ႈၽတ်ႉတိယၶဝ်ၼႆႉ ပိူၼ်ႈပဵၼ်ရႁၼ်းတႃႇၵႂႃႇမူတ်းယဝ်ႉဢႃႈ။ ဢၼ်တေလႆႈထွမ်ႇလႆႈၶဝ်ႈၸႂ်ၼႆႉ ၵိုတ်းထၢင်ႇၸဝ်ႈမႁႃႇၼၢမ်ႇလႄႈ ၸဝ်ႈဢသၸ်ႉၸိ။ ၸဝ်ႈမႁႃႇၼၢမ်ႇ တိုၵ်ႉပဵၼ်သေႃးတႃႇပၼ်ႇ၊ ၸဝ်ႈဢသၸ်ႉၸိၼႆႉ ယင်းပႆႇပဵၼ်သေႃးတႃႇပၼ်ႇတိူဝ်ႉ တိုၵ်ႉပဵၼ်ၵႅမ်မၼ်းၵူၺ်း။ သင်ဝႃႈပဵၼ်ရႁၼ်းတႃႇၵႂႃႇသဵင်ႈသဵင်ႈၼႆၸိုင် မၢင်ၵေႃႉမၢင်သုၵ်ႈမၢင်ၸၢမ်းၼႆႉ ၶဝ်ဝႃႈ ပေႃးၽြႃးပဵၼ်ၸဝ်ႈႁေႃးတြႃး ထမ်ႇမၸၵ်ႉၵၼႆၵေႃႈ ၶဝ်ၼႆႉ တူၵ်းပဵၼ်သေႃးတႃႇပၼ်ႇၵႂႃႇသဵင်ႈသဵင်ႈဝႃႈ။ ၵေႃႈၼႆ ပေႃးၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈယဝ်ႉၼႆ ၶဝ်ၵေႃႈတူၵ်းပဵၼ်ရႁၼ်းတႃႇၵႂႃႇသဵင်ႈသဵင်ႈဝႃႈ။ မၼ်းၸႂ်ႈ ပေႃးမဵဝ်းႁေႃးၼႆႉ မၼ်းလူဝ်ႇလႆႈ မၼ်းလူဝ်ႇမီးဢၵျွင်းမၼ်း ၸင်ႇတေႁေႃး။ ပေႃးၶဝ်ပဵၼ်ရႁၼ်းတႃႇၼႆ တေႁေႃး မၼ်းလူဝ်ႇႁေႃးယဝ်ႉ။ တီႈၶဝ်ပေႃးလႆႈယဝ်ႉ လူဝ်ႇတေၵႂႃႇႁေႃးယဝ်ႉ ၵၢၼ်ၶဝ်ပေႃးယဝ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၸင်ႇတေႁေႃး၊ ပေႃးဢမ်ႇၸႂ်ႈၼႆ တေႁေႃး ႁေႃးႁဵတ်းသင်လႃႇ။ ၵွပ်ႈပိူဝ်ႈဢမ်ႇႁူႉ ၸင်ႇတေႁေႃးၼၼ်ႉၼႃႇ။ ပေႃးပဵၼ်ရႁၼ်းတႃႇၵေႃႈ တေၵႂႃႇႁေႃးႁဵတ်းသင်လႃႇ။ လူဝ်ႇသွၼ်ၵၼ်ၼႃႇ ၵၢၼ်ဢမ်ႇမီးယဝ်ႉၼႆ ၵၢၼ်တေႁဵတ်းၵၢၼ်သင်သင်။ ၵွပ်ႈပိူဝ်ႈၵၢၼ်ယင်းတိုၵ်ႉၵိုတ်းယူႇၼႆလႄႈ ၽြႃးပဵၼ်ၸဝ်ႈၶိုၼ်းတေသိုပ်ႇႁေႃးၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁွတ်ႈမႃးထိုင်မိူဝ်ႈၶမ်ႈၶိုၼ်းလိူၼ် 8 လွင်ႈ 4 ၶမ်ႈၽၢႆႇတႆး လိူၼ် 9 လွင်ႈ 4 ၶမ်ႈၽၢႆႇမိူင်းၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ၶိုၼ်းသိုပ်ႇဢၼ်ၶမ်ႈၶိုၼ်းဝၼ်းပူၼ်ႉမႃး ယဝ်ႉၵေႃႈ ၶမ်ႈၶိုၼ်းဝၼ်းထူၼ်ႈ 9 မိူဝ်ႈၼႆႉ ႁဝ်းၵေႃႈတေလႆႈသိုပ်ႇႁေႃး ၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈဝႃႈ လွင်ႈတၢင်းဢတ်ႉတလႄႈ ဢၼတ်ႉတ မိူၼ်ၼင်ႇႁဝ်းဝႃႈမႃးၵူႈၶိုၼ်းၶိုၼ်း။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းႁၼ်ၽိတ်းဝႆႉဝႃႈ ရူႇပၶၼ်ႇထႃႇၼႆႉ မၼ်ႈၵိုမ်း၊ ရူႇပၶၼ်ႇထႃႇၼႆႉ သုၶ၊ ရူႇပၶၼ်ႇထႃႇၼႆႉ ပဵၼ်ဢတ်ႉတ၊ ဝိၺ်ႇၺၢၼ်ႇၵေႃႈလီ သၺ်ႇၺႃႇၵေႃႈလီ ဝေႇတၼႃႇၵေႃႈလီ သင်ႇၶႃႇရၵေႃႈလီ မၼ်းယုမ်ႇဝႃႈ မၼ်ႈၵိုမ်းပဵၼ်သုၶ ပဵၼ်ဢတ်ႉတ။ ပေႃးဝႃႈမၼ်းမၼ်ႈၵိုမ်းပဵၼ်သုၶ ပဵၼ်ဢတ်ႉတၼႆၸိုင် ႁဵတ်းသင်မၼ်းသမ်ႉဢမ်ႇမိူၼ်ၵဝ်ႇ၊ ႁဵတ်းသင်မၼ်းသမ်ႉမီးထဝ်ႈမီးၵႄႇမီးပဵၼ်၊ ႁဵတ်းသင်သမ်ႉမၼ်းမီးလွင်ႈတၢင်းၶၢၼ်ၸႂ် တုၵ်ႉၶၸႂ်၊ ႁဵတ်းသင်မၼ်းသမ်ႉမီးလွင်ႈတၢင်းသိူဝ်းၸႂ်ၵူၺ်း။ ပေႃးမၼ်းပဵၼ်ၶွင်ႁဝ်းတႄႉ ႁဵတ်းသင်ႁဝ်းဢမ်ႇဢုပ်ႉပိူင်ႇလႆႈ၊ ၶၼ်ႇထႃႇသိဝ်ႇတေႃႇပၢႆတိၼ်ၼႆႉ ႁဵတ်းသင်သမ်ႉဢမ်ႇဢုပ်ႉပိူင်ႇလႆႈ ႁဵတ်းသင်သေသမ်ႉသေပိူၼ်ႈ။ ၵွပ်ႈပိူဝ်ႈဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၵွပ်ႈပိူဝ်ႈတူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ၊ ၵွပ်ႈပိူဝ်ႈၸႂ်ၼႆႉၵေႃႈ ဢမ်ႇပဵၼ်ၶွင်ႁဝ်း ပဵၼ်ဢၼတ်ႉတ၊ ၵွပ်ႈပိူဝ်ႈၸဵပ်းၼႆႉၵေႃႈ ဢမ်ႇပဵၼ်ၶွင်ႁဝ်း ပဵၼ်ဢၼတ်ႉတ၊ ၵေႃႈလႆႈမႃးႁွတ်ႈထိုင်တီႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၼႂ်းသၺ်ႇၺႃႇၼႆႉ မၼ်းၸႅၵ်ႇဝႆႉပဵၼ်သွင်ဢၼ်၊ သၺ်ႇၺႃႇတၢင်းၼွၵ်ႈလႄႈတၢင်းၼႂ်း။ သၺ်ႇၺႃႇမိူၼ်ၼင်ႇႁဝ်းၵႂႃႇတွင်းဢၼ်လႂ်ဢၼ်ၼိုင်ႈ၊ ဢၼ်ႁဝ်းၵႂႃႇၸိုဝ်ႈၸမ်ဢၼ်လႂ်ဢၼ်ၼိုင်ႈ၊ ပိူၼ်ႈႁဵတ်းႁႂ်ႈႁဝ်းပေႃးၸႂ်ၼႆသင်၊ ႁဵတ်းႁႂ်ႈႁဝ်းတုၵ်ႉၶၸႂ်ၼႆသင်၊ ဢၼ်လႂ်ဢၼ်ၼိုင်ႈ တီႈဢၼ်ႁဝ်းတွင်းၵိုမ်းဝႆႉၼၼ်ႉၼႆသင်၊ ဢၼ်ၼၼ်ႉသၺ်ႇၺႃႇတၢင်းၼွၵ်ႈ။ ၵေႃႈၼႆ ပေႃးသၺ်ႇၺႃႇတၢင်းၼႂ်းၼႆႉ ပဵၼ်ႁိုဝ် ပေႃးႁဝ်းမႃးၼင်ႈတြႃးၼႆ ၵႂႃႇၸဵပ်းဢဝ်တီႈၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆ မႃး မၢင်ပွၵ်ႈၵေႃႈ 1 ၸူဝ်ႈမူင်းမႃး ဢၼ်ၵူၼ်းယၢတ်ႇၺႃးၼႃႇ၊ မၢင်ပွၵ်ႈ 1 ၸူဝ်ႈမူင်းၶႂၢႆးၸိူဝ်းၼႆႉမႃး ၵႂႃႇၸဵပ်းဝႆႉတီႈၵူၼ်ႈၶဵၼ်လႄႈသင်၊ ၼင်ႇၵႂႃႇၸဵပ်းဝႆႉတီႈၽႃႇတိၼ်လႄႈသင်၊ ၼင်ႇၵႂႃႇၸဵပ်းဝႆႉတီႈႁူဝ်မႄႈတိၼ်လႄႈသင်၊ တူၺ်းၵႂႃႇတူၺ်းမႃး လဵၵ်ႉၵိူဝ်ၵေႃႈသမ်ႉၸဵပ်းၶိုၼ်ႈၶႃႈၼၼ်ႉ၊ လဵၵ်ႉၵိူဝ်ၵေႃႈသမ်ႉၸဵပ်းၶိုၼ်ႈၶႃႈၼၼ်ႉ။ ပေႃးၵႂႃႇၺႃးသၺ်ႇၺႃႇတူဝ်ၼႆႉ မၢင်ၵေႃႉၼႆႉ ၶမ်ဝႆႉပဵၼ်သိပ်းသိပ်းပီဢႃႈ၊ ၵႄႈယၢပ်ႇၼႃႇ သၺ်ႇၺႃႇတူဝ်ၼႆႉၼႆႉ ပေႃးဢမ်ႇႁူႉလၢႆးမၼ်း။ တူၺ်းၸိူင်ႉၵေႃႈ တိူၵ်ႈႁဵတ်းၵႂႃႇႁဵတ်းမႃးၼႆၼႆႉ ထၢင်ႇဝႃႈမၼ်းတေႁၢႆဢႃႈ၊ မၼ်းသမ်ႉတေတူၺ်းဝႆႉဢၼ်ၼိုင်ႈဢႃႈ။ ပေႃးတူၺ်း တူၺ်းၸွမ်းၵႂႃႇ မိူဝ်ႈလူႇတႄႉယႂ်ႇဝႆႉ။ ပေႃးတေဢဝ်လွင်ႈပိူင်ၼႆ မၼ်းၵေႃႈမီးမွၵ်ႈၽႃႇမိုဝ်း၊ ပေႃးတူၺ်းၵႂႃႇတူၺ်းမႃး မီးမွၵ်ႈၵႃႈၼိဝ်ႉမိုဝ်း၊ ပေႃးတူၺ်းၵႂႃႇတူၺ်းမႃး မီးမွၵ်ႈၵႃႈသဵၼ်ႈထူႇ၊ ပေႃးတူၺ်းၵႂႃႇတူၺ်းမႃး မီးမွၵ်ႈၵႃႈသဵၼ်ႈမႆ၊ ပေႃးတူၺ်းၵႂႃႇတူၺ်းမႃး မီးမွၵ်ႈၵႃႈသဵၼ်ႈၶဵမ်ဢႃႈ။ ယိင်ႈလဵၵ်ႉၵေႃႈယိင်ႈၸဵပ်း၊ ယိင်ႈလဵၵ်ႉၵေႃႈယိင်ႈတွတ်ႇ၊ ယိင်ႈလဵၵ်ႉၵေႃႈယိင်ႈလိူဝ်ၸႂ်ဢႃႈ။ ထၢင်ႇဝႃႈ ပေႃးမၼ်းႁၢႆၼႆ မၼ်းတေလႆႈယဝ်ႉတြႃး မၼ်းလႆႈ မၼ်းၸႂ်ႈၸိူင်ႉၼၼ်။ မၼ်းတိုၵ်ႉဢဝ်သတိလႄႈ ဢွၼ်ႁူဝ်ၼၼ်ႉ မၼ်းပႆႇပဵၼ်ပိၺ်ႇၺႃႇတိူဝ်ႉ။ မၢင်ပွၵ်ႈ မၼ်းၵႆႉမီးၵႆႉပဵၼ်၊ ပေႃးမၼ်းပေႃႇမႃးၼႆ ႁဝ်းၶႂ်ႈလုၵ်ႉပႅတ်ႈဢႃႈ။ ဢၼ်ႁဝ်းၵႆႉၵၢၼ်ႉၼႆႉ ၵႆႉၽိုၼ်ႉၼႆႉ မၼ်းၵႆႉၺႃးၼၼ်ႉၼႃႇ။ လၢႆးၵႄႈမၼ်းၼေႃႈ တေလႆႈၵႄႈၸိူင်ႉႁိုဝ်လႃႇ။ ပေႃးမၼ်းပဵၼ်ၸိူင်ႉၼၼ်မႃးၼႆႉ ပေႃးမၼ်းမႃးၼိုင်ႈၵမ်းၼိုင်ႈၵမ်းၼႆႉ ၶီႈမုၵ်ႈပေႃးၶႂ်ႈလႆ ၼမ်ႉတႃပေႃးၶႂ်ႈတူၵ်းဢႃႈ။ ပေႃးမၼ်းမႃးၵမ်းၵမ်းၼႆႉ သဵင်ႁွင်ႉသဵင်ႁႆႈပေႃးၶႂ်ႈဢွၵ်ႇဢႃႈ။ မၢင်ၵေႃႉဢမ်ႇၶၢမ်ႇလႆႈပေႃးႁွင်ႉဢႃႈ။ ၵူၺ်းၵႃႈ တီႈၼႆႈတႄႉ ဢမ်ႇပၼ်ႁွင်ႉ ဢမ်ႇပၼ်မီးၼင်ႇၵဝ်ႇ၊ ႁဝ်းလူဝ်ႇမေႃယိူၼ်ႉၼေႃႈၼေႃႈ။ ပေႃးႁဝ်းႁွင်ႉၼႄပိူၼ်ႈၼႆၵေႃႈ ပိူၼ်ႈသမ်ႉတေၵူဝ်ႁဝ်းဢႃႈ။ ဢၼ်ပိူၼ်ႈပႆႇႁတ်းႁဵတ်းၼႆၵေႃႈ ပိူၼ်ႈၶႅၼ်းတေဢမ်ႇႁတ်းႁဵတ်းဢႃႈ။ ဢလူဝ်ႇ တြႃးၶဝ်ၼႆႉ ႁွင်ႉႁႆႈပေႃးဢူၼ်မေႃးမူတ်း မၼ်းၵေႃႈပေႃးသၼ်ႇပေႃးၶွၼ်းမူတ်းၼႆၼႆႉ ဢၼ်ၸႃႉပိူၼ်ႈပႆႇယၢမ်ႈႁဵတ်းၼႆႉ ပိူၼ်ႈၵူဝ်ပႅတ်ႈဢႃႈ။ ၵူၼ်းလီလီ သမ်ႉၵၢႆပဵၼ်ၵူၼ်းယွင်ႇၼႆၼႆႉ ပိူၼ်ႈၵူဝ်ပႅတ်ႈဢႃႈ။ ၵေႃႈၼႆ ၵူၼ်းတီႈဢၼ်ယၢမ်ႈႁဵတ်းၼႆႉ ဢိတ်းပေႃးမႃးႁၼ်ႁဝ်းၼႆႉ ဢမ်ႇၶႂ်ႈႁဵတ်းပႅတ်ႈယဝ်ႉ ၶႂ်ႈထွႆပႅတ်ႈယဝ်ႉ။ ၸင်ႇဝႃႈ ဢၼ်ႁဝ်းၼင်ႈတြႃးၼႆႉ ႁဝ်းလူဝ်ႇမီးလွင်ႈတၢင်းယိူၼ်ႉ။ တႄႇဝႃႈ ဢၼတ်ႉတလူး မၼ်းပဵၼ်သင် ၶႂ်ႈႁႆႈၵေႃႈႁႆႈလႄႈ ၶႂ်ႈႁွင်ႉၵေႃႈႁွင်ႉလႄႈ ၶႂ်ႈၵိင်ႈၵေႃႈၵိင်ႈလႄႈ ၸၢင်ႈၵႂႃႇပဵၼ်သင်။ သတိမၼ်းပဵၼ်ဢၼတ်ႉတ မၼ်းဢုပ်ႉပိူင်ႇလႆႈ မၼ်းၸႂ်ႈ။ မဵဝ်းၼႆႉ ႁဝ်းလူဝ်ႇထိင်းလႆႈဢႃႈ ၸႂ်ႈဢဝ်ၸႂ်ဝႃႈၼႃႇ။ ဢၼတ်ႉတဢၼ်ဝႃႈၼၼ်ႉ ပေႃးမၼ်းၸဵပ်းမႃးၼႆ ႁဝ်းလူဝ်ႇယိူၼ်ႉ ႁဝ်းလူဝ်ႇဢူတ်းဢဝ်။ တႄႇဝႃႈ ႁွင်ႉႁႂ်ႈပိူၼ်ႈပေႃးလႆႈယိၼ်း ပိူၼ်ႈတေၵူဝ်ပႅတ်ႈဢႃႈ။ ၵိင်ႈမၢင်ၵေႃႉ ၵိင်ႈၵႂႃႇၵိင်ႈမႃး မၢင်ပွၵ်ႈၵေႃႈ ပိၼ်ႈပၵ်းၶိတ်ႉၵႂႃႇ ပၵ်းၶိတ်ႉမႃးၵေႃႈမီးဢႃႈ တီႈၼႆႈတႄႉ ဢမ်ႇမီး တီႈဝတ်ႉႁဝ်းၼႆႉ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇယိူၼ်ႉလႆႈ၊ ၵွပ်ႈပိူဝ်ႈႁဝ်းပဵၼ်ၵူၼ်းႁဵတ်းၵၢၼ်တြႃးၼႆႉၼႆႉ ႁဝ်းပဵၼ်ၵူၼ်းလီ ဢမ်ႇလီပဵၼ်ၵူၼ်းယွင်ႇဝႆႉလႄႈၼၼ်ႉ ၵေႃႈႁဵတ်းဢမ်ႇၸပ်းမဵဝ်းမၼ်း။ မဵဝ်းတြႃးၸႅတ်ႈဢၼ်ဝႃႈၼၼ်ႉ ၵူၼ်းယွင်ႇၼၼ်ႉ ပိူၼ်ႈယင်းပဵၼ်ၵူၼ်းလီ။ ၵူၼ်းတီႈမီးယေႃးၵႃႇၼမ်ယင်း ယေႃးၵႃႇပိူၼ်ႈယင်းႁၢႆဢႃႈ။ ၵူၼ်းတီႈမီးဢတ်ႉတၼမ်ၼႃႇ ဢတ်ႉတမၼ်းယင်းတူၵ်းလႆႈ။ ၵူၼ်းတီႈမီးၵိလေႇသႃႇၼမ်ၼႆႉ ၵိလေႇသႃႇၼၼ်ႉသဵင်ႈလႆႈ။ ၼၼ်ႉၸင်ႇတေႁွင်ႉဝႃႈပဵၼ်တြႃး။ ပေႃးၵူၼ်းလီသမ်ႉပဵၼ်ၵူၼ်းယွင်ႇပႅတ်ႈ ၼႆတႄႉ မၼ်းဢမ်ႇၸႂ်ႈတြႃးယဝ်ႉဢႃႈ၊ မၼ်းပဵၼ်ဢတြႃးပႅတ်ႈယဝ်ႉၼၼ်ႉ၊ ႁဵတ်းဢမ်ႇၸပ်းမဵဝ်းမၼ်းယဝ်ႉၼၼ်ႉ၊ ၺႃးသလႃႇၽိတ်းပႅတ်ႈယဝ်ႉဢႃႈ။ ႁဝ်းႁဵတ်းၵေႃႈၽိတ်းယဝ်ႉဢႃႈ၊ ဢမ်ႇၸႂ်ႈလၢႆးမၼ်းယဝ်ႉဢႃႈ။ ဢၼ်ၼႆႉလီၵူဝ်ၼႃႇၼႆႉ။ ႁဵတ်းၵၢၼ်တြႃးၼႆႉၵေႃႈ ပေႃးႁဵတ်းမႃးႁိုင်ႁိုင်ၵေႃႈ ပေႃးဢမ်ႇႁူႉၸပ်းမဵဝ်းမၼ်း ဢမ်ႇႁူႉတီႈဝၢင်းတီႈတတ်းမၼ်းၼႆၵေႃႈ မေႃပဵၼ်ဢႃႈ။ ၵူၺ်းၵႃႈ ၼင်ႇႁိုဝ်လႄႈ တေဢမ်ႇပဵၼ်ၼႆၵေႃႈ တွၼ်ႈမႃးတူၵ်းယူႇၼႂ်းသၺ်ႇၺႃႇၼၶၼ်ႇထႃႇတူဝ်ၼႆႉၼႆႉ မၼ်းတေလႆႈၵႄႈယူႇသၢမ်သီႇမဵဝ်း။ တႃႇတေၵႄႈမၼ်း မီးယူႇသၢမ်သီႇလၢႆးဢႃႈ။ ၵွပ်ႈပိူဝ်ႈသၺ်ႇၺႃႇတူဝ်ၼႆႉ မၼ်းဢမ်ႇငၢႆႈငၢႆႈ၊ ပေႃးဢမ်ႇမေႃၵႄႈ ဢမ်ႇမေႃဝၢင်းမၼ်းတႄႉ ပေႃးမၼ်းမႃးမိူဝ်ႈလႂ်ၼႆႉ ၶႂ်ႈလုၵ်ႉၼီ လုၵ်ႉပၢႆႈၵမ်းလဵဝ် ဢမ်ႇၶႂ်ႈယိူၼ်ႉလႆႈဢႃႈ။ မၼ်းဢမ်ႇၸႂ်ႈဝႃႈ မၼ်းလဵၵ်ႉလႄႈ မၼ်းၸဵပ်း ဢမ်ႇၸႂ်ႈ၊ လဵၵ်ႉၵေႃႈ ၶႅၼ်းၸဵပ်းဢႃႈ မိူၼ်ၶဵမ်မၼ်းၼႃႇၼေႃႈ။ မၼ်းတႅင်းၵေႃႈ မၼ်းၸဵပ်းမၼ်းၼႃႇ၊ ပေႃးၶႂ်ႈယိုၵ်ႉ ၶႂ်ႈယိုၵ်ႉဢဝ်ဢႃႈ၊ ပေႃးမၼ်းပေႃႇမႃး ပဵၼ်ပွၵ်ႈ ပဵၼ်ပွၵ်ႈၼၼ်ႉ တူဝ်ႁဝ်းပေႃးငဵင်ႇဢႃႈ ငဵင်ႇမႃး ပေႃးမၼ်းပေႃႇမႃး ပေႃးမၼ်းၽုတ်းမႃးၼႆႉ ပေႃးသၺ်ႇၺႃႇတူဝ်ၼၼ်ႉၼႆႉ တေလႆႈၵႄႈၸိူင်ႉႁိုဝ် တေလႆႈၵႄႈလိတ်ႈၸိူင်ႉႁိုဝ်ၼႆၸိုင် ပေႃးသၺ်ႇၺႃႇတူဝ်ၼၼ်ႉမႃးၼၼ်ႉ ပေႃးႁဝ်းတူၺ်းၵေႃႈ ယင်းပဵၼ်ယူႇၸိူင်ႉၼၼ်ၼႆႉ လိုမ်းပႅတ်ႈၵမ်းၼႃႇ တူဝ်ၼၼ်ႉၼႃႇ။ ပွၵ်ႈၶိုၼ်းမႃးတူၺ်း လီလူမ်းထူၺ်ႈသႂ်ၼႆႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈယဝ်ႉၵေႃႈ ဢမ်ႇဢွၵ်ႇၵေႃႈ ဢမ်ႇလႆႈၼေႃႈ၊ ဢွၵ်ႇယဝ်ႉ ဢမ်ႇၶဝ်ႈၵေႃႈ ဢမ်ႇလႆႈၼေႃႈ၊ ၶဝ်ႈယဝ်ႉ ဢွၵ်ႇဢမ်ႇဝႃႈလႆႈၼေႃႈ၊ ဢၼတ်ႉတ လိုမ်းမၼ်းၵမ်းၼိုင်ႈ။ ဢဝ်သတိႁဝ်းမႃးယူႇတီႈလူမ်းထူၺ်ႈသႂ် သမ်ႉဢဝ်ၺၢၼ်ႇပိၺ်ႇၺႃႇႁဝ်းၵေႃႈ ၵႂႃႇလွမ်တတ်းဢႃႈ ႁဵတ်းသွင်မဵဝ်း။ သတိမႃးယူႇတီႈလူမ်းထူၺ်ႈၸႂ် ဢဝ်ၺၢၼ်ႇပိင်ႇၺႃႇ ၵႂႃႇတတ်းတီႈမၼ်းၸဵပ်းၼၼ်ႉ။ ပေႃးပဵၼ်ၼၼ်ၼႆ မၼ်းတေလုၵ်ႉၽိုတ်ႉၶိုၼ်ႈမႃးလႄႈ မၼ်းတေယႂ်ႇမႃးၶိုၼ်း မၼ်းတေပွၵ်ႈၶိုၼ်ႈမႃးၶိုၼ်းၼႃႇ။ မၼ်းပဵၼ်ၼိမိတ်ႈၵူၺ်း ပေႃးတေဝႃႈတႄႉတႄႉၵေႃႈ ၼိမိတ်ႈတူဝ်ၼၼ်ႉ မၼ်းတေႁၢႆပႅတ်ႈ။ ပေႃးမၼ်းႁၢႆပႅတ်ႈၵေႃႈ ၸဵပ်းၼႆႉ မၼ်းတေမၢၼ်ႇမႃးၶိုၼ်း။ ပေႃးမၼ်းမၢၼ်ႇမႃးၶိုၼ်းယဝ်ႉၼႆ ႁဝ်းၵေႃႈၵႂႃႇလႆႈငၢႆႈငၢႆႈ။ သင်ဝႃႈမၼ်းဢမ်ႇလူႉဢမ်ႇၵွႆၼႆ တေလႆႈႁဵတ်းၸိူင်ႉၼႆ။ ပေႃးဢမ်ႇလူႉဢမ်ႇၵွႆၼႆ ယင်းတိုၵ်ႉမိူၼ်ၵဝ်ႇၼႆ။ မၢင်ပွၵ်ႈၵေႃႈ မၼ်းၵႂႃႇၽုတ်း တီႈဢၼ်တၢင်းတႂ်ႈ၊ မၢင်ပွၵ်ႈၵေႃႈ ႁဝ်းသမ်ႉဝႃႈၸႂ် သမ်ႉမႃးတူၺ်းတီႈၸႂ် တူၺ်းၵႂႃႇတူၺ်းမႃး လဵၵ်ႉလူင်း လဵၵ်ႉလူင်း။ ပေႃးမၼ်းပဵၼ်ၸိူင်ႉၼၼ်မႃးၼႆ ႁူဝ်ၸႂ်ၶႂ်ႈသၼ်ႇမႃး။ ပေႃးႁူဝ်ၸႂ်ၶႂ်ႈသၼ်ႇမႃးၼႆ ဢၼ်ၼၼ်ႉၵေႃႈ ဢၼ်တရၢႆႇ။ ယႃႇပေၵႂႃႇၸွမ်းမၼ်း မၼ်းတေၵႂႃႇသၢင်ႈႁိူၼ်းတၢင်းလင်ၼၼ်ႉ။ ၸႂ်ဢၼ်ဝႃႈၼၼ်ႉ ၸႂ်ႁူႉဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈမီးတီႈမၢၵ်ႇႁူဝ်ၸႂ်ႁဝ်းၼႆ။ မၢၵ်ႇႁူဝ်ၸႂ်ၼႆႉၵေႃႈ မၼ်းပဵၼ်ယုၵ်ႈဢၼ်ၼိုင်ႈၵူၺ်း။ ဢၼ်ႁူႉၼႆႉ မၼ်းမီးၵူႈတီႈၵူႈတၢင်း၊ မၢင်ပွၵ်ႈၵေႃႈ ႁူႉတၢင်းႁူ မၢင်ပွၵ်ႈၵေႃႈ ႁူႉတၢင်းႁၢင်ႈ မၢင်ပွၵ်ႈၵေႃႈ ႁူႉတၢင်းႁူးလင် မၢင်ပွၵ်ႈၵေႃႈ ႁူႉတၢင်းသူပ်း တၢင်းတူဝ် တၢင်းၸႂ်။ ၸႂ်ၼႆႉ ၸႂ်ႁူႉၼႆႉ မၼ်းယူႇၵၢင်ၵၢင် မၼ်းဢမ်ႇၵႂႃႇယူႇပဵၼ်တီႈ။ တူဝ်ၸႂ်ႁူႉတူဝ်ၼၼ်ႉၼႃႇ ပေႃးႁဝ်းဢမ်ႇႁူႉၼႆ ႁဝ်းသမ်ႉဝႃႈ ဢဝ်ၸႂ်ႁူႉမႃးယူႇတီႈၼႃႈဢူၵ်းႁဝ်းၼႆ ဢမ်ႇလႆႈၼႃႇ။ ၵမ်းႁဵတ်းၵႂႃႇႁဵတ်းမႃး ႁူဝ်ၸႂ်မေႃၵီႈဢႃႈ မၼ်းတေပဵၼ်သတိႁႅင်းပႅတ်ႈယဝ်ႉၼႃႇ ၼၼ်ႉၵေႃႈဢမ်ႇလႆႈ။ ႁဝ်းတေလႆႈဢဝ်ပိင်ႇၺႃႇ။ ၵေႃႈၼႆ ပေႃးၵႄႈလိတ်ႈလႆႈၼႆ တေလႆႈႁဵတ်းၸိူင်ႉ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇမႃးၼၼ်ႉ ဝူၼ်ႉပဵၼ်ထၢတ်ႈလူမ်း။ ဢေႃႈ ၼႆႉပဵၼ်ထၢတ်ႈလူမ်းလူး မၼ်းဢမ်ႇၸႂ်ႈၵဝ် ဢၼတ်ႉတ။ မၼ်းမႆႈၵေႃႈ ပဵၼ်ထၢတ်ႈၾႆးလူး ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢၼ်ၼႆႉၵိူတ်ႇမႃးၼႆ ၵမ်ႈၼမ်ၼႆႉ မၼ်းတေပဵၼ်ထၢတ်ႈလူမ်းၼႆႉ ထၢတ်ႈၾႆးၵူၺ်း ဢၼ်ႁဵတ်းၵၢၼ်ၼၼ်ႉ။ ဝူၼ်ႉၸိူင်ႉၼႆ ပေႃးဝူၼ်ႉၸိူင်ႉၼႆၵေႃႈ မၼ်းတေႁၢႆပႅတ်ႈ။ ပေႃးဝႃႈမၼ်းယင်းဢမ်ႇႁၢႆၼႆၵေႃႈ တူၺ်းႁႂ်ႈမၼ်းပေႃးသုတ်း ႁတ်းႁတ်းဢႃႈ။ ပေႃးပဵၼ်ၸိူင်ႉၼၼ်မႃး မၼ်းတေပဵၼ်ႁိုဝ် ပွႆႇမၼ်းပဵၼ်ဢႃႈ။ ၵူၺ်းၵႃႈ ယႃႇပေၵႂႃႇၸွမ်းမၼ်း။ မၼ်းႁဵတ်းၵၢၼ်မၼ်းၵေႃႈ ပွႆႇမၼ်းႁဵတ်းၵၢၼ်မၼ်း၊ ႁဝ်းၵေႃႈလူဝ်ႇႁဵတ်းၵၢၼ်ႁဝ်းၵႂႃႇ။ ဢၼ်ၸဵပ်းၼၼ်ႉ မၼ်းမိူၼ်ၼင်ႇ မၢၵ်ႇလေႃႉၵိင်ႈၸွမ်းၵူၺ်း၊ ႁဝ်းလူဝ်ႇပဵၼ်ၵူၼ်းထိင်းမၼ်း၊ ယႃႇပေၵႂႃႇၸွမ်းမၢၵ်ႇလေႃႉ။ ပေႃးႁဵတ်းၸိူင်ႉၼၼ်ၵေႃႈ ဢၼ်သၺ်ႇၺႃႇတူဝ်ၼၼ်ႉ မၼ်းတေႁၢႆပႅတ်ႈ။ ပေႃးသၺ်ႇၺႃႇတူဝ်ၼၼ်ႉႁၢႆပႅတ်ႈၵေႃႈ မၼ်းလူႉ ဢၼ်ပိူၼ်ႈႁွင်ႉဝႃႈ ဝေႇတၼႃႇလူႉၼႆႉ မၼ်းၵႆႉလူႉတီႈၼၼ်ႈ။ ပေႃးသၺ်ႇၺႃႇမၼ်းႁၢႆၵႂႃႇ မၼ်းၵေႃႈလူႉ။ ၼႂ်းသၺ်ႇၺႃႇ ၼၶၼ်ႇထႃႇ ဢၼတ်ႉတႃႇၼႆႉ သၺ်ႇၺႃႇၼႆႉ မၼ်းၶႂ်ႈ လၢႆးမၼ်းၶႂ်ႈယွႆႈဝႆႉၼမ်ဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼႆႉ ၵူၼ်းၼႆႉ မၼ်းတိတ်းယူႇတီႈသၺ်ႇၺႃႇတူဝ်ၼႆႉ။ တႄႇမႃးပွၵ်ႈမၼ်းၼင်ႈ ပဵၼ် 10 ပီၵေႃႈ ယၢမ်ႈၼင်ႈမႃး ၵေႃႈယင်းပႆႇပူၼ်ႉၼၼ်ႉလႄႈ ယင်းတိုၵ်ႉၶႂ်ႈမီးသဵင်ႁွင်ႉသဵင်ႁႆႈယူႇ။ ပေႃးမၼ်းၸဵပ်းမႃး ယင်းၶႂ်ႈၽိုၼ်ႉ ၶႂ်ႈဢဝ်လူင်းတီႈတႄႉၼၼ်ႉၼႃႇ ၺႃးသၺ်ႇၺႃႇၼၼ်ႉ။ ပေႃးႁဝ်းဢမ်ႇပွႆႇၽႃႈဝၢင်း ပေႃးႁဝ်းဢမ်ႇၵႄႈလိတ်ႈလႆႈၼႆ မၼ်းတေၺႃးတီႈတႄႉ။ ပေႃးမၼ်းၼင်ႈမိူဝ်ႈလႂ်ၵေႃႈ ၺႃးမိူဝ်ႈၼၼ်ႉၼႃႇ။ ၵေႃႈၼႆၵေႃႈ လၢႆးႁႃလၢႆးပဵၼ်မၼ်းဢဝ်ၼႃႇ။ ပေႃးႁႃလၢႆးပဵၼ်ဢဝ် တႄႇငဝ်ႈၶိုၼ်းဢဝ်ၼႃႇ ၵႃႈၸူဝ်ႈႁဝ်းတေလႆႈၺႃးၼၼ်ႉၵေႃႈ ငၢႆႈငၢႆႈဢဝ်ဢႃႈ။ ပေႃးႁဝ်းၶိုၼ်းမႃးပဵၼ်လၢႆးၼင်ႈႁဝ်းၶိုၼ်းၵေႃႈ မၼ်းယၢပ်ႇဢဝ်ၼႃႇ။ ပေႃးမၼ်းယၢပ်ႇမႃးၵေႃႈ သမ်ႉယိူၼ်ႉမၼ်းလႄႈ သမ်ႉၶိုၼ်းပဵၼ်ၶိုၼ်း။ ဢၼ်ႁဵတ်းႁႂ်ႈႁဝ်းၶႂ်ႈပဵၼ်ၼႆႉ ၵွပ်ႈပိူဝ်ႈဢၼ်ၼၼ်ႉၼႃႇ ၵွပ်ႈပိူဝ်ႈသၺ်ႇၺႃႇတူဝ်ၼၼ်ႉၼႃႇ။ မၼ်းၸၢင်ႈႁဵတ်းႁႂ်ႈႁဝ်းပဵၼ်တိတ်ႉထိ ႁဵတ်းႁႂ်ႈႁဝ်းႁၼ်ၽိတ်းလႆႈၼႆႉ ၵွပ်ႈပိူဝ်ႈတူဝ်ၼႆႉၵမ်းလဵဝ်။ ၼႂ်းသၺ်ႇၺႃႇ ၼၶၼ်ႇထႃႇ ဢၼတ်ႉတႃႇၼႆႉ ပေႃးလႆႈထွမ်ႇငိၼ်းၼႂ်းၼႆႉၵႂႃႇယဝ်ႉၼႆၵေႃႈ ၸဝ်ႈမႁႃႇၼၢမ်ႇ ၵေႃႉဢၼ်ပဵၼ်ပၼ်ႇၸဝၵ်ႉၵီႇႁႃႈၸဝ်ႈ ၵေႃႉထီႉသီႇၼၼ်ႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉ။ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ တူၵ်းပဵၼ်ရႁၢၼ်းတႃႇဢေႃႈ။ ၵမ်းၼႆႉ ၸဝ်ႈဢသၸိ ဢၼ်ၵေႃႉၵမ်းလိုၼ်းသုတ်း ၵေႃႉထူၼ်ႈႁႃႈၼၼ်ႉ တူၵ်းပဵၼ်သေႃးတႃႇပၼ်ႇၼၼ်ႉလႄႈ လႆႈထွမ်ႇတြႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ၽြႃးပဵၼ်ၸဝ်ႈၵေႃႈ ၶိုၼ်းသိုပ်ႇႁေႃးယဝ်ႉယဝ်ႉဝႆႉၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈႁေႃး ပိူဝ်ႈၵႃႈဢၼ်ႁေႃးၼႆႉ ႁေႃးထိုင်ၶၼ်ႇထႃႇႁႃႈပိူင်ဢႃႈ၊ တင်းရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၽြႃးပဵၼ်ၸဝ်ႈၵေႃႈ ၶိုၼ်းႁေႃး သမ်ႉၶိုၼ်းမႃးႁုပ်ႈႁူဝ်ၶိုၼ်းဝႃႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈၵိုမ်းႁဵၼ်း၊ ယႃႇပေၵႂႃႇယိပ်းယပ်းၵပ်းမၼ်း၊ ယႃႇပေၵႂႃႇထၢင်ႇယႂ်ႇဢၼ်လႂ်ဢၼ်ၼိုင်ႈ။ ၼႂ်းလေႃးၵလူင်ၼႆႉ မၼ်းပဵၼ်တီႈဢၼ်ဢမ်ႇမၼ်ႈၵိုမ်းႁဵၼ်း ဢၼ်ႁဵတ်းၸိူဝ်းၼႆႉလူး။ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ဢၼ်ၼႆႉႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ၼႆႉ။ ယႃႇပေၵႂႃႇထၢင်ႇယႂ်ႇသင်၊ ယႃႇပေၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်ႉသင်။ သိင်ႇတီႈဢၼ်ႁဝ်းဝူၼ်ႉ ဢၼ်ၶႂ်ႈလႆႈၶႂ်ႈပဵၼ်ၼႆႉ မၼ်းတိုၼ်းဢမ်ႇမၼ်ႈၵိုမ်းႁဵၼ်း၊ မၼ်းတိုၼ်းတေမီးလွင်ႈတၢင်းလူႉၵွႆပႅတ်ႈ ဝၼ်းၼိုင်ႈၸဝ်ႉၸဝ်ႉ။ လွင်ႈလူၵ်ႈၵုၼ်တီႈႁဝ်းယူႇမိူဝ်ႈလဵဝ်ၼႆႉ ယင်းတေလူႉ ယင်းတေၵွႆ ယင်းတေၽဝ်ပႅတ်ႈဢႃႈ။ ၵူၼ်းႁဝ်းၼႆႉ ၶႅမ်ႉလီပဵၼ်ႁိုဝ်လႃႇ။ ၼႆႉႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ သင်ႇၶႃႇရတူဝ်ၼႆႉၼႆႉ ပေႃးႁဝ်းၵႂႃႇမီးလွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ဝႅၼ်း ၸႂ်ဝူၼ်ႉၸၢမ်ဝူၼ်ႉၶၢမ်ႇ ၸႂ်ဝူၼ်ႉလွင်ႈတႂ်ႈလွင်ႈၼိူဝ် ထၢင်ႇလွင်ႈတႂ်ႈလွင်ႈၼိူဝ် မုင်ႈမွင်းလွင်ႈတႂ်ႈလွင်ႈၼိူဝ်ၼႆႉ ပဵၼ်တုၵ်ႉၶဝႆႉ သေၶိင်ႇသေၶၢဝ်းသေယၢမ်းၼႆႉ ယႃႇပေၵႂႃႇမုင်ႈမွင်း ယႃႇပေထၢင်ႇ ယႃႇပေပဵၼ် ၼၼ်ႉဢၼ်ၼႆႉ ယႃႇပေၵႂႃႇထၢင်ႇဢဝ်။ မၼ်းမီးၵႃႈလွင်ႈတုၵ်ႉၶလွၼ်ႉလွၼ်ႉၵူၺ်း ယႃႇပေၵႂႃႇထၢင်ႇယႂ်ႇသင်ဢဝ်။ ၼႆႉႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ ၵူႈၸိူဝ်ႉၵူႈသၢမ်သႅၼ်ပိူင်ၼႆႉ ယႃႇပေထၢင်ႇဝႃႈ ႁဝ်းတေဢုပ်ႉပိူင်ႇၽွင်းငမ်းမၼ်းလႆႈ၊ ယႃႇပေထၢင်ႇဝႃႈ မၼ်းမၼ်ႈၵိုမ်း၊ ယႃႇပေထၢင်ႇဝႃႈ ဢၼ်ႁဝ်းတေၵႂႃႇၸီႉသင်ႇလႆႈ၊ ယႃႇပေထၢင်ႇဝႃႈ မၼ်းတေမိူၼ်ၸႂ်ႁဝ်း။ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်သၽႃႇဝၶွင်ဢၼတ်ႉတ။ မၼ်းၵိူတ်ႇၶိုၼ်ႈ မၼ်းတင်ႈယူႇ ယဝ်ႉၵေႃႈ မၼ်းလူႉၵႂႃႇဝႆႉ။ ဢၼ်ၼႆႉပဵၼ်ႁွင်ႉဝႃႈ သၽႃႇဝၶွင်ဢၼတ်ႉတ၊ ႁွင်ႉဝႃႈ သင်ႇၶႃႇရ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရၼႆႉ ပဵၼ်ဢၼတ်ႉတ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၼႃႇ မိူၼ်ႁဝ်းမႃးၽိုၵ်းၵျၢင်ႉတိုၵ်းၵမ် မိူၼ်ၸိူင်ႉၼႆၵေႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ် ၼႂ်းသၼ်ႇၺႃႇယဝ်ႉၼႆၵေႃႈ ႁဝ်းၵေႃႈတေလႆႈပဵၼ်ၼွင်ႉၸဝ်ႈမႁႃႇၼမ်ႇ ပေႃးၵေႃႈလႆႈပွင်ႇၸႅင်ႈလႅင်းၸႂ် ၼႂ်းသၼ်ႇၺႃႇတူဝ်ၼႆႉ။ ဢၼ်ၼႆႉ ပေႃးႁဝ်းၵျၢင်ႉတိုၵ်းၵမ်မႃးၼမ်ၼႆႉ ႁဝ်းၺႃး မိူၼ်ၸဝ်ႈႁဝ်းၵေႃႈ လႆႈၶမ်ဝႆႉတီႈၼႆႈၼႆႉ မိူၼ်ႁဝ်းတိုၵ်ႉႁဵတ်းတြႃးၼႆႉ ၶမ်ဝႆႉယူႇတႃႇ 6 လိူၼ်ၼႃႇ။ ထၢင်ႇဝႃႈမၼ်းမီးတီႈၼၼ်ႈၼႃႇ တူၺ်းၵႂႃႇၼႆႉ ပေႃးဢမ်ႇၸႂ်ႈသမ်ႉတေ မၼ်းတေပဵၼ်ႁိုဝ်၊ ပေႃးမၼ်းပဵၼ်မႃးသမ်ႉ မၢင်ၵေႃႉသမ်ႉတေထၢင်ႇၸိူင်ႉၼႆၼေႃႈ၊ မၼ်းၵေႃႈယင်းပႆႇၶႂ်ႈၽႃႈလူးၼၼ်ႉ။ ပေႃးမၼ်းႁဵတ်းမႃးၼႆႉ မၼ်းသမ်ႉပျေႃႇႁဵတ်းၼႃႇၼႆႉ၊ ပေႃးတူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး လဵၵ်ႉလူင်း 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 ဢဝ်ႁၢႆပႅတ်ႈလႄႈ ဢၼ်လဵၵ်ႉၼႃႇ။ ၵေႃႈၼႆႉ ပေႃးႁၢႆပႅတ်ႈၼႆ တူဝ်ႁဝ်းၼႆႉ ဢမ်ႇမီးဢႃႈ ၵမ်းၼႆႉ။ တူဝ်ဢၼ်ႁဝ်းၼင်ႈယူႇၼႆႉ ဢမ်ႇမီးဢႃႈ၊ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ။ ၵေႃႈၼႆႉ ပေႃးၵႂႃႇတူၺ်းၼႆႉ မီးၸႂ်ဢၼ်ႁူႉတီႈၼၼ်ႈၼႃႇ။ ပေႃးတူၺ်း တူၺ်း တူၺ်းၵႂႃႇၼႆႉၵေႃႈ ၸႂ်ၵေႃႈႁၢႆပႅတ်ႈလႃႈ။ လီဢၢမ်းမႆႈယူႇၼင်ႇၵဝ်ႇ။ တူဝ်ၼႆႉ မီးတီႈလႂ်ၵေႃႈ ဢမ်ႇမီးယဝ်ႉဢႃႈ။ ပိူၼ်ႈႁွင်ႉဝႃႈ ယုၵ်ႈၼႆႉ မၼ်းႁၢႆပႅတ်ႈယဝ်ႉဢႃႈ။ ၵေႃႈၼႆ ဝိၺ်ႇၺၢၼ်ႇတူဝ်ၼၼ်ႉၵေႃႈ ဝေႇတၼႃႇ ပေႃးဝႃႈယုၵ်ႈႁၢႆယဝ်ႉၼႆၵေႃႈ ဝေႇတၼႃႇၼႆႉႁၢႆပႅတ်ႈလႃႈ။ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈၵေႃႈ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ ႁၢႆမူတ်းဢႃႈ။ ၵူၺ်းၵႃႈ မၼ်းၵိုင်ႉၵၢင်ႉလႆႈႁၢႆ။ ပေႃးႁဝ်းတူၺ်းၵႂႃႇၵေႃႈ ယုၵ်ႈၼၼ်ႉႁၢႆပႅတ်ႈ၊ ပေႃးယုၵ်ႈႁၢႆယဝ်ႉၵေႃႈ ဝိၺ်ႇၺၢၼ်ႇၼၼ်ႉ ဝေႇတၼႃႇၼၼ်ႉႁၢႆပႅတ်ႈ။ ပေႃးဝေႇတၼႃႇႁၢႆယဝ်ႉၼႆ ၸႂ်ၼႆႉ ၵွႆးယူႇ ၵွႆးယူႇ ၵွႆးႁၢႆၸႂ် လွႆးလူင်း လွႆးလူင်း လွႆးလူင်းၼႆ ဢဝ်ၵိုတ်းပႅတ်ႈဢႃႈ လူမ်းထူၺ်ႈၸႂ်ၼႆႉ။ ပေႃးၵိုတ်းပႅတ်ႈယဝ်ႉ သမ်ႉတၢႆ၊ လူမ်းထူၺ်ႈၸႂ်ၵေႃႈ သမ်ႉဢမ်ႇမီး။ ၵေႃႈၼႆ ပေႃးမၼ်းထိုင်ၸိူင်ႉၼၼ်ၼၼ်ႉ ယုၵ်ႈၵေႃႈလပ်းၵႂႃႇယဝ်ႉ၊ ဝေႇတၼႃႇၵေႃႈလပ်းၵႂႃႇယဝ်ႉ၊ ဝိၺ်ႇၺၢၼ်ႇတူဝ်ၼၼ်ႉၵေႃႈ လပ်းၵႂႃႇယဝ်ႉ၊ သမ်ႉမီးတူဝ်ႁူႉဢၼ်လဵဝ်ၼႃႇ။ ပေႃးမီးတူဝ်ႁူႉဢၼ်လဵဝ်ယဝ်ႉ မိူဝ်ႈမၼ်းပဵၼ်ၸိူင်ႉၼၼ်ၼႃႇ ၸႂ်ၼႆႉပဵၼ်ဢၼ်ၼိုင်ႈဢၼ်လဵဝ် ပဵၼ်ဢေႇတၵ်ႉၵတႃႇ။ မၼ်းဢမ်ႇမီးသင်မႃးသုၵ်ႉသၵ်ႉ လေႃးလေးသုၼ်သၢၼ်ၵၼ်ၼႃႇ ပေႃးမိူဝ်ႈမၼ်းပဵၼ်ၸိူင်ႉၼၼ်။ သင်ဝႃႈမိူဝ်ႈၶၢဝ်းယၢမ်းၼၼ်ႉၼႆႉ ပေႃးႁဝ်းဝူၼ်ႉဝႃႈ ၶႂ်ႈလမ်လိၼ်ၼႆၵေႃႈ လမ်လႆႈၵမ်းလဵဝ်။ မၼ်းတၢၼ်ႇၼၼ်ႉၼႃႇ ၸႂ်တူဝ်ၼၼ်ႉၼႃႇ ၸႂ်ႁူႉတူဝ်ၼၼ်ႉၼႃႇ မၼ်းမီးၽလင်း မီးႁႅင်းတၢၼ်ႇၼၼ်ႉၼႃႇ။ သင်ဝႃႈၶႂ်ႈဝိၼ်ၼႆၵေႃႈ ဝိၼ်လႆႈ။ သင်ဝႃႈၶႂ်ႈႁူႉၸႂ်ပိူၼ်ႈဝႃႈ ၸႂ်ပိူၼ်ႈပဵၼ်ၸိူင်ႉႁိုဝ်ၼႆၵေႃႈ ႁူႉလႆႈၵမ်းလဵဝ် ႁူႉလႆႈၵမ်းလဵဝ်။ ၵူၺ်းၵႃႈ ႁဝ်းသမ်ႉမႃးတႅၵ်ႈတူၺ်းဝႃႈ ၸႂ်ၼႆႉၵေႃႈ ဢမ်ႇပႆႇပိူင်ႈၵၼ်ယဝ်ႉၼႆ ၵဝ်ႁဵတ်းႁႂ်ႈဢမ်ႇပႆႇၸႂ်ႈတိူဝ်ႉ မၼ်းပႆႇပဵၼ်လေႃးၵုတ်ႉတရႃႇၼႆ ၵေႃႈဢမ်ႇႁူႉၼႃႇ။ မၼ်းပဵၼ်ႁိုဝ် ႁဝ်းၵေႃႈဢမ်ႇယၢမ်ႈႁဵတ်းလူး ႁဝ်းၵေႃႈတူၺ်းၵႂႃႇၸိူင်ႉၼၼ်ၼႃႇ။ ပေႃးပဵၼ်ၼၼ်ၼႆၼႆႉ တေလႆႈမႃးထၢမ်ပေႃႈဝုၼ်ႇဢႃႈ။ ပေႃႈဝုၼ်ႇဝႃႈ မၼ်းပဵၼ်ၸတုတ်ႉထၸၢၼ်ႇ။ ပေႃးၸတုတ်ႉထၸၢၼ်ႇၼႆႉ မၼ်းတေလပ်းမူတ်းယဝ်ႉၼႃႇ။ မၼ်းတေလပ်းမူတ်းယဝ်ႉၵေႃႈ မၼ်းတေၶဝ်ႈၵႂႃႇ ပိူၼ်ႈႁွင်ႉဝႃႈ ၸၢၼ်ႇထူၼ်ႈသီႇဢၼ်ၼၼ်ႉ။ ၵူၺ်းၵႃႈ မၼ်းသမ်ႉလီၸိူင်ႉႁိုဝ်ၼႆ ဢၼ်ၼႆႉသမ်ႉ မၼ်းပဵၼ်ပုၼ်ႈတႃႇၸဝ်ႈဢၼႃႇၵၢမ်ႇ ရႁၼ်းတႃႇၶဝ် ပေႃးတေၶဝ်ႈၼိရေႃးထသမႃႇပတ်ႉၼႆႉ တေလႆႈၸႂ်ႉတူဝ်ၼႆႉ။ ပေႃးၸႂ်ႉတူဝ်ၼႆႉ ၸင်ႇတေၶဝ်ႈလႆႈ၊ ပေႃးဢမ်ႇၸႂ်ႉတူဝ်ၼႆႉ ဢမ်ႇၶဝ်ႈလႆႈ။ ပေႃးမၼ်းလပ်းယဝ်ႉၼႆၵေႃႈ မၼ်းၵေႃႈလပ်းတူဝ်ႁူႉတင်းၵပ်း မၼ်းၵေႃႈၶဝ်ႈပဵၼ်ၼိရေႃးထသမႃႇပတ်ႉၵမ်းလဵဝ်။ ပေႃးဝႃႈပဵၼ်လေႃးၵလေႃးၵီႇၼႆၵေႃႈ မၼ်းၶႂ်ႈလႆႈသင်ၵေႃႈ မၼ်းတေၽုတ်းပေႃႇမႃး။ ဢလူဝ်ႇၵၢင်ၸႂ်သၼ်ႇတႃႉၼၼ်ႉ ၶႂ်ႈႁူႉၸႂ်ပိူၼ်ႈတူၺ်းၵႃႈဢေႈၼႆၵေႃႈ ပေႃးၵႂႃႇဝူၼ်ႉၵေႃႉၼႆႉၼႆၵေႃႈ မၼ်းဝူၼ်ႉၸိူင်ႉၵေႃႈ ႁူႉၵမ်းလဵဝ်။ ၵူၺ်းၵႃႈ မၼ်းသမ်ႉပဵၼ်ဢၼ်ႇတရႄႇ မၼ်းၸၢင်ႈမေႃလူႉ ပေႃးပဵၼ်ၸိူင်ႉၼၼ် ၵေႃႈမၼ်းသမ်ႉတေၵႂႃႇၵွင်ပႅတ်ႈဢဝ်ၵမ်းၼႆႉ။ ၵဝ်ႁူႉၸႂ်ပိူၼ်ႈလူး ၵဝ်မေႃလမ်လိၼ် ၵဝ်မေႃဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်လူး။ ပေႃးပဵၼ်ၸိူင်ႉၼၼ် မၼ်းတေၵႂႃႇၶမ်ဢႃႈ လေႃးၵုတ်ႉတရႃႇၼႆႉ မၼ်းတေၼၢၼ်းဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ မိူဝ်ႈႁဵတ်းၼႃႇ ဢမ်ႇမီးၸႂ်ၶႂ်ႈလႆႈ။ ၸႂ်ၵဝ်ၼႆႉ ယင်းဢမ်ႇပိူင်ႈလူးၼႆႉ ယင်းတိုၵ်ႉမိူၼ်ၵဝ်ႇ မၼ်းယင်းဢမ်ႇပႆႇတူဝ်းတွၼ်းၶိုၼ်ႈတိူဝ်ႉလူးၼႆႉ။ ပေႃးၸိူင်ႉၼႆၵေႃႈ ဢမ်ႇသိုပ်ႇႁဵတ်းၵႂႃႇထႅင်ႈယဝ်ႉဢႃႈ သမ်ႉဢမ်ႇၶႂ်ႈလႆႈ ဢမ်ႇသေလၢႆ။ ဢၼ်ၼႆႉၵေႃႈ ယၢမ်ႈထူပ်းၺႃးမႃးလႄႈ ဢဝ်မႃးလဝ်ႈၶႆႈၼႄၵၼ်ၵႂႃႇ။ လွင်ႈသၼ်ႇၺႃႇတူဝ်ၼႆႉ ၼင်ႇၵဝ်ႇၼႆႉ ဢူဝ်ႈ ၵႃႈၸူဝ်ႈတေပူၼ်ႉလႆႈ မိူၼ်ငၢႆႈ ၸဝ်ႈသၢႆႁဵတ်းၼႆႉ ၼင်ႈၶတ်းၽဵတ်ႈၼႆႉ ၸႂ်ႉၶၢဝ်းယၢမ်းယူႇ မွၵ်ႈ 12 ၸူဝ်ႈမူင်းဢႃႈ မၼ်းၸင်ႇတေႁၼ်ၼႃႇ။ မိူၼ်မၼ်းတေလူႉၵွႆၵႂႃႇၼႆႉ ၸႂ်ႉၶၢဝ်းယၢမ်း 6 ၸူဝ်ႈမူင်း တႃႇတေႁဵတ်းၵၢၼ် ဢၼ်တေ ရုပ်ႈမၼ်းလပ်းပႅတ်ႈ ဝိၺ်ႇၺၢၼ်ႇမၼ်းလပ်းပႅတ်ႈ ဝေႇတၼႃႇမၼ်းလပ်းပႅတ်ႈယဝ်ႉၼႆၼႆႉ ၸႂ်ႉၶၢဝ်းယၢမ်းမွၵ်ႈ 12 ၸူဝ်ႈမူင်း။ ပေႃးႁၼ် 12 ၸူဝ်ႈမူင်းၵေႃႈ မီးတူဝ်ႁူႉဢၼ်ၼိုင်ႈဢၼ်လဵဝ်။ ၵူၺ်းၵႃႈ ၸႂ်မၼ်းပိူင်ႈ ဢၼ်ႁဝ်းယၢမ်ႈလႆႈယၢမ်ႈပဵၼ်မႃးၼႆႉ မၼ်းသမ်ႉပဵၼ်ၸိူင်ႉၼၼ်။ ပေႃးဝႃႈမၼ်းပဵၼ်လေႃးၵုတ်ႉတရႃႇတႄႉတႄႉ ဢၼ်ႁူႉတူဝ်ၼႆႉ မၼ်းတေၵႂႃႇပႅတ်ႈဢွၼ်တၢင်း။ ၸႂ်ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႆႉ မၼ်းမႃးတႅၵ်ႇၼိူင်းလႆႈၵမ်းလဵဝ်ဝႃႈ မိူဝ်ႈလဵဝ်ၼႆႉ ၸႂ်ၵေႃႈပိူင်ႈယဝ်ႉဝႃႈ မၼ်းႁူႉလႆႈမိူၼ်ႁဝ်းႁဵတ်းပူၼ်ႉမႃးၼႆႉ ဢၼ်ၼႆႉမၼ်းသမ်ႉပဵၼ်။ ပေႃးမၼ်းပဵၼ်ၼႆ မၼ်းၸႂ်ႈၵေႃႈၼႆ။ ၸင်ႇတေၶိုၼ်းၵႂႃႇထၢမ်ပေႃႈမုၼ်ၼၼ်ႉၼႃႇ၊ ပေႃႈမုၼ်ယင်းဝႃႈ မၼ်းၵိုတ်းမႃႇၼၼႃႇ၊ တိုၵ်ႉမီးမႃႇၼ ဢဝ်ၶတ်းၸႂ်ႁဵတ်းၵႂႃႇထႅင်ႈ။ ၸင်ႇတေမႃးၸုၼ်ႉ ဢၼ်မိူဝ်ႈၶၢဝ်းယၢမ်းၼၼ်ႉၼႃႇ ၵေႃႈႁဵတ်းၵေႃႈ ၵမ်းၼႆႉ ပေႃးထိုင်ၶိင်ႇၶၢဝ်းယၢမ်းမၼ်းၼႃႇ ဢဝ်မႃးၼင်ႈၼိူဝ်မၢၵ်ႇႁိၼ်ၵေႃႈ တိုၵ်ႉၼင်ႈသိုဝ်ႈၵေႃႈ ဢမ်ႇႁၼ်ၸဵပ်းၼႆ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ။ ဢဝ်မၢၵ်ႇႁိၼ်မႃးသိူဝ်ႇၼင်ႈၵေႃႈ ဢမ်ႇမီးၸဵပ်းၼႆ။ ၵမ်းၼႆႉ ႁဵတ်းသင်ၼႃႇ ဢၼ်တြႃးၵေႃႈ သမ်ႉၶႂ်ႈႁဵတ်း ၸဵပ်းၼႆ ႁႃတီႈလႂ်ၵေႃႈ သမ်ႉဢမ်ႇႁႃလႆႈ၊ ဢဝ်သင်မႃးႁဵတ်းၵေႃႈ တိုၵ်ႉ ၼင်ႈသိုဝ်ႈၵေႃႈ တိုၵ်ႉ ၸဵပ်းၼႆ တိုၼ်းဢမ်ႇမႃးသေဢိတ်းၵမ်းလဵဝ်။ တေလႆႈႁဵတ်းႁိုဝ် သမ်ႉတုၵ်ႉၶလႄႈ ဢၼ်ႁၼ်ၸဵပ်းၵွၼ်ႇၼႃႇ၊ ဢၼ်ဢမ်ႇႁၼ်ၸဵပ်းၼႆႉ မၼ်းပဵၼ်သင်ဢေႃႈၼႆ။ ၵမ်းၼႆႉ ႁဝ်းသမ်ႉမႃးဝူၼ်ႉ မိူဝ်ႈတေၵႂႃႇႁဵတ်းတြႃးတီႈထမ်ႈၼႆႉ ဢၼ်လႂ်ၼႆႉ မိူၼ်ၼင်ႇၸႂ်ႁဝ်းၶၢတ်ႇတႄႉ ပေႃးႁဝ်းၼွၼ်းၵႂႃႇ ၼွၼ်းၽွင်ႈ ၼွၼ်းၽွင်ႈၼႆ ဢဝ်ၸႂ်ၼႆႉပုတ်းပႅတ်ႈလႄႈ ပေႃးပုတ်းပႅတ်ႈ ဢဝ်ၶိုၼ်ႈၵႂႃႇ မိူၼ်ၼင်ႇယုင်းၵုၺ်ဢႃႉ ၶိုၼ်ႈၵႂႃႇတၢင်းၼိူဝ်တွင်ႉၾႃႉၼၼ်ႉ တိုၵ်ႉၵႂႃႇႁၼ်ဝၢၼ်ႈ တိုၵ်ႉႁၼ်ႁေႃၶႅမ်ႉၶႅမ်ႉ ႁေႃၼၼ်ႉၵေႃႈ မီးႁႃႈႁေႃဝႆႉၼင်ႇၵဝ်ႇ ၼႂ်းမိူင်းၼၼ်ႉၵေႃႈ ၵႂၢင်ႈၼႃႇ ယႂ်ႇၼႃႇ ယဝ်ႉၵေႃႈ မီးၽြႃးယူႇ 28 သူႇ။ ၽြႃးၼႆႉ ဢမ်ႇပဵၼ်ႁုၼ်ႇႁၢင်ႈ ပဵၼ်ႁၢင်ႈၸိုဝ်ႈၵူၺ်း ၶဵၼ်ဝႆႉဝႃႈ ၽြႃးပဵၼ်ၸဝ်ႈသူႇလႂ်သူႇလႂ် ၶဵၼ်ဝႆႉမူတ်း။ ၽြႃးပဵၼ်ၸဝ်ႈ ပႃးၽြႃးပဵၼ်ၸဝ်ႈၵေႃးတမႁဝ်းသူႇၼိုင်ႈ ပဵၼ်သူႇတီႈ 28။ ပိူၼ်ႈၵေႃႈဢဝ်မွၵ်ႇဢၼ်ႁၢင်ႈလီႁၢင်ႈငၢမ်း မိူင်းၵူၼ်းၼႆႉ ဢမ်ႇယၢမ်ႈႁၼ်။ မွၵ်ႇၼၼ်ႉၵေႃႈ မၼ်းႁွမ်ၼႃႇ ပေႃးဢဝ်ၵႂႃႇဝၢင်း ဢဝ်ၵႂႃႇထၢမ် ဢၼ်ၼႆႉ ပိူၼ်ႈႁွင်ႉပဵၼ်သင်ၼႆ ၽြႃးပဵၼ်ၸဝ်ႈ 28 သူႇ ၼႂ်းမိူင်းၼၼ်ႉ ၶဝ်ပူႇၸေႃႇပူႇၸႃးဝႆႉ ၶဝ်တိုၵ်ႉႁဵတ်းႁေႃႁၢင်ႈလီႁၢင်ႈငၢမ်းယူႇ ပဵၼ်ၵႅဝ်ႈပဵၼ်သႅင်မူတ်းၼႃႇ ႁေႃၼၼ်ႉၵေႃႈ။ ၸင်ႇတေၵႂႃႇထၢမ်ဝႃႈ ဢၼ်ၼႆႉပဵၼ်မဵဝ်းႁိုဝ် ပေႉႁၢင်ႈလီႁၢင်ႈငၢမ်းဢေႃႈ ဢမ်ႇတွၼ်ႉႁၼ်ဢီႈပွၵ်ႈ ႁေႃၼႆႉ ပေႉႁၢင်ႈလီလိူဝ်ပိူၼ်ႈၼႃႇ ၼႂ်းႁႃႈႁေႃၼႆႉ ၼႆႉႁၢင်ႈလီလိူဝ်ပိူၼ်ႈၼူၼ်းၼႆႉ မၼ်းပဵၼ်ႁေႃၸဝ်ႈၼၼ်ႉၼႃႇ ၼႆဝႃႈ။ မိူင်းၵူၼ်းၼႆႉ ယႃႇပေၶႂ်ႈယူႇဢႃႈ ၸဝ်ႈၼႅတ်ႈမႃးဝႆးဝႆး ၼႆဝႃႈ။ ၸမ်ၵေႃႈၸမ်တေယဝ်ႉဢႃႈၼႆ ၼႆဝႃႈ မႃးပျႃးဝႆႉၸိူင်ႉၼၼ်ၼေႃႈ။ လႆႈႁၼ်ဝႆႉၸိူင်ႉၼၼ်ၼေႃႈ။ မၼ်းၵေႃႈ ႁဝ်းသမ်ႉႁဵတ်းၵုသူဝ်ႇသင်လႄႈ မႃးပဵၼ်ဢၼ်ၼႆႉ ႁဵတ်းၵုသူဝ်ႇ ႁဝ်းလႆႈၵုသူဝ်ႇသင် မိူဝ်ႈၵူႈပွၵ်ႈ ႁဝ်းၵေႃႈယၢမ်ႈလူႇယၢမ်ႈတၢၼ်း ယၢမ်ႈႁဵတ်းဝတ်ႉဝႃးၽႃသိူဝ်ႇ ယၢမ်ႈႁဵတ်းၽြႃး မိူဝ်ႈၵူႈပွၵ်ႈ ႁဝ်းပႆႇႁဵတ်းတြႃးၼၼ်ႉၼႃႇၼေႃႈ။ တေပဵၼ်ၵုသူဝ်ႇဢၼ်ၼၼ်ႉႁႃႉ ၼႆ မႃးဝူၼ်ႉ ပဵၼ်သေဢၼ် ဢၼ်ႁဝ်းယၢမ်ႈလူႇယၢမ်ႈတၢၼ်းမႃး တၢင်းလင်ပူၼ်ႉမႃးၼႃႇ။ ၵမ်းၼႆႉ မႃးဝူၼ်ႉၶုၵ်းၸႂ်လႆႈဝႃႈ ဢေႃႈ ဢၼ်ႁဝ်းမႃးဢွၼ်ၵၼ်ႁဵတ်းၵၢၼ်တြႃးၼႆႉယဝ်ႉ ပဵၼ်ဢၼ်လႆႈႁႃႉ။ ဢၼ်ႁဝ်းဢွၼ်ပိူၼ်ႈ တိုၼ်းတူဝ်ႁဝ်းၵေႃႈဢွၼ်ၼႄ ငိုၼ်းႁဝ်းၵေႃႈသႂ်ႇၼႄ တိုၵ်ႉႁဝ်းၵေႃႈၸူၼ်းပိူၼ်ႈၼႄ လုၵ်ႈၼွင်ႉတပႄးႁဝ်းၸူၼ်းမႃးႁဵတ်းၸွမ်းၼႄၼႆႉ သမ်ႉပဵၼ်ဢၼ်ၼၼ်ႉ။ ဢၼ်ႁဝ်းဢွၼ်ၵၼ်ႁဵတ်းၵၢၼ်တြႃး ပိုတ်ႇပၢင်တြႃးၼႆႉ ဢၼ်ၼႆႉဝႃႈ မၼ်းႁဵတ်းသၢင်ႈဝႆႉပၼ်။ တီႈဢၼ်ဢွၼ်ၼႆႉ ပဵၼ်ၵုသူဝ်ႇ ဢၼ်ႁဝ်းလႆႈဢွၼ်ႁဵတ်းၵၢၼ်တြႃးၼႆႉ ႁေႃၼႆႉ ပေႃးယႂ်ႇယႂ်ႇဝႆႉ မီးဢၼ်တႅင်ႈဢႃႈ တီႈၼၼ်ႈ။ ဢေႃႈ ၸိူင်ႉၼႆၵေႃႈ ၼၼ်ႉၼေႃႈ ၵုသူဝ်ႇဢၼ်ဝႃႈၼႆႉ ဢၼ်ႁဝ်းယၢမ်ႈႁဵတ်းမႃးတႄႉ ပဵၼ်ၵုသူဝ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ မၢင်ပွၵ်ႈ ႁဝ်းႁဵတ်းဢမ်ႇၸပ်းတီႈၸပ်းတၢင်း ႁဝ်းၵႂႃႇႁဵတ်းၺႃးတီႈဢၼ်ပိူၼ်ႈၽိတ်းသိၼ်ၽိတ်းထမ်းၵေႃႈ မိူၼ်ၼင်ႇႁဝ်းဝၢၼ်ႇၵႃႈလူင်းတီႈၽႅၼ်ႇလိၼ်လီၼၼ်ႉၼႃႇ။ ၵႂႃႇဝၢၼ်ႇၵႃႈၺႃးတီႈလိၼ်လီၼႆၵေႃႈ မၼ်းၶိုၼ်ႈၼၼ်ႉၼႃႇ။ ပဵၼ်ၸိူင်ႉၼၼ်ၵူၺ်းၵႃႈ ႁဝ်းဝႃႈ ၵုသူဝ်ႇတႄႉ တေပဵၼ်ယူႇ တေလႆႈယူႇ။ ႁဝ်းလူႇတၢၼ်ႇတူၼ် ႁဝ်းသမ်ႉတေလႆႈတၢၼ်ႇၸိူဝ်ႉ ဢၼ်ၼၼ်ႉၵႃႈ။ ၵေႃႈလႆႈမႃးဝူၼ်ႉၶုၵ်းၸႂ်လႄႈ ဢၼ်ႁဝ်းဢွၼ်ႁူဝ် ပိုတ်ႇပၢင်တြႃးမႃးၼႆႉ ၼႂ်းၶၢဝ်းတၢင်း သၢမ်ပွၵ်ႈသီႇပွၵ်ႈၼႆႉ သၢမ်ပွၵ်ႈသီႇပွၵ်ႈ ပွၵ်ႈသၢမ်ပွၵ်ႈၼႆႉ မိူဝ်ႈၼၼ်ႉ ႁဵတ်းတြႃးတီႈထမ်ႈၼၼ်ႉ ဢၼ်ႁဝ်းဢွၼ်ႁဝ်းၸူၼ်းပိူၼ်ႈႁဵတ်းမႃး သၢမ်သီႇပွၵ်ႈၼႆႉ ဢေႃႈ ႁေႃပေႃးယႂ်ႇပေႃးတၼ်းၼႆႉၼေႃႈ ပေႉလီဢၢမ်းၼႃႇ။ ဢၼ်ႁဝ်းႁဵတ်းမႃးၼႆႉ သဵင်ႈငိုၼ်းသဵင်ႈတွင်းၼႆႉ ဢၢၼ်ႇႁူဝ်ပဵၼ်ပၢၵ်ႇသႅၼ်ပၢၵ်ႇ ႁဵင်သႅၼ်မႃးၼႆႉၵေႃႈ ယင်းပႆႇၶိုတ်း ဢၼ်ႁဝ်းလႆႈမႃးဢွၼ်တြႃး ဢၼ်ႁဝ်းလႆႈမႃးလူႇၶဝ်ႈသွမ်းၽၵ်းသွမ်း လူႇတီႈယူႇတီႈသဝ်း မိူၼ်ၼင်ႇ မိူဝ်ႈၵူႈပွၵ်ႈႁဝ်းႁဵတ်းၵၢၼ်တြႃးၼႆႉ ၼႆႉၵေႃႈ ပိူဝ်ႈႁဝ်းဢမ်ႇပႆႇမီးဝတ်ႉ ဢမ်ႇပႆႇမီးတီႈ ဢမ်ႇပႆႇမီးသမ်ၼၵ်း ဢမ်ႇပႆႇမီးတိူၵ်ႈၵမ်ႇမထၢၼ်း တေႃႇလူဝ်ႇ မိူဝ်ႈယူႇ ႁဝ်းယူႇမႄႈသၢႆၼႆႉ မိူၼ်ၼင်ႇ ပထမဢွၼ်တၢင်းၼႆႉၵေႃႈ ႁဝ်းမႃးႁဵတ်းတီႈဝတ်ႉသၼ်သၢႆး ဢၼ်ႁဝ်းမႃးႁဵတ်းတီႈဝတ်ႉသၼ်သၢႆး တီႈဢၼ်မႄႈသၢႆၼႆႉၵေႃႈ မီးပွၵ်ႇၸွမ်ဝၼ်းၼႆႉ ပွၵ်ႇၵေႃႉၵႃႉ တိုၼ်းၸဝ်ႈသြႃႇဢွၼ်ၵၼ်ႁဵတ်း ပထမဢွၼ်တၢင်းဢၼ်ၼၼ်ႉ တုတိယမႃးႁဵတ်းတီႈပိယၽွၼ်းၼၼ်ႉၼႃႇ ပွၵ်ႈထူၼ်ႈသွင်ၼၼ်ႉ ၵေႃႈၼႂ်းပွၵ်ႈထူၼ်ႈသၢမ် ထူၼ်ႈသီႇ ထူၼ်ႈႁႃႈၼႆႉ ႁဝ်းသမ်ႉမႃးႁဵတ်းတီႈၽႃတႅၵ်ႇ တၼ်းႁဵတ်းယူႇသၢမ်ပွၵ်ႈလႄႈ မိူဝ်းၸၢင်ႈတိုဝ်းၵမ်တြႃး ဢၼ်ႁဵတ်းၼၼ်ႉၵေႃႈ ႁဝ်းၵေႃႈႁဵတ်း မိူၼ်ၼင်ႇႁဝ်းမႃးလူႇၽၵ်းသွမ်း ၶဝ်ႈသွမ်းၸိူင်ႉၼႆၼင်ႇၵဝ်ႇဢႃႈ။ မိူၼ်ၼင်ႇႁဝ်းမီးတၵႃႇလူင် ဢၼ်ႁဝ်းလႆႈလူႇမိူဝ်ႈပွၵ်ႈ မႄႈဢွၵ်ႇပႃႈမွၼ်းၶဝ် ပွၵ်ႈ မွၼ်းၶမ်းၶဝ် မႄႈဢွၵ်ႇၼၢင်းၵိၼ်ႁွမ်ၶဝ် ပဵၼ်ငဝ်ႈမၼ်းၼႆလႄႈ လူႇဝႆႉၼၼ်ႉၼႃႇ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ ႁဝ်းၵေႃႈႁဵတ်းၸိူင်ႉၼၼ်ၵေႃႈ ယဝ်ႉ လိူဝ်သေၼၼ်ႉ ပိူၼ်ႈၶႂ်ႈလူႇၸွမ်းဢိတ်းၸွမ်းဢွတ်း ဢဝ်တႃႇဝၼ်းၼိုင်ႈၼႆႉ သွင်သၢမ်ၵေႃႉ ဢဝ်ဝၼ်းၼိုင်ႈၼႆႉ ၸိူင်ႉၼႆ ႁဝ်းၵေႃႈဢွၼ်ပိူၼ်ႈႁဵတ်းၸိူင်ႉၼၼ်ၼႃႇ ႁဝ်းၵေႃႈပဵၼ်ၵူၼ်းဢွၼ်ပိူၼ်ႈ ႁဝ်းၵေႃႈဢဝ်ငိုၼ်းလူင်းၼႆႉ လူႇၸွမ်းမၼ်းၼႃႇ ႁဝ်းဝႃႈတူၵ်းဝၼ်းၵိူဝ် 6,000 ၼႆၵေႃႈ ႁဝ်းၵေႃႈဢဝ်ငိုၼ်းသႂ်ႇ 6,000 10,000 တႃႇတေပိုတ်ႇပၢင်တြႃးၵမ်းၼႆႉ ယဝ်ႉၵေႃႈ ႁဝ်းၵေႃႈတိူင်ႇဝေႃႇၵၢဝ်ႇ ထိုင်လုၵ်ႈၼွင်ႉတပႄး ၶဝ်ၵေႃႈဢဝ်ၵေႃႉဝၼ်းဝၼ်းၼႆႉၵေႃႈ ပၢင်တြႃးၵမ်းလႂ်ၵမ်းၼၼ်ႉၵေႃႈ ယဝ်ႉၵႂႃႇၼင်ႇၵဝ်ႇ ဝၢႆးသေငိုၼ်းလိူဝ်မူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ ႁဝ်းၵေႃႈဢဝ်လူႇပၼ်ၵေႃႈ ႁဵတ်းၸိူင်ႉၼႆမႃးသေသေ မိူဝ်ႈပႆႇမီးဝတ်ႉ ၵုသူဝ်ႇတၢင်းလီ တီႈဢၼ်လႆႈႁဵတ်းဢၼ်ၼႆႉ သၢမ်ပွၵ်ႈၼႆႉ လႆႈႁဵတ်း ႁၢင်ႈႁဵတ်းႁေႃဝႆႉၼႆႉ ၸၢင်ႈတႅၵ်ႈမၼ်းၼႃႇ မၼ်းႁၢင်ႈလီႁၢင်ႈငၢမ်းၼႃႇ ဢမ်ႇၸႂ်ႈဝႃႈ သူၼ်းႁႂ်ႈၵၼ်ႁဵတ်းၵူၺ်း ဢမ်ႇၸႂ်ႈၼင်ႇၵဝ်ႇၼႃႇ ဢၼ်ၼႆႉဝႃႈလွင်ႈတႄႉမၼ်းၵႃႈႁဝ်းဝႃႈ ပေႃးပဵၼ်ၼၼ်မႃးယဝ်ႉၼႆ လႆႈႁၼ်ၼိမိတ်ႈၸိူင်ႉၼၼ်ဝႆႉ ၵေႃႈၼႆ ပေႃးၶုၵ်းၸႂ်လႆႈမႃးယဝ်ႉၼႆၵေႃႈ ဢၼ်ၵဝ်လႆႈႁၼ်ၼၼ်ႉၵေႃႈ ၵဝ်ဢမ်ႇၶႂ်ႈလႆႈဢႃႈ ၵဝ်ဢမ်ႇလူဝ်ႇဢႃႈ ႁေႃၼၼ်ႉၵေႃႈ မၼ်းတေပဵၼ်ဢၼ်ၼႆႉ ဢၼ်တီႈမႃးယႃႉၵဝ်ၼႆႉ ဢမ်ႇႁၼ်ၵဝ် လႆႈႁႂ်ႈၵဝ်ႁၼ်ၸဵပ်းၼႆႉ ၽႂ်ၶႂ်ႈလႆႈၵေႃႈ ဢဝ်ၵႂႃႇတေႃႈ ႁေႃၼၼ်ႉ ဢၼ်ၵဝ်လႆႈၵႂႃႇႁၼ်မႃးၼၼ်ႉ ၵဝ်ဢမ်ႇၶႂ်ႈလႆႈ ၵဝ်ၸုၼ်ႉပႅတ်ႈဢႃႈ ဢၼ်ၶႂ်ႈလႆႈယူႇမိူဝ်ႈလဵဝ်ၼႆႉ မီးၸဵပ်းၵူၺ်း ဢဝ်လႅၵ်ႈၸဵပ်းဢႃႈ ၶေႃႈတီႈၼိုင်ႈ ဢထိထၢၼ်ႇၸိူင်ႉၼၼ်။ ၵေႃႈၼႂ်းၶေႃႈတီႈသွင်မႃးၼႆႉၼႆႉ သင်ဝႃႈပေႃႈဝုၼ်ပဵၼ်ရႁၢၼ်းတႃႇၼႆႉၼႆႉ ၸဵပ်းၼႆႉ ယႃႇပေပႂ်ႉမိူဝ်ႈၽုၵ်ႈ ႁႂ်ႈမႃးၵမ်းလဵဝ် မိူဝ်ႈၼႆႉၵမ်းလဵဝ် ပႂ်ႉမိူဝ်ႈၽုၵ်ႈတေတၢႆ ဢမ်ႇႁူႉလူး။ ၵေႃႈၼႂ်းသၢမ်မႃး ပေႃးၵဝ်ႁၢမ်ႈတေလႆႈၶဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ တေလႆႈၵျၢင်ႉတြႃးၼႆႉ ၶဝ်ႈမႃးၼႂ်းၸွႆႈၼႂ်းထႅမ်ၼႂ်းသႃႇသၼႃႇ ယဝ်ႉသမ်ႉတေပဵၼ်ၸၢတ်ႈသုတ်း ၸၢတ်ႈသဵင်ႈၵဝ်ၼႆႉ တြႃးဢၼ်ဝႃႈၼႆႉ ႁႂ်ႈမၼ်းမႃးၵမ်းလဵဝ် ယႃႇပေပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း။ ပေႃးၵဝ်တေလႆႈပဵၼ် ၵၢၼ်ၵဝ်တေယဝ်ႉၼႂ်းၽဝၸၢတ်ႈၼႆႉၼႆ သူးတွင်းၸိူင်ႉၼႆ။ ပေႃးသူးတွင်းၸိူင်ႉၼႆၼႆႉ မၼ်းတေၵႂႃႇၸႂ်ႈဢဝ်လႃႇ ၵမ်းၼႆႉ ပေႃးၼင်ႈဢဝ်ၼႆၵေႃႈ ၼၵ်းၵမ်းလဵဝ်ဢႃႈ ၵမ်းၼႆႉ ၸဵပ်းတႄႉဢမ်ႇမီးဢႃႈ ၵမ်းၼႆႉ မီးၼၵ်းတႄႉ။ ၼၵ်းၼႆႉ ပေႃးမိူၼ်ၼင်ႇၽႅၼ်ႇလိၼ်မိူင်းလူင် မၼ်းထပ်းဝႆႉၼႃႇ ထပ်းဢဝ်ၵေႃႈ မိူၼ်ၼင်ႇ ဢႃႇရူမ်ႇမၼ်း ၼႂ်းလူၵ်ႈၵမ်ႇၽႃႇၼႆႉ ပေဝႃႈလူၵ်ႈၼႆႉၵူၺ်းဢႃႈ လၢႆလူၵ်ႈဢႃႈ ဢၼ်မႃးထပ်းဝႆႉၼႆႉ ပေႃးဢမ်ႇၸၢင်ႈၼိုင်ၸၢင်ႈတူင်ႉဢႃႈ။ ဢၼ်ႁဝ်းၽၢၼ်ႇတြႃး ႁဝ်းၽၢၼ်ႇတၢႆမႃးၼႆႉ လၢႆပွၵ်ႈယဝ်ႉၼႃႇ။ ၵမ်းၼႆႉ မႃးၵမ်းၼႆႉတႄႉ ပေႃးၶႂ်ႈႁႆႈဢႃႈ ပေႃးမၼ်းမႃးၵမ်းၼိုင်ႈၼႆႉ ယဵဝ်ႈပေႃးၶႂ်ႈလၼ်ႇ မၼ်းမႃးထပ်းထပ်းပၼ်ၼႆႉ ၸဵပ်းၵေႃႈမၼ်းဢမ်ႇမီးဢႃႈ ၵႅၼ်ႇၵေႃႈမၼ်းဢမ်ႇမီးဢႃႈ မီးၵႃႈၼၵ်းၼႆႉ ဢၼ်မၼ်းတဵင်ဝႆႉၵေႃႈ ၼိုင်ၵေႃႈဢမ်ႇလႆႈ တူင်ႉၵေႃႈဢမ်ႇလႆႈ တူဝ်ၼႆႉ မၼ်းတင်ႈသိုဝ်ႈဝႆႉႁင်းမၼ်းၸိူင်ႉၼႆၼႆႉ မိူဝ်ႈႁဝ်းငေႃးၸိူင်ႉၼႆၵေႃႈ မၼ်းတင်ႈပၼ်ႁဝ်းၵူၺ်းဢႃႈ ႁတ်းဢႃႈ ဢမ်ႇတၢႆၵေႃႈ ဢမ်ႇၶႂ်ႈတၢႆၵေႃႈ ၵႃႈတေလႆႈတၢႆမိူၼ်ၼၼ်ၼႃႇ။ ဢၼတ်ႉတၵေႃႈ မၼ်းဢမ်ႇပေႉလႆႈ ဢၼတ်ႉတၵေႃႈ ဢၼတ်ႉတၸိုဝ်ႈၵေႃႈယဝ်ႉ မၼ်းတိုၼ်းဢမ်ႇပေႉလႆႈ တေလႆႈႁဵတ်းၸိူင်ႉၼႆ ပေႃးဝုၼ်သမ်ႉဝႃႈ တူၺ်းတီႈမၼ်းတွတ်ႇၼႆႉ မၢင်ပွၵ်ႈၵေႃႈ ၵၼ်ႈၸႂ် ၵေႃႈဢမ်ႇပႆႇၸႂ်တိူဝ်ႉ။ ပေႃးတေတူၺ်းတီႈမၼ်းတွတ်ႇ မၼ်းသမ်ႉၼၵ်းၵူၺ်း ဢၼ်တွတ်ႇၵေႃႈ သမ်ႉဢမ်ႇမီး တေႁဵတ်းႁိုဝ်ၼႆၼႆႉ တူၺ်းၶဝ်ႈၵႂႃႇလီလီလူးၼႆႉ ၵႂႃႇတူၺ်းတီႈၼၵ်းၼႃႇၶႃႈ။ ပေႃးၼၵ်းၼႆႉ မၼ်းသမ်ႉမီးတွတ်ႇမႃးတိုၵ်း တိုၵ်းတႄႉ မိူၼ်ၶဵမ်ၼႃႇလီ မီးတီႈၼၼ်ႈၼႃႇ။ ဢၼတ်ႉတ ပေႃးၵႂႃႇပွႆႇဢၼတ်ႉတၼႆႉၵေႃႈ ၶႅၼ်းႁၢႆႉ မိူၼ်ၼင်ႇႁဝ်းၵႂႃႇယူႇၼိူဝ်လွႆလႅမ်ၼႆႉ ပိူၼ်ႈဢဝ်သိဝ်ႇတွင်ႈပၼ်ႁဝ်းၼၼ်ႉၼႃႇ တၢင်းၸဵပ်းၼႃႇ။ ပေႃးပဵၼ်ၼၼ်မႃး ၸင်ႇတေဝူၼ်ႉဝႃႈ ဢၼတ်ႉတတႄႉ ဢမ်ႇလႆႈဢႃႈ။ ဢၼ်တီႈမၼ်းၸဵပ်း ဢၼ်မၼ်းၼၵ်းယူႇၼႆႉ မၼ်းပဵၼ်ထၢတ်ႈလိၼ်။ ဢၼ်မၼ်းၸဵပ်းမၼ်းၵႅၼ်ႇယူႇၼၼ်ႉ မၼ်းပဵၼ်ဝေႇတၼႃႇ။ ဢၼ်မၼ်းႁပ်ႉႁူႉလႆႈလွင်ႈဢၼ်ၸဵပ်းၵႅၼ်ႇၼႆႉ မၼ်းပဵၼ်ၽသ်သ။ ပေႃးႁဝ်းဢမ်ႇယိူၼ်ႉလႆႈၼႆ ႁဝ်းသမ်ႉတေလႆႈတၢႆ တၢႆၼႆႉ ၵိူတ်ႇ ၵိူတ်ႇယူႇတိၵ်းတိၵ်း။ ဢၼ်တီႈမၼ်းၵိုမ်းၼႆႉ မၼ်းပဵၼ်ဢၼိၸ်ႉၸ။ တီႈဢၼ်မၼ်းၼၵ်းယူႇ တီႈဢၼ်မၼ်းတွတ်ႇယူႇၼႆႉ မၼ်းပဵၼ်တုၵ်ႉၶ။ တီႈဢၼ်ဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ပဵၼ်ဢၼတ်ႉတၼႆႉ မုၼ်ယဝ်ႉ ၵမ်းၼႆႉ မိူၼ်မၢၵ်ႇၼေႃႈမုၼ်။ ပေႃးမိူဝ်ႈမၼ်းမုၼ် မိူဝ်ႈၵိင်ႇၶႃႈၶၢဝ်းယၢမ်းၼၼ်ႉၼၼ်ႉ မိူၼ်ၼင်ႇလူၵ်ႈၵမ်ႇၽႃႇၼႆႉ လုၵ်ႉတီႈလႂ်မႃး ဢမ်ႇႁူႉ ဢၼ်ႁဝ်းလႆႈၵိူတ်ႇၵိူတ်ႇတၢႆတၢႆၼႆႉ လုၵ်ႈႁဝ်းၼႆႉ မႃးသဵင်ႈသဵင်ႈဢႃႈ မႃးၵွင်ဝႆႉၼႆႉ သုင်ဝႃႈသုင် ၼႂ်းၽႅၼ်ႇလိၼ်မိူင်း ဢၼ်တီႈႁဝ်းဢမ်ႇလႆႈတၢႆၼႆႉ မၼ်းႁၼ်ၸိူင်ႉၼၼ်။ ပေႃးႁၼ်ၸိူင်ႉၼၼ်ၵေႃႈ တူၵ်းၸႂ်ၵူဝ် ၵေႃႈဝူၼ်ႉ ဢၼိၸ်ႉၸ တုၵ်ႉၶ ဢၼတ်ႉတၼႃႇ။ ပေႃးဝူၼ်ႉၵမ်း ပေႃးမၼ်းပၼ်ႇယဝ်ႉၼႆၵေႃႈ မၼ်းဢမ်ႇလူဝ်ႇလႆႈဝူၼ်ႉဢၼ် ဢၼိၸ်ႉၸ တုၵ်ႉၶၼၼ်ႉ မၼ်းတိုၼ်းႁဵတ်းၵၢၼ်ႁင်းမၼ်းၼႃႇ။ ပေႃးမၼ်းပၼ်ႇၵႂႃႇလႆႈၵေႃႈ ပေႃးၼၵ်းမၼ်းပၼ်ႇၵႂႃႇလႆႈၼႆၵေႃႈ ႁဝ်းၵေႃႈလူဝ်ႇ ဢၼ်မၼ်းပၼ်ႇၼႆႉ မၼ်းသမ်ႉမီးတွတ်ႇဢႃႈ တိုၵ်း တိုၵ်း တိုၵ်းၼႆႉ ၸႂ်ႉၶၢဝ်းယၢမ်းယူႇ မွၵ်ႈၵႃႈ 3-4 ၸူဝ်ႈမူင်းဢႃႈ ဢၼ်တူဝ်ၼၼ်ႉၼႃႇ ၸႂ်ႉၶၢဝ်းယၢမ်းမွၵ်ႈ 3-4-5 ၸူဝ်ႈမူင်းၸိူင်ႉၼႆဢႃႈ။ ပေႃးမၼ်းတွတ်ႇမႃးယဝ်ႉၼႆၵေႃႈ ၵေႃႈၼႆ ထိုင်တီႈမၼ်းယဝ်ႉၵၢၼ်ယဝ်ႉၼႆၵေႃႈ မၼ်းၵေႃႈတႅၵ်ႇဢွၵ်ႇဢႃႈ လုၵ်ႈဢၼ်ႁဝ်းလႆႈၵွင်ဝႆႉၼၼ်ႉ တႅၵ်ႇႁၢႆၵႂႃႇမူတ်း ဢမ်ႇမီးသင်။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈလၼ်ႇလႅၼ်ႈၶိုၼ်ႈမႃးတီႈၸႃႉႁူဝ်ၶဝ်ႇၼၼ်ႉၼႃႇ ၵွပ်ႈပိူဝ်ႈမၼ်းၼၵ်းဝႆႉတီႈတူၼ်ႈၶႃၼႆႉၼႃႇ။ ထၢတ်ႈလိၼ်တူဝ်ၼႆႉ ပေႃးမၼ်းလူႉယဝ်ႉၼႆၵေႃႈ ဢၼ်မၼ်းၼၵ်းဢႃႈ မၼ်းဝဝ်ပႅတ်ႈဢႃႈ ဝဝ်ပႅတ်ႈမူတ်းမူတ်း ဢၼ်မၼ်းၼၵ်းၼႃႇ။ ပေႃးဝဝ်ၵေႃႈ လႅၼ်ႈမႃးတီႈႁူဝ်ၶဝ်ႇၵေႃႈ ထလူႉဢွၵ်ႇတီႈပၢႆတိၼ်ၼႆႉ။ ပေႃးလၼ်ႇဢွၵ်ႇပၢႆတိၼ်ယဝ်ႉ ၶိုၼ်ႈမႃးတၢင်းလင်သွင်သဵၼ်ႈ ယဝ်ႉၵေႃႈ မႃးတီႈၼႃႈဢူၵ်း မႃးတဵၼ်ႈတီႈၼႃႈဢူၵ်း မိူၼ်ၼင်ႇၵူၼ်းပမ်ႉႁူဝ်ၸႂ်။ တၢင်းတဵၼ်ႈမၼ်းၼႆႉ မၼ်းငၢႆႈငၢႆႈ ပေႃးတေဝႃႈ လူၵ်ႈၵမ်ႇၽႃႇၼႆႉ ပေႃးမၼ်းမႃးတႅၵ်ႇ မိူၼ်ၼင်ႇပရဝၼ်းၼူးလူင်ၼၼ်ႉလႄႈ ပေႃးမၢၵ်ႇမၼ်းတႅၵ်ႇယဝ်ႉၵေႃႈ လူၵ်ႈၼႆႉ ပေႃးတေႁၢႆမူတ်း ၶိူင်ႈပရႁၢၼ်မၼ်းၼႃႇ။ ပေႃးမၼ်းတႅၵ်ႇတီႈမၢၵ်ႇႁူဝ်ၸႂ်ၼႆႉၵႂႃႇၵေႃႈ မၼ်းပႆႇၵိူတ်ႇတိူဝ်ႉ မၼ်းပွၵ်ႈၶိုၼ်းမႃးတီႈမၢၵ်ႇၵၢဝ်ႈၼႆႉ။ ၼႂ်းမၢၵ်ႇၵၢဝ်ႈၼႆႉ သမ်ႉပဵၼ်ထၢတ်ႈလူမ်းဢႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပေႃးပဵၼ်ၼၼ်မႃးၵေႃႈ လူႉပႅတ်ႈဢႃႈ တူဝ်ၼႆႉ။ ပေႃးမၼ်းလူႉယဝ်ႉၵေႃႈ မၼ်းၵေႃႈၽုတ်းဢွၵ်ႇတီႈပၢႆတိၼ်ၼႆႉၶႃႈ။ ယဝ်ႉၵေႃႈ လၼ်ႇၶိုၼ်ႈမႃးတၢင်းသၼ်လင်ၼႆႉ သွင်သဵၼ်ႈ ယဝ်ႉၵေႃႈ မႃးပမ်ႉတီႈမၢၵ်ႇႁူဝ်ၸႂ်ၼႆႉ ပိုၵ်းပိုၵ်းၼႆႉ ယိုတ်ႈၼႆႉ ပေႃးမိူၼ်ယၢင်ႇယိုတ်ႈၼၼ်ႉၼႃႇ မိူၼ်ပိူၼ်ႈပိုတ်ႇၵူင်ၼၼ်ႉၼႃႇ။ တၢင်းၼႂ်းမၼ်းၼႃႇ လူမ်းထူၺ်ႈၸႂ်ၵေႃႈ ႁဵတ်းၵၢၼ်ၶွင်မၼ်းၼႃႇ ပိုတ်ႇပတ်ႉ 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 ႁင်းမၼ်းၼႃႇ။ လူမ်းၶဝ်ႈလူမ်းဢွၵ်ႇ မၼ်းႁဵတ်းၵၢၼ်ႁင်းမၼ်းၼႃႇ။ မၼ်းတိုၼ်းလႆႈႁဵတ်းႁင်းၵူၺ်း မၼ်းႁဵတ်းၵၢၼ်ႁင်းမၼ်းၼႃႇ လီဢၢမ်းၼႃႇ။ ပေႃးမၼ်းၽုတ်းဢွၵ်ႇယဝ်ႉၼႆ ထၢတ်ႈလူမ်းၼႆႉႁၢႆဢႃႈ။ ၵေႃႈၼႆ ႁၢမ်ႈထၢတ်ႈၾႆး မႃးတီႈၽႃႇတိၼ် မႆႈယဝ်ႉၵတ်း ပေႃးၵတ်းဢဝ် ပေႃးတၢၼ်ႇၼမ်ႉၶႅင် ပေႃးမႆႈတႄႉ ႁႃတီႈဝၢင်းမၼ်းၼႆႉ။ ပေႃးပဵၼ်ၼၼ်ၼႆ ပွၵ်ႈၶိုၼ်းၵႂႃႇႁၼ်တူဝ်ၸဝ်ႈၵဝ်ႇ မိူဝ်ႈတိုၵ်ႉပဵၼ်မေးပိူၼ်ႈ တိုၵ်ႉပဵၼ်ၽူႈယိင်းၼႆႉ ၼမ်ၼႃႇ ၼမ်လႄႈသေ ပဵၼ်ၽူႈၸၢႆးၵွၼ်ႇ ႁဝ်းပဵၼ်မေးပိူၼ်ႈၼၼ်ႉ ယၢမ်ႈပဵၼ်ၽူႈယိင်းမႃးၼႆႉ ၶႅၼ်းဢိမ်ႇမိူဝ်ႈၵမ်းၼႆႉ ဢလူဝ်း ၵဝ်ထၢင်ႇဝႃႈ ၵဝ်ပဵၼ်ၵူၼ်းၸၢႆးၼႆႉ ဢမ်ႇၸႂ်ႈလူးၼႆ ၵဝ်ယၢမ်ႈပဵၼ်မေးပိူၼ်ႈမႃးၵေႃႈ ၼမ်ၼႃႇ။ ဢၼ်ၵဝ်ပဵၼ်ၵူၼ်းၸၢႆးၼႆႉ ၵႄႇၼႃႇလူးၼႆ ၼႆၵေႃႈ ဢိမ်ႇ ဢလူဝ်း ၵဝ်ဢမ်ႇၶႂ်ႈပဵၼ်ဢႃႈ ၵူၼ်းၸၢႆးမႄႈယိင်း ၵဝ်တိုၼ်းတေဢမ်ႇၶႂ်ႈၵိူတ်ႇၶႂ်ႈတၢႆထႅင်ႈယဝ်ႉဢႃႈ ၽုတ်းဢွၵ်ႇတီႈပၢႆတိၼ် ဢၼ်မႆႈၼၼ်ႉ ပေႃးၽုတ်းဢွၵ်ႇယဝ်ႉၵေႃႈ လၼ်ႇၶိုၼ်ႈမႃးတီႈတၢင်းၼိူဝ်သွင်ပွၵ်ႈၼႆႉ ၵေႃႈမႃးတႅၵ်ႇတီႈမၢၵ်ႇႁူဝ်ၸႂ်တၢင်းၵမ်း ၵေႃႈပိူင်ႈပႅတ်ႈယဝ်ႉၼႃႇ ၸႂ်ၼႆႉ ၵမ်းၼႆႉ ဢမ်ႇမိူၼ်ၵဝ်ႇဢႃႈ။ ပေႃးမႃးတႅၵ်ႈၼိူင်းတူၺ်းၼႂ်းဝေႇတၼႃႇၼႆႉ ဢၼ်ပၢၵ်ႇပုၼ်ႈၼၼ်ႉဝႃႈၼႆႉ မၼ်းႁၢႆပႅတ်ႈယူႇ 75 ပုၼ်ႈ ၵိုတ်းတင်း 25 ပုၼ်ႈ။ ၵမ်းၼႆႉ ပေႃးမၼ်းၼင်ႈထႅင်ႈၵမ်း ၼင်ႈတႄႉ ဢမ်ႇၸႂ်ႈ သိုပ်ႇတေႃႇၵႂႃႇထႅင်ႈၼၼ်ႉၼႃႇ ၼင်ႇႁိုဝ်လႄႈ မၼ်းပေႃးတေႁႂ်ႈမၼ်းယဝ်ႉပႅတ်ႈ မူတ်းမူတ်းသဵင်ႈသဵင်ႈၼၼ်ႉ မိူၼ်ၼင်ႇၾႆးၼႆႉ လုၵ်ႉတီႈလႂ်မႃး မႃးၶိုၼ်ႈမႃးထိုင်ဢႅဝ်ၼႆႉ ပေႃးတေမႃးၽဝ်မၢၵ်ႇႁူဝ်ၸႂ်ႁဝ်းၼႆႉ ပေႃးထဝ်ႈၼႆႉ ၽုတ်းဢွၵ်ႇမႃးၵမ်းလဵဝ် ပေႃးမၼ်းတိုၵ်ႉမီးယူႇ ၼႆဝႃႈ ၸႂ်တႄႉၸႂ်ယူႇၵူၺ်းၼႆဝႃႈ ၵူၺ်းၵႃႈ ပေႃႈမၼ်းတိုၵ်ႉမီးယူႇ။ ၵမ်းဝၢႆးလင်မႃးၼႆႉ ပိူၼ်ႈတေဝႃႈ ႁဝ်းႁဵတ်းတႄႉၵေႃႈၸႂ်ႈယူႇ ၵူၺ်းၵႃႈ ပိူၼ်ႈတေဝႃႈ ဢမ်ႇၶႂ်ႈလုမ်းလႃး ဢမ်ႇၶႂ်ႈတူၺ်းပေႃႈတူၺ်းမႄႈ ၶႂ်ႈပွႆႇၽႃႈပေႃႈပႆ ဢဝ်တူဝ်ၸဝ်ႈၵဝ်ႇပူၼ်ႉၵႄႈ။ ပေႃးပဵၼ်ၼၼ်ၵေႃႈ လၼ်ႇလူင်းၶိုၼ်းဢဝ် မၼ်းဢမ်ႇၸၢင်ႈသိုပ်ႇၵႂႃႇထႅင်ႈၼႃႇ။ ၸႂ်ႉၶၢဝ်းယၢမ်းႁူဝ် 8 ၸူဝ်ႈမူင်းပၢႆ။ ၸႂ်ၼႆႉ ပိူင်ႈလူး မိူၼ်ၵဝ်ႇ ၵမ်းၼႆႉ တြႃးၼႆႉ ဢမ်ႇမီးၽူႈယိင်းၽူႈၸၢႆးပႅတ်ႈယဝ်ႉ ႁဵတ်းၸိူင်ႉၼၼ်ပႅတ်ႈဢႃႈ။ ၵူၺ်းၵႃႈ ႁဝ်းၵေႃႈဢမ်ႇလၢတ်ႈၼမ်ဢႃႈ ႁဝ်းလႆႈႁေႃးဝႆႉတီႈၼၼ်ႈၵေႃႈမီးယူႇ။ ဢၼ်ၼႆႉ လၢတ်ႈပဵၼ်ႁႅင်းၸႂ်ႁဝ်းၼၼ်ႉၼေႃႈ။ ဝၢႆးသေၼၼ်ႉမႃးၵေႃႈ သမ်ႉၶိုၼ်းသိုပ်ႇ မၼ်းမီးၼမ်ၼႃႇ ပေႃးတေလၢတ်ႈၼႆႉ လၢတ်ႈတင်းၶိုၼ်းၵေႃႈဢမ်ႇသုတ်း။ မၼ်းၵေႃႈလီထွမ်ႇမူတ်းၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းတူဝ်ထူပ်းမႃးၼႆႉ ဢဝ်မႃးၶႆႈၼႄၵႃႈႁဝ်းဝႃႈ ပေႃးႁဵတ်းတႄႉၵေႃႈလႆႈတႄႉ ႁဵတ်းတႄႉၵေႃႈပဵၼ်တႄႉ ဝေႇတၼႃႇ ပေႃးႁဵတ်းတႄႉၵေႃႈႁၢႆတႄႉ။ ၸင်ႇဝႃႈ ႁဝ်းမႃးႁၼ်ၸဵပ်း ႁၼ်ၵူၼ်ႈ ႁၼ်ၶိုၼ်ႈၼႆႉ လီသိုဝ်ႈၵႂႃႇၼၼ်ႉၼႃႇ။ ပေႃးဢမ်ႇမီးၸဵပ်းၼႆ ႁဝ်းတေယၢင်ႇမႃးႁဵတ်းတြႃး ၸၢင်ႈႁဵတ်းယၢင်ႇ။ ပေႃးဢမ်ႇမီးၺၢၼ်ႇပိၺ်ႇၺႃႇ ပေႃးဢမ်ႇမီးသြႃႇသူမႃးယူႇၸွမ်းႁိမ်းၸမ်ၼႆႉ ဢမ်ႇမီးတီႈတွင်ႈတီႈထၢမ်ၼႆႉ တႄႉဢမ်ႇလႆႈတႄႉၼႃႇ။ ၵတ်ႉၶႃႈ ပေႃးပိူၼ်ႈၵေႃႈဝႃႈ ပေႃးပဵၼ်ၼၼ် တူၺ်းတီႈမၼ်းတွတ်ႇၼႆႉ မၼ်းမီးတီႈတွတ်ႇၼၼ်ႉၼႃႇ။ ပွင်ႇၸႅင်ႈလႅင်းၸႂ်ၼႆႉ ဢၼ်ႁဝ်းလႆႈၸုၼ်ႉ မဝ်ယဝ်ႉဢႃႈ ၽႂ်ၶႂ်ႈလႆႈၵေႃႈ မိူဝ်းဢဝ်တွၼ်ႈၼၼ်ႉ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ ၸုၼ်ႉလႆႈၸုၼ်ႉယဝ်ႉဢႃႈ မဝ်ဢႃႈ မဝ်ၶိုၼ်းယဝ်ႉဢႃႈ။ ၵႃႈၶၼ်မၼ်းၼႆႉ တၢၼ်ႇၼၼ်ႉၼႃႇ ၸဵပ်းၼႆႉ။ သင်ဝႃႈပိူၼ်ႈဢဝ်ဝၢၼ်ႈမိူင်းၼႆႉ မႃးဢုပ်ႉပၼ် မႃးႁႂ်ႈႁဝ်းဢုပ်ႉတင်းၶုၼ်တင်းမိူင်း တိုၵ်းလူၵ်ႈၵမ်ႇၽႃႇၼႆၵေႃႈ မၼ်းၵိုင်ႇ ၸဵပ်းၼႆႉ မီးၵႃႈၶၼ်လႆႈတင်းမူတ်းတင်းသဵင်ႈ။ ယႃႇပေဝႃႈႁၢင်ႈ ၽီၶဝ်ယင်းလူဝ်ႇ သၢင်ၶဝ်ယင်းလူဝ်ႇ ၵွပ်ႈပိူဝ်ႈၶဝ်ဢမ်ႇမီးၸဵပ်းၼၼ်ႉ ႁဝ်းႁေႃးမႃးမိူဝ်ႈၸဝ်ႉၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းၵေႃႈဢဝ်လွင်ႈပိုၼ်းတူဝ်ၸဝ်ႈၵဝ်ႇ ဢိတ်းဢွၼ်ႇဢိတ်းၼိုင်ႈ တီႈဢၼ်ႁဝ်းလႆႈတူဝ်ထူပ်းလႆႈ လႆႈႁဵတ်းမႃးတႄႉ ၸင်ႇဢဝ်လွင်ႈလႅၼ်ၵႂႃႇ။ ပေႃးႁဝ်းလႅၼ်ၵေႃႈ ဢမ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉ မၼ်းပဵၼ်သဵတ်ႈၸႃႇတြႃးတႄႉၼႆလႄႈ ပေႃးႁဝ်းဢမ်ႇလၢတ်ႈၼႆၵေႃႈ ႁဝ်းၵေႃႈတေဢမ်ႇႁူႉ။ ပေႃးၸဝ်ႈႁဝ်းဢမ်ႇလၢတ်ႈၵေႃႈ ၵွပ်ႈပိူဝ်ႈႁဝ်းႁဵတ်းၵၢၼ်တြႃးၼႆႉ ႁဝ်းႁဵတ်းတႄႉတႄႉ ဢမ်ႇၸႂ်ႈႁဵတ်းလဵၼ်ႈလဵၼ်ႈလေႃႈလေႃႈ။ ႁဝ်းပွၵ်ႈ တင်ႈတႄႇထူပ်းမႃး တင်ႈတႄႇမိူဝ်ႈ သၼ်သၢႆးပွၵ်ႈၼိုင်ႈ ပွၵ်ႈထူၼ်ႈသွင် မႃးထူပ်းၺႃးတီႈ ပိယၽွၼ်းပွၵ်ႈၼိုင်ႈ ဢၼ်ၼႆႉၵေႃႈ ႁဵတ်းမႃးသေႇသေႇ ၵၢၼ်တြႃးၼႆႉ တိုၼ်းပွႆႇၽၢမ်ႇဝၢင်း။ တင်ႈတႄႇလုၵ်ႉဢဝ်သၼ်သၢႆးမႃးၼႆႉၵေႃႈ ပွၵ်ႈမႃးႁိူၼ်းၵေႃႈ ဝၼ်းသွင်ပွၼ်းၼႆႉ တိုၼ်းႁဵတ်းယူႇမၼ်ႈမၼ်ႈ။ ၼႂ်းလေႃးၵထမ်ႇၵေႃႈ ၺႃးၸဵင်ႇၼႃႇ။ ၵူၺ်းၵႃႈ မၼ်းမႃးၸိူဝ်းၵေႃႈ ႁဝ်းဢမ်ႇတုမ်ႉတိူဝ်ႉၸႂ်။ ၵေႃႈဝၢႆးသေမႃးၶဝ်ႈပွၵ်ႈထူၼ်ႈသွင်ၼႆႉၵေႃႈ ႁဵတ်း မိူဝ်ႈဢၼ်ႁဝ်းႁဵတ်းဝၼ်းထူၼ်ႈၼိုင်ႈၼၼ်ႉ ပွၵ်ႈထူၼ်ႈၼိုင်ႈၼၼ်ႉ ႁဵတ်းလႆႈယူႇ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း ၸိူင်ႉၼႆၵေႃႈ ထတ်းၵၼ် 3 ဝၼ်း။ ၵမ်းၼႆႉ ပေႃးမႃးႁဵတ်းတီႈပိယၽွၼ်းၼႆႉ ဢၼ်ၼႆႉၵေႃႈ ႁဵတ်းထတ်းၵၼ် 3 ဝၼ်းၼႃႇ၊ ႁဵတ်းဝၼ်းလႂ် 8 ၸူဝ်ႈမူင်း 8 ၸူဝ်ႈမူင်းဢႃႈ။ ၵမ်းၼႆႉ ပေႃးထိုင် 8 ၸူဝ်ႈမူင်းမႃးယဝ်ႉၵေႃႈ ႁဵတ်းႁႂ်ႈသုတ်းပၵ်းသုတ်းပိူင်ၼၼ်ႉၼႃႇ၊ ၵမ်ႇလင်းတူဝ်ၸဝ်ႈၵဝ်ႇတႄႉ ဢမ်ႇမီးဢႃႈ၊ ၸၢင်ႈသိုပ်ႇႁဵတ်းၵႂႃႇလႆႈဢႃႈ။ ႁဵတ်းမႃးပေႃးတၢၼ်ႇၼႆႉၵေႃႈ မၼ်းယင်းပႆႇထူပ်းပႆႇၺႃးၵေႃႈ တိုၵ်ႉမၼ်း ၵေႃႈလႆႈၵိုတ်းလိုဝ်ႈၵမ်းၼိုင်ႈၵွၼ်ႇ။ မိူဝ်ႈၶၢဝ်းယၢမ်းမၼ်းႁဵတ်းၼၼ်ႉ မိူဝ်ႈ လုၵ်ႉဢဝ်တင်ႈတႄႇ 12 မူင်းၼႃႇ တေႃႇထိုင် 8 မူင်းၼႃႇ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇၼႃႇ၊ 12 မူင်းဢႃႈ ၼိုင်ႈ ပိူၼ်ႈပႆႇတွႆႇႁိင်ႇၵေႃႈ ႁဝ်းၶဝ်ႈဢွၼ်တၢင်းဢႃႈ တီႈဝတ်ႉပိယၽွၼ်း တီႈတၢင်းတႂ်ႈ ဢၼ်ၸၼ်ႉတၢင်းတႂ်ႈၼၼ်ႉ။ ဢဝ်တင်ႈတႄႇဝၼ်းထူၼ်ႈသၢမ်ၵေႃႈ ၸႃႉဝၢင်းၵမ်းလဵဝ်ဢႃႈ။ ပေႃး 3 ဝၼ်းမၼ်းမၢၼ်ႇယဝ်ႉၼႆၵေႃႈ ဝၢင်းဢႃႈ။ ၵဝ်တေဢၢၼ်းႁဵတ်းယူႇ 8 ၸူဝ်ႈမူင်း မိူဝ်ႈၼႆႉၼႆႉ မိူဝ်ႈၽုၵ်ႈၼႂ်း 3 ဝၼ်းၼႆႉ ၵဝ်တိုၼ်းတေႁဵတ်းလႆႈ ဝၼ်းလႂ် 8 ၸူဝ်ႈမူင်းၼႆႉ ဢမ်ႇႁႂ်ႈမၼ်းယွမ်း။ ပေႃး 12 ၵေႃႈၼင်ႈ ၼင်ႈတေႃႇထိုင် ႁႂ်ႈပိူၼ်ႈပေႃးပေႃးၼၼ်ႉၼႃႇ၊ ပေႃး 8 မူင်းမႃးၵေႃႈပေႃး ပေႃးၸွမ်းပိူၼ်ႈဢႃႈ ပွၵ်ႈၼိုင်ႈ လိူဝ်ၸႂ်ယူႇ။ ၵေႃႈၼႆ ပွၵ်ႈထူၼ်ႈသွင်မႃးၼႆႉၵေႃႈ ၶမ်ႈၶိုၼ်းဝၼ်းထူၼ်ႈသီႇၼၼ်ႉၵေႃႈ ႁဵတ်းၸိူင်ႉၼၼ်ၼႃႇ။ ၵေႃႈၼႆ ၶမ်ႈၶိုၼ်းဝၼ်းထူၼ်ႈႁႃႈမႃးၵေႃႈ ႁဵတ်းၸိူင်ႉၼၼ်ၼႃႇ။ ၵေႃႈၼႆ 3 ဝၼ်းၼႆႉ မၼ်းသုတ်းပၵ်းသုတ်းပိူင်ယဝ်ႉၼႃႇ။ ၵဝ်တေႁဵတ်းၶိုၼ်းမၢၼ်ႇမၢၼ်ႇၼႆႉ ၵဝ်ႁဵတ်းမွၵ်ႈၶၼ်ၼႆႉၵေႃႈ ယင်းပႆႇႁူႉပႆႇႁၼ်သင်တိူဝ်ႉ၊ ၸႂ်ၵေႃႈ ယင်းပႆႇပိူင်ႈတိူဝ်ႉ။ ၵဝ်တေၵိုတ်းဢိတ်းၼိုင်ႈၵွၼ်ႇ။ ပေႃးပဵၼ်ၼၼ်ယဝ်ႉၵေႃႈ ၵႂႃႇတီႈၼွၼ်း ဝၢင်းယဝ်ႉၼႃႇ။ ၵမ်းၼႆႉ ပေႃးဝၢင်းယဝ်ႉ တေႃႈတႄႉ တေဢဝ်မွၼ်ႁူဝ်ၵႂႃႇ တေႃႈတႄႉ လႆႈလပ်းၵႂႃႇၵိပ်ႉၼိုင်ႈၵၼ် ပေႃးၵၼ် 1 မိၼိတ်ႉၼႆႉ။ ပေႃးပဵၼ်ၼၼ်မႃးၵၼ် တေႃႈလေႃႈ ယဵဝ်ႈလၼ်ႇၼႃႇ။ ပေႃးယဵဝ်ႈလၼ်ႇယဝ်ႉၵေႃႈ ၸႂ်ၼႆႉ ပိူင်ႈပႅတ်ႈယဝ်ႉၼႃႇ။ ၵမ်းၼႆႉ မိူၼ်ၵဝ်ႇဢႃႈ တီႈၼႆႈၵေႃႈ သမ်ႉၸၢင်ႈပဵၼ်ၸၢင်ႈယၢမ်းမႃး။ ဢၼ်ၼႆႉ ႁဝ်းဝႃႈ တူဝ်ထူပ်းၸဝ်ႈၵဝ်ႇ။ ယဝ်ႉၵေႃႈ သၢမ်မႃး ႁဝ်းၵႂႃႇထူပ်းတီႈထမ်ႈၼၼ်ႉၼႃႇ။ ဝၢႆးသေၼၼ်ႉမႃးၵေႃႈ မၼ်းမီးလၢႆၸိူဝ်ႉလၢႆလွင်ႈယူႇ။ ဢၼ်တီႈႁဝ်းဢမ်ႇလႆႈႁေႃးဝႆႉ တီႈၼႂ်းယူႇထုပ်ႉၼၼ်ႉၵေႃႈ မီးဝႆႉၼမ်။ ဢၼ်ၼႆႉ ပေႃးႁဝ်းႁဵတ်း ႁဝ်းၸၢင်ႈတိုဝ်းၵမ်တႄႉၼႆၵေႃႈ မၼ်းတေလႆႈထူပ်းတႄႉယူႇ။ ၵွပ်ႈပိူဝ်ႈဢမ်ႇယုမ်ႇဢႃႈ ဝႃႈႁဵတ်းၼႆႉ ပဵၼ်တႄႉ ဢမ်ႇပဵၼ်တႄႉ ဢမ်ႇႁူႉၼႆ။ ပေႃးပဵၼ်တႄႉၵေႃႈ မႃးၵမ်းလဵဝ်လႄႈ ၸဵပ်းၼႆ။ ပေႃးပေႃႈဝုၼ်ပဵၼ်ၸဝ်ႈရႁၢၼ်းတႃႇတႄႉ မႃးၵမ်းလဵဝ် မႃးတႄႉၼင်ႇၵဝ်ႇ ပႂ်ႉမိူဝ်ႈၽုၵ်ႈဢႃႈ ပေႃးမၼ်းၼင်ႈဢဝ်မႃးၵမ်းလဵဝ် ဢၢမ်းၼႃႇ။ မဵဝ်းၼႆႉၵေႃႈ ႁဝ်းၵေႃႈသမ်ႉလူဝ်ႇလႆႈၸုၼ်ႉၼင်ႇၵဝ်ႇမၢင်ၸွင်ႇဝႃႈ ပေႃးတေႁဵတ်းၵၢၼ်တေႃးၵုတရႃႇ ပေႃးတေဢဝ်မၵ်ႉတြႃး ၽူဝ်ႇတြႃးၼႆႉ ၵုသူဝ်ႇၵေႃႈ မၼ်းၸၢင်ႈႁႄႉႁဝ်းဢႃႈ၊ မၼ်းၵႂႃႇႁဵတ်းသၢင်ႈဝႆႉပၼ်ႁဝ်းဢၼ်ၼႃႇ။ ပေႃးႁဝ်းဢမ်ႇၸုၼ်ႉၵမ်းလဵဝ်တႄႉ မၼ်းဢမ်ႇလႆႈဢႃႈ၊ မၼ်းတေတၢႆၵႂႃႇယူႇတီႈပုၼ်ႉတႄႉဢႃႈ။ ၵွပ်ႈပိူဝ်ႈသင် မိူဝ်ႈၶၢဝ်းယၢမ်းဢၼ်ႁဝ်းတေ ၵွၼ်ႇတေထူပ်းဢၼ်ၼႆႉၼႆႉ မိူဝ်ႈၸဝ်ႉဢၼ်တီႈႁဝ်းဝႃႈ မိူဝ်ႈမၼ်းတေလပ်းရုပ်ႈ လပ်းဝိၺ်ႇၺၢၼ်ႇ လပ်းဝေႇတၼႃႇလႆႈၼၼ်ႉၼႆႉ မၼ်းမိူၼ်မီးဢီႈသင်သၢမ်တူဝ် ၶႂ်ႈမႃးလၼ်ႇၶဝ်ႈၵူၼ်ႈတိၵ်းတိၵ်းဢႃႈ။ မၼ်းၶႂ်ႈလႅၼ်ႈမႃးၶဝ်ႈတိၵ်းတိၵ်းဢႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆႉ ပေႃးမႃးၼိုင်ႈပွၵ်ႈၼႆႉ မၼ်းၶႂ်ႈၶၢမ်ႇလႆႈၼႆႉ ၼိုင်ႈ ၽိုၼ်ႉတႄႉ ဢမ်ႇၽိုၼ်ႉၼင်ႇၵဝ်ႇ မၼ်းၶႂ်ႈယုၵ်ႉၵႂႃႇၼႆဢိတ်း။ ပေႃးယုၵ်ႉၼိုင်ႈပွၵ်ႈၼႆႉ ႁၢႆပႅတ်ႈလႄႈ။ ၵေႃႈၼႆ ပေႃးမႃးထႅင်ႈၼႆႉ ပေႃးယုၵ်ႉသွင်ပွၵ်ႈ ႁၢႆပႅတ်ႈလႄႈ။ ၵေႃႈၼႆ ပေႃးထႅင်ႈၵမ်းၼိုင်ႈ သၢမ်ပွၵ်ႈမႃး တေယုၵ်ႉႁႂ်ႈပေႃႈဝုၼ်ၼႆႉ ၽုတ်းဢွၵ်ႇမႃးၵမ်းလဵဝ်ဢႃႈ။ ပေႃႈဝုၼ်ၼႆႉ ဢဝ်ၶွၼ်ႉတဝ်ႉသၵ်းမႃး တိုၵ်ႉ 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 မီးပႁၢၼ်းတူဝ်ၼိုင်ႈၼႆႉ မႃးၸီႉသႂ်ႇၵမ်းလဵဝ်ဢႃႈ။ ပေႃးမိူဝ်းဢမ်ႇယိူၼ်ႉ မိူဝ်းဢမ်ႇတၢႆ မိူဝ်ႈၼႆႉၼႆႉ ထႅင်ႈ 3 လိူၼ် မိူဝ်းတေတၢႆၼႆႉ။ ၵွပ်ႈပိူဝ်ႈသင်ၼႃႇ မိူဝ်းၵႂႃႇၽိတ်းမေးမၼ်းဝႆႉ ၵႃႇမေႇသုမိတ်ႉသႃႇၸရႃႇ မိူဝ်းၽိတ်းဝႆႉ မိူဝ်းတေလႆႈၶၢမ်ႇဢႃႈ။ ပေႃးမိူဝ်းၶၢမ်ႇ မိူဝ်းတၢႆမိူဝ်ႈၼႆႉယဝ်ႉတႄႉ ပေႃး 3 လိူၼ်တၢႆ ၵူဝ်တၢႆဢႃႈ ၵမ်းၼႆႉ ဢတ်ႉတတၢႆမိူဝ်ႈၼႆႉၵေႃႈယဝ်ႉဢႃႈ။ ပေႃး 3 လိူၼ်တေတၢႆတႄႉ ဢၢပ်ႈတေတၢႆတႄႉ ၵွပ်ႈပိူဝ်ႈသင်ၼႆ တင်ႈတႄႇပၢင်တြႃး မိူဝ်ႈသၼ်သၢႆးပွၵ်ႈထူၼ်ႈၼိုင်ႈ ဢၼ်ပၢင်းပေႃႈဝုၼ်မႃးၼႆႉ တင်ႈတႄႇၼၼ်ႉမႃးၼႆႉ ၶီႈဢွၵ်ႇလိူတ်ႈတိၵ်းတိၵ်းဢႃႈ။ ပေႃးမႃးၼင်ႈၼႆႉၵေႃႈ ယင်းဢမ်ႇတၼ်းဝဵင်ႇလိူတ်ႈ လိူတ်ႈပေႃးဢွၵ်ႇမႃးပဵၼ် လႆႈပဵၼ်ၶူတ်ႇပဵၼ်ၶူတ်ႇဢႃႈ။ တူဝ်ၼႆႉ ပေႃးလိူင်ၵႂႃႇသဵင်ႈသဵင်ႈဢႃႈ ပေႃးဢမ်ႇမီးလိူတ်ႈမီးသင်ဢႃႈ။ ပေႃးမိူၼ်ၵူၼ်းတေတၢႆတင်းလိပ်းဢႃႈ။ ၵွပ်ႈပိူဝ်ႈႁူႉလွင်ႈဢၼ်ၼၼ်ႉၼႆလႄႈ မၼ်းတေတၢႆတႄႉၼႆ။ ပွႆႇၵေႃႈပွႆႇမၼ်းလႄႈ ၸိူင်ႉၼၼ်ၵေႃႈ ပေႃးၼင်ႈဢဝ်ၽိုတ်ႉၶဝ်ႈၵမ်းလဵဝ်ဢႃႈ သၢမ်ဢၼ်ၼႃႇ။ ပေႃးမၼ်းၽိုတ်ႉၶဝ်ႈၵႂႃႇၼႆ မိူၼ်ၼင်ႇၼႂ်းတွင်ႉၼႂ်းသႆႈၼႆႉ တေတႅၵ်ႇတေၵွႆတေပုတ်းမူတ်းဢႃႈ။ ပွႆႇမူတ်းလႄႈ ၼႂ်းတွင်ႉၼႂ်းသႆႈ ၵူၺ်းၵႃႈမႃးတူၺ်းသမ်ႉ တိုၵ်ႉမီးဢသၢၵ်ႈၵႂႃႇလူးၼႆႉ ဢမ်ႇပႆႇတၢႆတိူဝ်ႉ။ ၵေႃႈဝူၼ်ႉ ဝူၼ်ႉ ဝူၼ်ႉ ဝၢင်းတိၵ်းတိၵ်းၵေႃႈ ပေႃးၸမ်မွၵ်ႈၵႃႈ 3 ၸူဝ်ႈမူင်း 4 ၸူဝ်ႈမူင်းမႃး လၼ်ႇဢွၵ်ႇၶိုၼ်းၼႃႇ။ ဢၼ်သၢမ်ဢၼ်ၼႃႇ ပေႃးလၼ်ႇဢွၵ်ႇၶိုၼ်းယဝ်ႉၵေႃႈ ႁဵတ်းၵႂႃႇႁဵတ်းမႃးၵေႃႈ ယုၵ်ႉဢၼ်တီႈတူဝ်ႁဝ်းၼင်ႈယူႇတီႈၼႆႈ ၵွႆးၵွႆးႁၢႆပႅတ်ႈလႃႈ တူဝ်ၼႆႉ။ ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မိူဝ်ႈႁူဝ်လူႇၼႆႉ မၼ်းၸဵပ်းယႂ်ႇယႂ်ႇဝႆႉ ပေႃးတူၺ်းၵႂႃႇ တူၺ်းၵႂႃႇ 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 လဵၵ်ႉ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  ၵေႃႈယုၵ်ႉၼၼ်ႉႁၢႆပႅတ်ႈ။ ၵေႃႈၼႆ ဝေႇတၼႃႇဢၼ်တီႈမၼ်းၸဵပ်းၵေႃႈႁၢႆပႅတ်ႈ။ ၵမ်းၼႆႉ ၸႂ်တီႈမၼ်းထူၺ်ႈၸႂ်ယူႇ တိုၵ်ႉ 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 မိူဝ်ႈလဵဝ်ၵေႃႈ ၵိုတ်းပႅတ်ႈဢႃႈ။ မီးတူဝ်ႁူႉဢၼ်လဵဝ်ၵၼ်။ တီႈဢၼ်မၼ်းလီၼႆႉ မၼ်းလီသိုဝ်ႈ မၼ်းလႆႈၶိုၼ်းလၢင်ႉ ဝေႇတၼႃႇတီႈဢၼ်မၼ်းယူႇၼႂ်းတူဝ်ႁဝ်းၼၼ်ႉၼႃႇ မၼ်းၶိုၼ်းလၢင်ႉပႅတ်ႈ။ ပေႃးထိုင်မွၵ်ႈၵႃႈ 12 ၸူဝ်ႈမူင်းယဝ်ႉၼႆၵေႃႈ တီႈဢမ်ႇၶႂ်ႈလႆႈသင်ယဝ်ႉၼႃႇၼေႃႈ၊ မၼ်းတႄႉၶႂ်ႈႁႂ်ႈဢဝ်။ ပေႃးဢဝ်ၵေႃႈ သမ်ႉၸႂ်ႁဝ်းယင်းတိုၵ်ႉမိူၼ်ၵဝ်ႇ မၼ်းပႆႇပိူင်ႈၵၼ်လူး၊ ႁဝ်းၵေႃႈယၢမ်ႈႁဵတ်းမႃးၵူႈပွၵ်ႈၼႆ ၸႂ်မၼ်းပိူင်ႈလူး။ ပေႃးဝႃႈမၼ်းလႆႈထူပ်းတြႃးၼႆ ၸႂ်မၼ်းပိူင်ႈ ၸႂ်မၼ်းမိူၼ်ၵဝ်ႇ။ ဢၼ်ၼႆႉ မၼ်းယင်းတိုၵ်ႉပိူင်ႈၼႆ ပွင်ႇဝႃႈမၼ်းပႆႇၸႂ်ႈလိူဝ် သဵၼ်ႈတၢင်းမၼ်းၼႆႉ ဝၢင်းပႅတ်ႈ။ မိူဝ်ႈၵူႈပွၵ်ႈၼႆႉ ပေႃးႁဝ်းၼင်ႈယူႇၼႆႉၼႆႉ ၸဵပ်း၊ ပေႃးမၼ်းပေႃးၼႆႉ မိူၼ်ၼင်ႇၼူၶိုၼ်ႈၶႃ ပေႃးလႆႈၵၢၼ်းဢွၵ်ႇထမ်ႇ မၼ်းၸဵပ်းမၼ်းၼၼ်ႉၼႃႇ။ ဢႃႇရူမ်ႇမၼ်း ပေႇၸႂ်ပေႇၶေႃး လႅၼ်ႈၶိုၼ်ႈလႅၼ်ႈလူင်း လႅၼ်ႈၶိုၼ်ႈလႅၼ်ႈ ၵေႃႈမိူၼ်ၼင်ႇ ၵူၼ်းပႃးတွင်ႉၼႆႉ ဢၼ်မၢၵ်ႇၵၢဝ်ႈလိမ်ႇမၼ်း ပိူၼ်ႈဝႃႈၼၼ်ႉၼႃႇ။ ႁၢႆႉၼႂ်းၼၼ်ႉထႅင်ႈၵွၼ်ႇၼႃႇ မၼ်းမီးတူဝ်လႅၼ်ႈၶိုၼ်ႈလႅၼ်ႈလူင်း။ တူၺ်းၸိူဝ်ႉၵေႃႈတိူၵ်ႈ မၢတ်ႈၸိူဝ်ႉၵေႃႈတိူၵ်ႈ ဢဝ်ယႃတႃးၸိူဝ်ႉၵေႃႈတိူၵ်ႈ ဢၼ်မၼ်းႁၢႆၼႆႉ ဢမ်ႇလူဝ်ႇဝူၼ်ႉသင် ၼွၼ်းလပ်းပႅတ်ႈၵေႃႈယဝ်ႉ။ လပ်းၵေႃႈ ၽိုၵ်းႁႂ်ႈမၼ်းၼွၼ်းလပ်း မၼ်းၸင်ႇတေႁၢႆ။ ၵူၺ်းၵႃႈ ပေႃးပဵၼ်ၸိူင်ႉၼၼ်မႃး ပေႃးထိုင်မွၵ်ႈ 12 ၸူဝ်ႈမူင်းမႃးယဝ်ႉၼႆ ပေႃးဝႃႈဝၢင်းလူင်းယဝ်ႉၼႆၵေႃႈ ဢမ်ႇပဵၼ်ယဝ်ႉၵမ်းၼႆႉ။ ပေႃးၵႂႃႇၵႂႃႇၶဝ်ႈႁွင်ႈၼမ်ႉႁွင်ႈသူမ်ႈမႃးၵေႃႈ ၵူႈပွၵ်ႈၼႆႉ မႆႈၸႂ်ၼႃႇ။ ပေႃးတေၵႂႃႇၶဝ်ႈၼႆႉ ပေႃးမၼ်းၼင်ႈၵမ်းၵေႃႈ လိူတ်ႈပေႃးဢွၵ်ႇယဝ်ႉၼႃႇ။ ၵမ်းၼႆႉဢမ်ႇပဵၼ် ပေႃးၵႂႃႇၼင်ႈယဝ်ႉၵေႃႈ ႁၢႆပႅတ်ႈယဝ်ႉၼၼ်ႉ။ ယေႃးၵႃႇထၢႆႇဢွၵ်ႇလိူတ်ႈၼၼ်ႉ ဢၼ်ၼႆႉ ဢၼ်လွင်ႈတၢင်းထူးသၢၼ်းမၼ်းၼၼ်ႉ လွင်ႈတၢင်းဢၼ်တီႈမၼ်းပဵၼ်မၼ်း ႁဝ်းလႆႈထူပ်းလႆႈၺႃးမႃး။ ၸင်ႇဝႃႈ ပေႃးႁဝ်းႁၵ်ႉတူဝ်ၵူဝ်တၢႆၼႆႉ ဢမ်ႇလႆႈ ႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇဢဝ်ဢသၢၵ်ႈသၢႆၸႂ်ႁဝ်း လႅၵ်ႈတႄႉတႄႉၵမ်းလဵဝ်။ တီႈတႄႉ မၼ်းတၢႆၵူၼ်းႁဝ်းၼႆႉ ပေႃးမၼ်းထိုင်ၶၢဝ်းယၢမ်းတၢႆၼႆႉ ဢတ်ႉတမၼ်းတေတၢႆ။ ၵွပ်ႈပိူဝ်ႈၼၼ်ၼႆႉ ၶမ်ႈၶိုၼ်းမၼ်း မိူဝ်ႈၼႆႉၼႆႉ ႁဝ်းလႆႈဝႃႈယၢဝ်းၵႂႃႇဢိတ်းၼိုင်ႈ။ မၼ်းတွႆႇၵၼ်ၼႆႉ မၼ်းၵေႃႈသမ်ႉၸမ်လီသုတ်းၵႂႃႇ ႁဝ်းၵေႃႈတေလႆႈၽၢတ်ႇယၢၼ်ၵၼ်ယဝ်ႉၼေႃႈ။ မၢင်ၵေႃႉၵေႃႈ တေဢမ်ႇပႆႇလႆႈထွမ်ႇလႆႈယိၼ်းတိူဝ်ႉ ၵေႃႈႁႂ်ႈပေႃးပဵၼ်ႁႅင်းတူဝ်ႁႅင်းၸႂ်ၵႂႃႇ။ ၼင်ႇႁဝ်းပေႃးတေ ၵွပ်ႈပိူဝ်ႈမၼ်းမီးတႄႉၼႆလႄႈ ႁဝ်းၵေႃႈမႃးၶႆႈၼႄၵၼ်။ ပေႃးႁဝ်းႁဵတ်းတႄႉၵေႃႈ ႁဝ်းၵေႃႈတေႁၼ်တႄႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈႁဝ်းဢွၼ်ၵၼ်ၼႆႉ မၼ်းဢမ်ႇၸႂ်ႈပဵၼ်ၶွင်လဵၼ်ႈလဵၼ်ႈၼႆ။ ၵွပ်ႈပိူဝ်ႈမၼ်းပဵၼ်တြႃး တႃႇတေလႆႈမႃးထူပ်းၺႃး သြႃႇသုမႃး တႃႇတေမႃးၸီႉၼႄသဵၼ်ႈတၢင်းပၼ်ႁဝ်းၼႆႉ မၼ်းယၢပ်ႇ ယၢပ်ႇဝႃႈယၢပ်ႇဢႃႈ။ ႁဝ်းၼႆႉႁႃတင်ႈတႄႇမိူဝ်ႈဢႃႇယု 7 ၶူပ်ႇၼႃႇ ႁႃသြႃႇသုမႃးၼႆႉ ႁႃၵေႃႈဢမ်ႇယၢပ်ႇ။ ဝၢႆးသေမႃးၺႃးပဝ်ႇပုၼ်ႇၵၼ် ၼႆႉမႃးၺႃးသြႃႇသုမႃး ၵွပ်ႈပိူဝ်ႈမၼ်းပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းၼၼ်ႉၼေႃႈ။ ၼႂ်းလူၵ်ႈလေႃးၵႃႉၼႆႉ ပဵၼ်ႁိုဝ်မီးႁိုဝ် ၸဵပ်းဢႃႈၽဵတ်းဢႃႈ ႁဝ်းဢမ်ႇပႆႇႁူႉလူးၼေႃႈ။ ၵေႃႈၼႆ ႁဝ်းႁူႉမူတ်းၼေႃႈ ၸင်ႇလႆႈဢိမ်ႇမၼ်း။ ပေႃးဢိမ်ႇယဝ်ႉၼႆၵေႃႈ ႁဵတ်းၵၢၼ်တြႃးၵေႃႈ မၼ်းငၢႆႈ။ ပေႃးယင်းတိုၵ်ႉထၢင်ႇယႂ်ႇ တင်းႁေႃတင်းႁိူၼ်းယူႇၼႆ မၼ်းငၢႆႈငၢႆႈ။ ပေႃးယင်းတူဝ်ယူႇတီႈၸွင်း ၸႂ်ယူႇတီႈဝၢၼ်ႈယူႇတႄႉ ယင်းတိုၵ်ႉသေလၢႆ ယင်းတိုၵ်ႉၶွႆမၼ်း ယင်းတိုၵ်ႉယုမ်ႇဝႃႈ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၸွင်းယူႇတႄႉ ၵႆယူႇ။ ၵူႈပွၵ်ႈႁဝ်းဢမ်ႇႁူႉၵေႃႈ ပဵၼ်ၸိူင်ႉၼၼ်ယူႇ။ မိူဝ်ႈႁဝ်းဢမ်ႇပႆႇႁူႉ ဢမ်ႇပႆႇႁဵတ်းၵၢၼ်တြႃးၵေႃႈ ၶွႆမၼ်းယူႇ။ ပေႃးႁဝ်းမီးမႃးတႄႇၼႃႈႁေႃတေႃႇႁိူၼ်းမႃးၵေႃႈ ၶွင်လီမီးတီႈၸွင်း ၶွင်ၸၢၼ်ႈမီးတီႈဝၢၼ်ႈ မၼ်းပဵၼ်ၸိူင်ႉၼၼ်မႃး။ လႄႈၵေႃႈ ပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁႂ်ႈႁဝ်း ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ၊ ထမ်းမီးႁၼ် ႁၼ်ၸဵပ်းၼႃႇ၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဝူၼ်ႉႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။